တိဝ်ႉတူၺ်း။ ဢတိၵ်ႈထၢၼ်ႈသီႇၶေႃႈ။ ၼိုင်ႈ၊ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင်၊ ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတူင်ႉဢဝ်တဵမ်ထူၼ်ႈ။ သၢမ်၊ ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇ ပႃႈၼိူဝ်မီးမႃးၼၼ်ႉ ႁပ်ႉတူင်ႉႁဵတ်းၸွမ်းတဵမ်ထူၼ်ႈ။ သီႇ၊ ၵဝ်ၼႆႉ ၵတိသၸ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ၊ ၸိူဝ်ႉၸၢတ်ႈ။ သွင်၊ ဝၢၼ်ႈမိူင်း။ သၢမ်၊ ၽႃႇသႃႇ။ သီႇ၊ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ၊ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ။ သွင်၊ သုၼ်ႇလႆႈတႅပ်းတတ်းႁင်းၶေႃ။ သၢမ်၊ တီႇမူဝ်ႇၶရေႇသီႇ။ သီႇ၊ ပူၵ်းပွင်ၽဝၵူၼ်းမိူင်း။ ႁႃႈ၊ သၢၼ်ၶတ်းယႃႈမဝ်းၵမ်။ ႁူၵ်း၊ လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ၊ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး။ သွင်၊ ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ။ သၢမ်၊ ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သီႇ၊ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ၊ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင်၊ ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ်၊ ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ၊ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ၊ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင်၊ ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ်၊ ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ၊ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း လၢႆးၵၢၼ် ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈ။ ႁူပ်ႉထူပ်းၵၼ် ဝၼ်းမိူဝ်ႈၼႆႉ လိူၼ် 12 လွင်ႈ 8 ၶမ်ႈ လၵ်းၼီႈပီတႆး 2114 ၼီႈ၊ ပီၶရိတ်ႉ 2020 လိူၼ်တီႇသႅမ်ႇပႃႇ ဝၼ်းထီႉ 7 မိူဝ်ႈၼႆႉ ပဵၼ်ဝၼ်းၸၼ်ၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁူပ်ႉထူပ်းၸွမ်းႁဝ်းၶႃႈ သွင်ၵေႃႉပီႈၼွင်ႉ ပီႈၸၢႆးၸွမ်ၶူင်း လႄႈၶႃႈ ႁဝ်းယိင်းမူၵ်ႇၶမ်းၼႆၶႃႈ။ ဢေႃႈၶႃႈ ဝၼ်းၼႆႉၵေႃႈ ႁူပ်ႉထူပ်းၵၼ် ပဵၼ်ဝၼ်းဢွၼ်တၢင်းသုတ်း ၼႂ်းဝူင်ႈၼႆႉၶႃႈၼေႃႈ၊ ၼႂ်းဝၼ်းၸၼ်ၼႆႉၶႃႈ။ ပီႈၼွင်ႉၶႃႈ ယူႇပိုၼ်ႉတီႈလႂ်သေ ႁပ်ႉထွမ်ႇပၼ်ႁႅင်းလၢႆးၵၢၼ်ၵေႃႈ ယႃႇပေလိုမ်း တွင်ႈတၵ်ႉဝူဝ်းၵၼ်မႃး ၼႂ်းပိုၼ်ႉတီႈပဵၼ်ၸိူင်ႉႁိုဝ် ၼႂ်းၶၢဝ်းတၢင်းဝၼ်းသွင်ဝၼ်း ဝႃႈတႄႇဢဝ် ၼႂ်းဝူင်ႈပူၼ်ႉမႃး တေႃႇပေႃးထိုင် ၼႂ်းဝၼ်းမိူဝ်ႈၼႆႉၵေႃႈ ၶၢဝ်ႇငၢဝ်း ဢမ်ႇပေႃးၶႂ်ႈၶႅမ်ႉလႅပ်ႈ ၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇၶႃႈၼေႃႈ။ ဢေႃႈၶႃႈ။ ၼႂ်းမိူင်းတႆးပွတ်းႁွင်ႇၵေႃႈ ပဵၼ်လၢႆတီႈလၢႆတၢင်းၶႃႈဢေႃႈ။ မၼ်းၸိူင်ႉၼင်ႇ ၼႂ်းတွၼ်ႈသၢႆသိုၵ်းႁဝ်းၶႃႈ ၽၢႆႇၺႃးၵၼ်ၵေႃႈလီ ယဝ်ႉၵေႃႈ မိူဝ်ႈၼႆႉတႄႉၵေႃႈ ဢမ်ႇၸႂ်ႈၵႂႃႇၽၢႆႇၺႃးၽၢႆႇၼၼ်ႉၵေႃႈ ပိူၼ်ႈတင်ႈၸႂ်ၶိုၼ်ႈမႃးယိုဝ်းၶႃႈၼေႃႈ၊ တင်ႈၸႂ်မႃးယိုဝ်းတီႈတပ်ႉသိုၵ်းၸိုင်ႈတႆးႁဝ်းၶႃႈ ဢၼ်ပၵ်းဝႆႉတၢင်းဝဵင်းၼမ်ႉတူႈၶႃႈ။ ဢၼ်ၼႆႉၵေႃႈ ဢေႃႈၶႃႈ ၸွမ်းၼင်ႇသိုဝ်ႇၶၢဝ်ႇ ဢၼ်ပဵၼ်ၼႂ်းတွၼ်ႈပိုၼ်ႉတီႈပိုၼ်ႉလၢႆးတႄႉ ႁဝ်းၶႃႈၵေႃႈ လႆႈတႅမ်ႈတၢင်ႇၵႂႃႇ ၸဵမ်မိူဝ်ႈတွၼ်ႈမိူဝ်ႈၵႆႈယဝ်ႉ။ ၵူၺ်းၵႃႈဝႃႈ တေမီးပီႈၼွင်ႉၶႃႈ ၵမ်ႈၽွင်ႈ ဢမ်ႇပႆႇလႆႈလူဢၢၼ်ႇလီ လူဢၢၼ်ႇလိၵ်ႈ ၼႂ်းတွၼ်ႈၶၢဝ်ႇႁဝ်းၶႃႈၼၼ်ႉလႄႈ ၵွပ်ႈၼၼ် ၼႂ်းတွၼ်ႈလၢႆးၵၢၼ်ၼႆႉၵေႃႈ တေၶိုၼ်းမႃးတေႃႇတႆႇၶႆႈၼႄၵႂႃႇ ၸွမ်းၼင်ႇၶေႃႈမုၼ်း ၼႂ်းပိုၼ်ႉတီႈမီးဝႆႉၶႃႈၼေႃႈ။ ဝၼ်းမိူဝ်ႈၼႆႉ ဝႃႈပဵၼ်ၶၢဝ်းယၢမ်းလႂ် ပိုတ်းယိုဝ်းၵၼ် ဢၼ်ပဵၼ်သိုၵ်း TNLA ၶိုၼ်ႈပိုတ်းယိုဝ်း ဢိူင်ႇဝၢၼ်ႈၸၢမ် ၸႄႈဝဵင်းၼမ်ႉတူႈၼႆၶႃႈဢေႃႈ။ တႄႇၶိုၼ်ႈတိုၵ်းတီႈၼၼ်ႈဢွၼ်တၢင်းၼႆၶႃႈၼေႃႈ။ ပၢင်တိုၵ်းၵေႃႈ ၸင်ႇလႆႈပဵၼ်မႃးၶႃႈ။ ဢေႃႈ မိူဝ်ႈလဵဝ် ယၢမ်းဝၢႆးဝၼ်း မွၵ်ႈၵၢင်ဝၼ်းတဵင်ႈၸိူဝ်းၼႆႉၶႃႈၼေႃႈ တေႃႇပေႃးထိုင်မွၵ်ႈ 1 မူင်းၸိူဝ်းၼႆႉၼႆၵေႃႈ သွင်ၽၢႆႇယင်းတိုၵ်ႉၶဵင်ႈၶႅင်ၵၼ်ဝႆႉၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ မီးလွင်ႈၶဵင်ႈၶႅင်ၵၼ်ဝႆႉ သဵင်ၵွင်ႈသဵင်မၢၵ်ႇၼႆၵေႃႈ ယင်းတိုၵ်ႉတႅၵ်ႇဝႆႉပဵၼ်ၵမ်းၼႆၶႃႈဢေႃႈ။ တေႃႇပေႃးထိုင်မိူဝ်ႈၼႆႉ ယၢမ်းဝၢႆးဝၼ်းၶႃႈ ယင်းတိုၵ်ႉပဵၼ်ပၢင်တိုၵ်းၵၼ်ယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ လႆႈပဵၼ်ပၢင်တိုၵ်းၵၼ်ၵႂႃႇ တီႈႁိမ်းၶူဝ်ပၢင်တွင်းၼႆၶႃႈၼေႃႈ ၽၢႆႇတူၵ်းဝၢၼ်ႈပၢင်ၵုတ်ႈ ဢိူင်ႇဝၢၼ်ႈၸၢမ် ၸႄႈဝဵင်းၼမ်ႉတူႈၼႆၶႃႈဢေႃႈ။ ၽၢႆႇသိုၵ်း TNLA မႃးၶိုၼ်ႈလေႃႇတိုၵ်းတပ်ႉသိုၵ်းၸိုင်ႈတႆးဢွၼ်တၢင်းၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႂ်းဝၼ်းထီႉ 25 လိူၼ်ဢွၵ်ႇထူဝ်ႇပႃႇ ပူၼ်ႉမႃးၼႆႉၶႃႈၼေႃႈ မိူဝ်ႈၼၼ်ႉၵေႃႈ တေပဵၼ်ယၢမ်းၵၢင်ဝၼ်းၼႆၶႃႈ။ သိုၵ်း TNLA ႁႅင်းသိုၵ်းဢမ်ႇယွမ်း 50 ၵေႃႉၶႃႈ ၶိုၼ်ႈတိုၵ်းတပ်ႉသိုၵ်းၸိုင်ႈတႆး RCSS/SSA တီႈႁိမ်းဝၢၼ်ႈၼႃးၵုၼ် ဢိူင်ႇၼႃးသၢႆး ၸႄႈဝဵင်းၼမ်ႉတူႈ မိူဝ်ႈပူၼ်ႉမႃးၼႂ်းပီ 2020 ၼႆႉၵူၺ်းၼင်ႇၵဝ်ႇၶႃႈၼေႃႈ။ ၽၢႆႇသိုၵ်း TNLA သမ်ႉၶိုၼ်းပိုၼ်ၽၢဝ်ႇဝႃႈ ၽၢႆႇတပ်ႉသိုၵ်းၸိုင်ႈတႆး RCSS/SSA ၵေႃႈပဵၼ်ၽၢႆႇၶိုၼ်ႈတိုၵ်း TNLA ၼႆၶႃႈ။ မိူဝ်ႈပူၼ်ႉမႃးၼၼ်ႉ ပဵၼ်ပၢင်တိုၵ်းၵၼ်ၵႂႃႇယဝ်ႉ ၵူၺ်းၵႃႈ ၽၢႆႇ TNLA သမ်ႉလၢတ်ႈဝႃႈ ၽၢႆႇတပ်ႉသိုၵ်းၸိုင်ႈတႆး RCSS/SSA ၵေႃႈၵႂႃႇၶိုၼ်ႈလေႃႇတိုၵ်းၶဝ်ၼႆၶႃႈၼေႃႈ ၵေႃႈပိုၼ်ၽၢဝ်ႇဝႆႉႁဵတ်းၼၼ်ၼႆၶႃႈ။ ပေႃးဝႃႈၶိုၼ်းမႃးတူၺ်းၼႆၶႃႈၼေႃႈ သိုၵ်း TNLA ၵေႃႈပဵၼ်ၸုမ်းဢၼ်ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်ဝႆႉၶႃႈဢေႃႈ။ တေႃႇပေႃးထိုင်ပီ 2020 ၼႆႉသဵင်ႈၶႃႈ တေႃႇပေႃးထိုင်လိူၼ်ၼႆႉသဵင်ႈၼႆၶႃႈဢေႃႈ။ ၼႂ်းၶၢဝ်းယၢမ်းၵိုတ်းတိုၵ်း ၼႂ်းပီ 2020 ၼႆႉၼႆၶႃႈၼေႃႈ သိုၵ်း TNLA ၼႆႉၵေႃႈ ၶိုၼ်ႈတိုၵ်းတပ်ႉသိုၵ်းၸိုင်ႈတႆး RCSS/SSA မီးၵႂႃႇသွင်ပွၵ်ႈယဝ်ႉၶႃႈဢေႃႈ။ တင်းသွင်ပွၵ်ႈၵေႃႈ တေပဵၼ်ၼႂ်းၸႄႈဝဵင်းၼမ်ႉတူႈမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ ၶိုၼ်းပဵၼ်ထႅင်ႈမိူဝ်ႈၼႆႉၶႃႈၼေႃႈ။ မိူဝ်ႈပူၼ်ႉမႃးၼၼ်ႉသမ်ႉ တေပဵၼ်ဝၼ်းထီႉ 25 လိူၼ်ဢွၵ်ႇထူဝ်ႇပႃႇၼႆၶႃႈဢေႃႈ။ လိူၼ်ထူၼ်ႈ 10 ၶႃႈၼေႃႈ တေပဵၼ် ဢေႃႈၶႃႈ မိူဝ်ႈၼၼ်ႉၵေႃႈ ပဵၼ်ပၢင်တိုၵ်းၵၼ်ယဝ်ႉပွၵ်ႈၼိုင်ႈ။ ၵမ်းၼႆႉ ၼႂ်းလိူၼ်ထူၼ်ႈ 12 ၼႆႉၵေႃႈ ၶိုၼ်းပဵၼ်ထႅင်ႈပွၵ်ႈၼိုင်ႈၼႆၶႃႈ။ ၵဵဝ်ႇလူၺ်ႈလွင်ႈပၢင်တိုၵ်းမိူဝ်ႈၼႆႉၶႃႈၼေႃႈ ၵူၼ်းပၢႆႈၽေးၸွင်ႇမီးဢိုဝ်ႇ ဢၼ်ဝႃႈၼၼ်ႉတႄႉ ပႆႇလႆႈႁပ်ႉႁူႉၶေႃႈမုၼ်းၸွမ်း ပႆႇလႆႈႁပ်ႉႁူႉၶေႃႈမုၼ်းၼႆၶႃႈ။ ဢေႃႈၶႃႈ မၼ်းၵေႃႈတိုၵ်ႉၸမ်ႁႅင်းၼၼ်ႉၶႃႈၼေႃႈ တိုၵ်ႉပဵၼ်ၵႂႃႇမိူဝ်ႈၵႆၼႆႉၵူၺ်းၵေႃႈ တေႃႇထိုင်ယၢမ်းလဵဝ်ၵေႃႈ ဢမ်ႇပႆႇတႅတ်ႈတေႃးဝႃႈ တင်းသွင်ၽၢႆႇၼႆႉ တေယွၼ်ႇယၢၼ်း ႁႂ်ႈၵူၼ်းဝၢၼ်ႈၵူၼ်းမိူင်း ယူႇလဵင်ႉယူႇငၢႆႈ လူမ်ၸႂ်ယူႇႁႃႉၼႆၶႃႈၼေႃႈ။ ပေႃးတေဝႃႈတႄႉမၼ်းၼႆႉ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉႁဝ်းၶႃႈၼႆႉ တႃႇလုၵ်ႉၽိုၼ်ႉၶႃႈၼႃႇ တႃႇတေႃႇသူႈ ၽူႈၶဵၼ် ၽူႈၶႂၢၵ်ႈမိူင်းၶႃႈၼႃႇ။ ဢၼ်ၼၼ်ႉ ၵူႈၵေႃႉၵေႃႈႁူႉၵၼ်ယူႇဝႃႈ တေႃႇၵေႃႇတင်ႈတပ်ႉသိုၵ်းမႃးၼႆႉ ဢမ်ႇႁူႉဝႃႈ ၸွင်ႇၵူႈၸုမ်းၸုမ်းမိူၼ်ၵၼ်ႁႃႉ တႄႉႁဝ်းၶႃႈၵေႃႈဢမ်ႇႁူႉ။ ၵူၺ်းၵႃႈ ပေႃးဢဝ်ယိူင်းဢၢၼ်းလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆးဝႃႈၼႆႉ ဢမ်ႇမီးပေႃႇလသီႇ တႃႇတေပိုတ်းယိုဝ်းၸုမ်းၸၢဝ်းၶိူဝ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးၼင်ႇၵၼ်။ ဢေႃႈၶႃႈ ဢၼ်ႁဝ်းၶႃႈ ယိပ်းၵွင်ႈၵၢင်ႇလုၵ်ႉၽိုၼ်ႉယူႇၼႆႉ မၼ်းပဵၼ်တႃႇတေႃႇသူႈ ဢဝ်ၶိုၼ်းသုၼ်ႇလႆႈမိူင်းတႆးႁဝ်းၶႃႈၶိုၼ်း တီႈၽူႈၶဵၼ် ၽူႈၶႂၢၵ်ႈမိူင်း ၵေႃႈႁူႉၵၼ်ဝႃႈ ၽႂ်ပဵၼ်ၽူႈၶႂၢၵ်ႈမိူင်း ၽႂ်ဢုပ်ႉပိူင်ႇမိူင်းတႆးႁဝ်းၶႃႈဝႆႉ ႁဝ်းၶႃႈသုမ်း တႄႇၸဵမ်မိူဝ်ႈလိၵ်ႈႁူမ်ႈမၢႆပၢင်လူင်မႃးသေ ႁဝ်းၶႃႈသုမ်း တႄႇၸဵမ်မိူဝ်ႈၼၼ်ႉမႃး ဝၢႆးၼၼ်ႉမႃးၵေႃႈ ၸင်ႇလႆႈမီးတပ်ႉသိုၵ်းလုၵ်ႉၽိုၼ်ႉ တေႃႇပေႃးထိုင်ယၢမ်းလဵဝ်ၼႆႉ ႁဝ်းၶႃႈလုၵ်ႉၽိုၼ်ႉၼႆႉ လုၵ်ႉၽိုၼ်ႉတေႃႇၽူႈၶဵၼ်မၢၼ်ႈၼႃႇ။ ပတိပတ်ႉတႄႉမၼ်း လၵ်းသိုဝ်ႈသိုဝ်ႈမၼ်းၵေႃႈ ႁဝ်းၶႃႈဢမ်ႇမီးပေႃႇလသီႇ တႃႇတေပိုတ်းယိုဝ်း ၸၢဝ်းၶိူဝ်းၼင်ႇၵၼ်ႁႃႉ တပ်ႉသိုၵ်းဢၼ်လုၵ်ႉၽိုၼ်ႉၼင်ႇၵၼ်ႁႃႉ ၸိူဝ်းၼႆႉ ႁဝ်းၶႃႈဢမ်ႇမီးပေႃႇလသီႇဝႆႉ။ ၵူၺ်းၵႃႈဝႃႈ ပေႃးယိပ်းၵွင်ႈၵၢင်ႇသေ မႃးပိုတ်းယိုဝ်းတႄႉၵေႃႈ ဢမ်ႇၸၢင်ႈႁိုဝ် ၵႃႈၶႂ်ႈၵႅတ်ႇၶႄတူဝ်ၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းပွင်ႇလႅင်းဝႆႉပၼ်ထႅင်ႈၵွၼ်ႇ။ ပေႃႇလသီႇထႅင်ႈတွၼ်ႈၼိုင်ႈ ၼိုင်ႈၶႅၼ်းၼႃႇယဝ်ႉၼႃႇၶႃႈၼေႃႈ။ ၼႂ်းတပ်ႉသိုၵ်းႁဝ်းၶႃႈ မီးဝႆႉသွင်တပ်ႉသိုၵ်းၼႆႉ ႁဝ်းၶႃႈယိင်ႈၶႅၼ်း ဢမ်ႇမီးၽႅၼ်ၵၢၼ်တႃႇတေပိုတ်းယိုဝ်းၵၼ်ယူႇယဝ်ႉၶႃႈၼေႃႈ။ ၼႂ်းတပ်ႉသိုၵ်းၼႂ်းမိူင်းတႆးႁဝ်းၶႃႈၼႆႉ တင်းမူတ်း ပေႃးတေဝႃႈတႄႉမၼ်း ဢၼ်ဢမ်ႇၸႂ်ႈၽူႈၶႂၢၵ်ႈမိူင်းၼၼ်ႉ ႁဝ်းၶႃႈဢမ်ႇမီးပေႃႇလသီႇတႃႇတေပိုတ်းယိုဝ်း ဢမ်ႇမီးၽႅၼ်ၵၢၼ်တႃႇတေပိုတ်းယိုဝ်း။ ဢၼ်ၼႆႉ ၶႂ်ႈႁႂ်ႈၽူႈႁပ်ႉထွမ်ႇလၢႆးၵၢၼ်ႁဝ်းၶႃႈ ႁပ်ႉႁူႉဝႆႉပႃးၶႃႈၼႃႇ။ ယဝ်ႉၵေႃႈ ယင်းပဵၼ်ၵႂႃႇယူႇ။ ဢေႃႈၶႃႈ ၵူၺ်းၵႃႈ မၼ်းယင်းပဵၼ်ၵႂႃႇယူႇ။ ပဵၼ်ၵႂႃႇမိူဝ်ႈလႂ် မိူဝ်ႈပီ 2018 ၼႆႉ ပဵၼ်ႁၢဝ်ႈႁႅင်းၼႃႇ။ ဢၼ်တပ်ႉသိုၵ်းႁဝ်းၶႃႈ သွင်တပ်ႉသိုၵ်းလႆႈပိုတ်းယိုဝ်းၵၼ်ႁၢဝ်ႈႁႅင်း ဢမ်ႇၶႂ်ႈၶူၼ်ႉၶိုၼ်း။ ၵူၺ်းၵႃႈဝႃႈ မိူဝ်ႈသိုၼ်းၼႆႉ မၼ်းပဵၼ်ယဝ်ႉ ၵေႃႈၵႃႈလႆႈၶိုၼ်းမႃးတေႃႇတႆႇၶႆႈၼႄတင်းပီႈၼွင်ႉၶဝ် ဢမ်ႇၶႂ်ႈမၼ်းပဵၼ်ၶႃႈၼႃႇ။ ၶႂ်ႈ ၵူၺ်းၵႃႈ မၼ်းပဵၼ်ၵႂႃႇ မၼ်းပဵၼ်ၵႂႃႇၼႆႉ မၼ်းႁိုၵ်ႉႁၵ်ႉၶႃႈဢေႃႈ။ မၼ်းၵိုင်ႉၵၢင်ႉပဵၼ်ၶႃႈဢေႃႈ။ ၽၢႆႇၼိုင်ႈလႄႈၽၢႆႇၼိုင်ႈ ၵႂႃႇၽၢႆႇၼႃႈၵၼ်ဝႆႉၶႃႈၼႃႇ။ ဢမ်ႇၸႂ်ႈဝႃႈ ႁၢင်ႈႁႅၼ်းသိုၵ်းလူင်သေၵေႃႈ ၵႂႃႇပိုတ်းယိုဝ်း ႁူႉဝႃႈ ၸုမ်းသိုၵ်းဢၼ်ၼႆႉ ၸုမ်းသိုၵ်းတႆးဢၼ်ၼႆႉ ယူႇတီႈၼႆႈ ၸုမ်းသိုၵ်းတႆးဢၼ်ၼႆႉ ယူႇတီႈၼႆႈ ႁဝ်းလူဝ်ႇႁၢင်ႈႁႅၼ်းသိုၵ်းၵႂႃႇပိုတ်းယိုဝ်းၵၼ်ၼႆႉ မၼ်းဢမ်ႇမီးၽႅၼ်ၵၢၼ်ၸိူင်ႉၼၼ်သေဢိတ်းၶႃႈၼေႃႈ။ ဢၼ်ၼႆႉ ႁဵတ်းသင်လႄႈ ဝႃႈၼၼ်ၼႆ ဢၼ်ပိူင်ပဵၼ်တႄႉမီးတႄႉ မၼ်းပဵၼ်ဝႆႉၸိူင်ႉၼၼ်ယူႇယဝ်ႉၶႃႈၼႃႇ။ သွင်သၢႆသိုၵ်းၽၢႆႇၺႃးၵၼ် ယိုဝ်းၵၼ် ပိုတ်းယိုဝ်းၵၼ်ၼႂ်းၵႅပ်ႉဢွၼ်ႇၼႆႉၶႃႈၼႃႇ။ မွၵ်ႈ 5 မိၼိတ်ႉၵူၺ်းၶႃႈၼႃႇ ပိုတ်းယိုဝ်းၵၼ်ၶႃႈၼႃႇ။ ဢမ်ႇမီးၽႅၼ်ၵၢၼ်ဢၼ်တေပိုတ်းယိုဝ်းၵၼ် ၵူၺ်းၵႃႈဝႃႈ ဢမ်ႇထၢင်ႇသေလႄႈပဵၼ်မႃးၵူၺ်းၶႃႈၼေႃႈ။ ဢမ်ႇထၢင်ႇသေပဵၼ်မႃးၼၼ်ႉၵူၺ်းၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈ ယူႇၼႂ်းပိုၼ်ႉတီႈ တေႁူႉတႅၵ်ႇလႅင်းလီသေပိူၼ်ႈ မၢင်ၵေႃႉၵေႃႈ ပေႃးဝႃႈ ႁဝ်းၶႃႈ တႅမ်ႈတၢင်ႇၶၢဝ်ႇႁႃႉ ဢမ်ႇၼၼ်ၵေႃႈ လူဢၢၼ်ႇၶၢဝ်ႇၸိူဝ်းၼႆႉ ၶႂ်ႈႁႂ်ႈမေႃထတ်းသၢင်ပႃးၼၼ်ႉၼေႃႈ။ ႁဝ်းၶႃႈတေႁဵတ်းႁႂ်ႈ လွင်ႈၽွမ်ႉႁူမ်ႈႁဝ်းၶႃႈ လီၶိုၼ်ႈမႃးမွၵ်ႈၵႃႈႁိုဝ် ၸွင်ႇႁဝ်းၶႃႈ ၶႂ်ႈလႆႈလွင်ႈၽွမ်ႉႁူမ်ႈၵၼ်ႁႃႉ ဢၼ်ၼႆႉၵေႃႈ လွင်ႈယႂ်ႇၼႃႇၶႃႈၼေႃႈ။ ဢေႃႈၶႃႈ ၼႂ်းဢၼ်ပဵၼ်ၵႂႃႇတႄႉၵေႃႈ ပဵၼ်ၼႂ်းပိုၼ်ႉတီႈလွႆလမ်ၼၼ်ႉၼႃႇ။ ၵမ်ႈၽွင်ႈၵေႃႈ တေလႆႈဢၢၼ်ႇလိၵ်ႈမၼ်းယဝ်ႉ ယွၼ်ႉပိူဝ်ႈၶၢဝ်ႇႁဝ်းၶႃႈတႄႉၵေႃႈ ဢွၵ်ႇၵႂႃႇၸဵမ်မိူဝ်ႈၼႂ်းဝၼ်းသဝ်ၵူၺ်းဢေႃႈ။ ႁဝ်းၶႃႈ ဝၼ်းသဝ်လႄႈဢႃးတိတ်ႉၵေႃႈ ဢမ်ႇမီးၼႂ်းတွၼ်ႈလၢႆးၵၢၼ်လႄႈ ဢမ်ႇလႆႈမႃးတေႃႇတႆႇၶႆႈၼႄၵၼ် ပဵၼ်ၼႂ်းပိုၼ်ႉတီႈလွႆလမ် ဢၼ်မီးၽၢႆႇဢွၵ်ႇဝၢၼ်ႈၼမ်ႉၵႅင်းၶဝ် ဢိူင်ႇတႃႈတႄႉ ၸႄႈဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼၼ်ႉၶႃႈၼေႃႈ။ တပ်ႉသိုၵ်းၸိုင်ႈတႆးႁဝ်းၶႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးလႄႈ တပ်ႉသိုၵ်းၸိုင်ႈတႆးမိူၼ်ၵၼ် တီႈၼႂ်း SSPP/SSA ၶႃႈ သွင်ၽၢႆႇလႆႈပိုတ်းယိုဝ်းၵၼ်ၵႅပ်ႉၼိုင်ႈဝႆႉၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 5 ပူၼ်ႉမႃး မိူဝ်ႈၼႂ်းဝၼ်းသဝ်ပူၼ်ႉမႃးၼၼ်ႉၶႃႈၼေႃႈ မိူဝ်ႈဝၼ်းလိူၼ် 12 လွင်ႈ 6 ၶမ်ႈၼၼ်ႉၶႃႈဢေႃႈ ယၢမ်းၵၢင်ၼႂ် 7 မူင်းၼၼ်ႉ ၽွင်းၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၶႃႈၼေႃႈ ၵူတ်ႇထတ်းၼႂ်းပိုၼ်ႉတီႈလွႆလမ် မိူၼ်ၼင်ႇၵူႈဝၼ်းဝၼ်းၼၼ်ႉ လႆႈၵိုင်ႉၵၢင်ႉၽၢႆႇၺႃးတင်းၵၼ် ၽၢႆႇၺႃးၵၼ်တင်း ၵေႃႉသိုၵ်းၼႂ်းတပ်ႉၵွင် 246 ၽၢႆႇတႂ်ႈၵုမ်းၵမ် တပ်ႉငဝ်ႈသိုၵ်း 93 တူဝ် SSPP/SSA လႄႈ သွင်ၽၢႆႇလႆႈပိုတ်းယိုဝ်းၵၼ် ၶၢဝ်းတၢင်းႁိုင် 5 မိၼိတ်ႉၶႃႈ။ ဢၼ်ၼႆႉ ပိူင်ပဵၼ်တႄႉ ဢၼ်မီးတႄႉမၼ်းၼႃႇ ပေႃးၵူၼ်းၼႂ်းပိုၼ်ႉတီႈၼိုင်ႈ ၶႅၼ်းႁူႉတႅၵ်ႇလႅင်းလီၶႃႈၼေႃႈ လွင်ႈၼႆႉၶႃႈ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈပၢင်တိုၵ်းၼႆႉ ဢမ်ႇၸႂ်ႈတီႈငဝ်ႈငုၼ်းတင်းသွင်တပ်ႉသိုၵ်းၶႃႈၼႃႇ ၸီႉသင်ႇႁႂ်ႈပိုတ်းယိုဝ်းၵၼ်လႄႈ ပဵၼ်ၵေႃႉသိုၵ်းတၢင်းတႂ်ႈသွင်တပ်ႉသိုၵ်း ဢမ်ႇပွင်ႇလႅင်းၸူးၵၼ်သေ ၸွပ်ႇသွၵ်ႈၼႃႈလိၼ်လႄႈ ၵိုင်ႉၵၢင်ႉၽၢႆႇၺႃးၵၼ်သေ ၵေႃႈလႆႈပဵၼ်ပၢင်တိုၵ်းၵၼ်ၵႂႃႇၵူၺ်း။ ဢၼ်ၼႆႉၶႃႈ ၵူၼ်းမိူင်းတႆးႁဝ်းၶႃႈ ႁပ်ႉႁူႉၸွမ်းလွင်ႈတႄႉ ပိူင်ပဵၼ်တႄႉ မီးတႄႉမၼ်းၶႃႈၼေႃႈ။ ၵေႃႈ ၼင်ႇႁိုဝ် ၶၢဝ်းတၢင်းၼႃႈၼၼ်ႉ ပေႃးတေပဵၼ်ၽွၼ်းလီ တႃႇႁဝ်းၶႃႈ ၵူႈၽၢႆႇၽၢႆႇၵေႃႈ ၶႃႈႁႂ်ႈၵူႈၽၢႆႇၽၢႆႇ ထတ်းသၢင်တူၺ်း ယဝ်ႉၵေႃႈ လၢတ်ႈၵႂၢမ်းတႅမ်ႈလိၵ်ႈၶႃႈၼေႃႈ။ ဢမ်ႇဝႃႈလွင်ႈတႅမ်ႈလိၵ်ႈ ပဵၼ်ၶၢဝ်ႇၵေႃႈလီ ပဵၼ်ပွင်ၵႂၢမ်းၵေႃႈယဝ်ႉ ၸိူဝ်းၼႆႉ ၶႂ်ႈႁႂ်ႈမၼ်းပဵၼ်ယၢၵ်ႈ ဢမ်ႇပႆႇၽွမ်ႉႁူမ်ႈမႃးၼၼ်ႉ ၶၢဝ်းတၢင်းၼႃႈမႃး ႁဝ်းတေၸၢင်ႈၽွမ်ႉႁူမ်ႈၵၼ် ပေႃးဝႃႈမၼ်းမီးလွင်ႈတႅၵ်ႇယႅၵ်ႈၵၼ်တိၵ်းတိၵ်းၶႃႈၼေႃႈ။ ၵွပ်ႈၼၼ်လႄႈ ၶႃႈတႄႉၵေႃႈ ႁဝ်းၶႃႈတႄႉၵေႃႈ ၶႂ်ႈတိုၵ်းသူၼ်းႁႂ်ႈၵူႈၵေႃႉ မေႃထတ်းသၢင်ၸွမ်းၶၢဝ်ႇ ဢၼ်ပဵၼ်တႄႉမီးတႄႉ ယဝ်ႉၵေႃႈ တႅမ်ႈႁႂ်ႈမၼ်းယၢပ်ႇၵႂႃႇတုမ်ႉတိူဝ်ႉ လွင်ႈၽွမ်ႉႁူမ်ႈၵၢၼ်တႆးႁဝ်းၶႃႈ ၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၸွမ်းၼင်ႇသင်ႇၶၸဝ်ႈလႄႈ ပေႃႈမႄႈၵူၼ်းမိူင်း တုၵ်းယွၼ်းႁႂ်ႈတပ်ႉသိုၵ်းသွင်တပ်ႉသိုၵ်း ၵိုတ်းတိုၵ်းတေႃႇၵၼ်ၶႃႈၼေႃႈ။ ဢၼ်ပဵၼ်မႃးတႄႉၵေႃႈ ပဵၼ်မႃးႁၢဝ်ႈႁႅင်း မိူဝ်ႈပီ 2018 ၼၼ်ႉၵေႃႈ လႆႈပိုတ်းယိုဝ်းၵၼ်ႁၢဝ်ႈႁႅင်း တင်းၼႃႈမၢၵ်ႇၶေႃႁႃႉ တင်းတူၼ်ႈၵႅင်းႁႃႉ ၸွမ်းတႃႈလူင်ႁႃႉ ၸိူဝ်းၼႆႉၶႃႈၼႃႇ ပဵၼ်ႁၢဝ်ႈႁႅင်းၼႃႇၶႃႈ။ ဢေႃႈၶႃႈ ယဝ်ႉၵေႃႈ လႆႈတုၵ်းယွၼ်းၼၼ်ႉၶႃႈၼေႃႈ ႁႂ်ႈၵိုတ်းတိုၵ်းတေႃႇၵၼ် ယဝ်ႉၵေႃႈ ၶဝ်ႈႁႃဢုပ်ႇဢူဝ်းၵၼ် တႃႇပဵၼ်လွင်ႈၽွမ်ႉႁူမ်ႈတႆးၼႆသေ ယူႇတီႈသွင်တပ်ႉသိုၵ်းၵေႃႈ လႆႈႁူမ်ႈၵၼ်ပိုၼ်ၽၢဝ်ႇ ၵိုတ်းတိုၵ်းၸွမ်းၵၼ် မိူဝ်ႈဝၼ်းထီႉ 11 လိူၼ်ထူၼ်ႈ လိူၼ်မေႇ လိူၼ်ထူၼ်ႈ 5 ၶႃႈၼေႃႈ ပီ 2019 ဢၼ်ၼႆႉ ပီႈၼွင်ႉၶႃႈ ၵူႈၵေႃႉ တေတွင်းၵၼ်လီ တေတွင်းၵၼ်လီ ယွၼ်ႉပိူဝ်ႈဝႃႈ ပိုၼ်းႁၢႆႉႁဝ်းၶႃႈ သၢင်ႈမႃးယဝ်ႉ ႁဝ်းၶႃႈဝူၼ်ႉဝႃႈ ပိုၼ်းႁၢႆႉဢၼ်ႁဝ်းၶႃႈ တႆးတေႃႇတႆး ပိုတ်းယိုဝ်းၵၼ်ၼၼ်ႉ ၶႃႈႁႂ်ႈမၼ်းယဝ်ႉတူဝ်ႈၵႂႃႇယဝ်ႉၶႃႈၼႃႇ။ မၼ်းၵိုင်ႇလီမီးယဝ်ႉၶႃႈၵႂႃႇ။ ပၢၼ်ႁဝ်းၶႃႈ မၼ်းပဵၼ်ၵၢၼ်ဢၼ် ပၢၼ်ဢၼ်ၶိုတ်းၵၢပ်ႈမႃးတိၵ်းတိၵ်းယဝ်ႉ ႁဵတ်းသင်လႄႈ ႁဝ်းသမ်ႉတေလၢတ်ႈလွင်ႈဢၼ်တႅၵ်ႇယႅၵ်ႈၵၼ် ဢမ်ႇႁႃလၢႆးတၢင်းၽွမ်ႉႁူမ်ႈၵၼ်ၼႆႉ မၼ်းဢမ်ႇၵိုင်ႇလႅပ်ႈယဝ်ႉၶႃႈယဝ်ႉ ၼႆၶႃႈၼေႃႈ။ မၼ်းဢမ်ႇၵိုင်ႇလႅပ်ႈပဵၼ်ယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈႁႂ်ႈၵူႈၽၢႆႇၽၢႆႇ ၸွႆႈၵၼ်ထတ်းသၢင် ၸွႆႈၵၼ်ႁႃလၢႆးတၢင်း တႃႇတေမီးလွင်ႈၽွမ်ႉႁူမ်ႈ ယဝ်ႉၵေႃႈ ယႃႇပေသၢင်ႈလွင်ႈတႅၵ်ႇယႅၵ်ႈတေႃႇၵၼ် ဢမ်ႇဝႃႈၼႂ်းသူဝ်ႇသျႄႇမီႇတီႇယႃႇၵေႃႈယဝ်ႉၶႃႈၼေႃႈ။ ပေႃးတေဝႃႈတႄႉ မၼ်းဢမ်ႇဝႃႈၸၢဝ်းၶိူဝ်းလႂ်ၵေႃႈယဝ်ႉ ၼႂ်းမိူင်းတႆးၼႆႉ ႁဝ်းၶႃႈယူႇၸွမ်းၵၼ်မႃး ယဝ်ႉၵေႃႈ မီးၸဝ်ႈၾႃႉၵူႈၸၢဝ်းၶိူဝ်းမိူၼ်ၵၼ်။ ဢၼ်ၼႆႉၵေႃႈ ၶႂ်ႈႁႂ်ႈၵူႈၵေႃႉပွင်ႇၸႂ်ဝႃႈ ဝႃႉၵေႃႈမီးၸဝ်ႈၾႃႉ ပီႈၼွင်ႉပလွင်ၵေႃႈမီးၸဝ်ႈၾႃႉမိူၼ်ၵၼ် ၸဝ်ႈၾႃႉၼမ်ႉသၼ်ႇၵေႃႈမီးမိူၼ်ၵၼ်ၶႃႈ။ ဢၼ်ၼႆႉ ႁဝ်းၶႃႈယၢမ်ႈယူႇၸွမ်းၵၼ်မႃး ႁူမ်ႈယူႇႁူမ်ႈၵိၼ်ၵၼ်မႃးယဝ်ႉ ၼႂ်းမိူင်းၼႂ်းၽႅၼ်ႇလိၼ်ၸိုင်ႈတႆးၼႆႉၶႃႈၼေႃႈ။ ၼႆႉ ပေႃးဝႃႈၵူႈၵေႃႉၵူႈၽၢႆႇပွင်ႇၸႂ်ၼႆၵေႃႈ ႁဝ်းၶႃႈတေၸၢင်ႈဢဝ်ၵႂႃႇမႄး မူၼ်ႉမႄးတႃႇတၢင်းၼႃႈလႆႈၼႆၶႃႈ။ ဢေႃႈ ၵမ်းၼႆႉ ႁဝ်းၶႃႈၵႂႃႇတူၺ်းထႅင်ႈၶၢဝ်ႇ တီႈတၢင်းလႅၼ်လိၼ်မိူင်းၶႄႇၶႃႈ ယိင်းမူၵ်ႇၶမ်းၶႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈ ၵႂႃႇတူၺ်းတၢင်းလႅၼ်လိၼ်တၢင်းမိူင်းၶႄႇၶႃႈၼေႃႈ။ မိူင်းၶႄႇမိူင်းတႆးၶႃႈ တီႈဝဵင်းမူႇၸေႊၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်းမိူၼ်ၵၼ်ၼႆၶႃႈၼေႃႈ။ လႆႈပဵၼ်ၵႂႃႇ လႆႈၺႃးယွၵ်ႇလႅၼ်ၵေႃႈဝႃႈလႆႈၶႃႈ။ ဢေႃႈ ဢေႃႈၶႃႈ မီးပေႃႈလဵင်ႉလဝ်းပၢၼ်ႇၶႄႇၵေႃႉၼိုင်ႈၶႃႈ။ ဢေႃႈ ဢမ်ႇပၼ်ငိုၼ်းၵႃႈၶဝ်ႈသၢၼ် တီႈပီႈၼွင်ႉတၢင်းမိူင်းႁူမ်ႈတုမ်ၶႃႈၼေႃႈ ဢၼ်ၵႂႃႇ ဢေႃႈၶႃႈ ၶၢႆၶဝ်ႈသၢၼ်တၢင်းမိူင်းၶႄႇၼၼ်ႉၶႃႈ။ ၵႃႈၶဝ်ႈသၢၼ်ၼႆႉ ဢမ်ႇၸႂ်ႈဢိတ်းဢွၼ်ႇဢွတ်းၵူၺ်းၶႃႈၼေႃႈ တူၵ်းမႅၼ်ႈသၢင်ႈငိုၼ်းမၢၼ်ႈ 2.6 ပီႇလီႇယၼ်ႇၼႆၶႃႈ။ ဢေႃႈ မွၵ်ႈၸိူဝ်းၼၼ်ႉၶႃႈ။ ပေႃႈလဵင်ႉလဝ်းပၢၼ်ႇၶႄႇၵေႃႉၼႆႉၵေႃႈ မိူဝ်ႈလဵဝ်လၵ်ႉပၢႆႈဝႆႉယူႇၶႃႈၼေႃႈ ယဝ်ႉၵေႃႈမီးတၢင်းၽိတ်းဝႆႉထႅင်ႈၼႆၶႃႈ။ ဢေႃႈၶႃႈ ပေႃႈလဵင်ႉလဝ်းပၢၼ်ႇၶႄႇၵေႃႉၼိုင်ႈၶႃႈ ဢေႃႈ သင်ႇသိုဝ်ႉၶဝ်ႈသၢၼ် တီႈသုၼ်ၵႃႉၶၢႆၶဝ်ႈသၢၼ်မိူင်းႁူမ်ႈတုမ်ၼႆၶႃႈ ဢၼ်မီးဝႆႉတီႈလႅၼ်လိၼ်တႆးၶႄႇၶႃႈၼေႃႈ တီႈဝဵင်းမူႇၸေႊ ႁဝ်းၶႃႈၵေႃႈႁူႉၸၵ်းၵၼ်ယူႇတီႈ ပၢၵ်ႇႁႃႈလၵ်းၼၼ်ႉၶႃႈၼေႃႈ။ ဢေႃႈ တီႈ ၶႃႈ သုၼ်ၵၢင်ၵႃႉၶၢႆၼၼ်ႉၶႃႈ မႃး ဢေႃႈ ၶႃႈ သင်ႇသိုဝ်ႉၶဝ်ႈသၢၼ်တီႈၼၼ်ႈၼႆၶႃႈ။ ဢေႃႈ တႃႇသၢင်ႈငိုၼ်း 2.6 ပီႇလီႇယၼ်ႇပၢႆၼႆၶႃႈၼေႃႈ။ မိူဝ်ႈၼၼ်ႉ မိူဝ်ႈလိူၼ်ပူၼ်ႉမႃးၼႆႉတႄႉၵေႃႈ ဢမ်ႇပႆႇႁူႉဝႃႈ ၵႃႈငိုၼ်းၵႃႈၶဝ်ႈသၢၼ်ဢၼ်လူဝ်ႇလႆႈၼၼ်ႉ ၵႃႈႁိုဝ်တႄႉၵေႃႈ ဢမ်ႇပႆႇႁူႉ။ ၵူၺ်းၵႃႈ ဢၼ်ႁူႉလီလီၼႆႉ တေပဵၼ်ၼႂ်းလိူၼ်တီႇသႅမ်ႇပႃႇၼႆႉၼႆၶႃႈ။ ဢေႃႈ ၽိူဝ်ႇဝႃႈၶဝ်ႈသၢၼ်ထိုင်ၼႂ်းမိူင်းၶႄႇယဝ်ႉသမ်ႉ ပေႃႈလဵင်ႉလဝ်းပၢၼ်ႇၶႄႇၵေႃႉၼၼ်ႉ ဢမ်ႇပၼ်ငိုၼ်းၵႃႈၶဝ်ႈသၢၼ်ၼႆၶႃႈ။ ဢမ်ႇပၼ်ငိုၼ်းႁေၵေႃႈ လၵ်ႉပၢႆႈပႅတ်ႈၼႆၶႃႈ။ ဢေႃႈ ဢေႃႈၶႃႈ လွင်ႈၼႆႉလႆႈပဵၼ်ၵႂႃႇ ၸဵမ်မိူဝ်ႈၼႂ်းလိူၼ်ၼူဝ်ႇဝႅမ်ႇပႃႇ လိူၼ်ထူၼ်ႈ 11 လိူၼ်ပူၼ်ႉမႃးၼႆႉၶႃႈၼေႃႈ။ ဢၼ်တႄႇပဵၼ်မၼ်း ဢၼ်သင်ႇသိုဝ်ႉၶဝ်ႈသၢၼ်ၼႆႉၵေႃႈ ၵႂႃႇသူင်ႇၼၼ်ႉၶႃႈ။ တီႈပဵၼ်ၼႂ်းလိူၼ်ပူၼ်ႉမႃး လိူၼ်ထူၼ်ႈ 11 ၼၼ်ႉၶႃႈဢေႃႈ။ မိူဝ်ႈၼၼ်ႉတႄႉၵေႃႈ ၵမ်ႈၽွင်ႈယုမ်ႇယမ်ဝႃႈ ၵွပ်ႈပိူဝ်ႈပေႃႈလဵင်ႉၶဝ် ပႆႇမီးငိုၼ်း ပေႃႈလဵင်ႉလဝ်းပၼ်ႇၶႄႇၼၼ်ႉ ပႆႇမီးငိုၼ်းႁေၵေႃႈ ပႆႇပၼ်ၵႃႈၶဝ်ႈသၢၼ်ၼႆၶႃႈ။ ယုမ်ႇယမ်ဝႃႈ ၵႃႈၶဝ်ႈသၢၼ်တေလႆႈၶိုၼ်းႁူႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈလိူၼ်ပူၼ်ႉမႃးၼႆႉတႄႉ ၵူၺ်းၵႃႈ ထိုင်မႃးၼႂ်းလိူၼ်တီႇသႅမ်ႇပႃႇ လိူၼ်ထူၼ်ႈ 12 ၼႆႉၼႆၶႃႈၼေႃႈ ၵပ်းသိုပ်ႇပေႃႈလဵင်ႉလဝ်းပၼ်ႇၶႄႇ ၵေႃႉဢၼ်သိုဝ်ႉၶဝ်ႈသၢၼ်ၵႂႃႇၼၼ်ႉၵေႃႈ ဢမ်ႇလႆႈယဝ်ႉၼႆၶႃႈ။ ယုမ်ႇယမ်ဝႃႈ လၵ်ႉပၢႆႈၵႂႃႇတၢင်ႇတီႈယဝ်ႉၶႃႈၼေႃႈ။ ၶၢဝ်းတၢင်းမၼ်းၵေႃႈ မွၵ်ႈ 1 လိူၼ်ၸိူင်ႉၼႆယဝ်ႉၶႃႈဢေႃႈ။ ဢမ်ႇပႆႇလႆႈၵႃႈၶဝ်ႈသၢၼ် ယွၼ်ႉပိူဝ်ႈၼၼ်လႄႈ ယုမ်ႇယမ်ဝႃႈ ပေႃႈလဵင်ႉၵေႃႉၼၼ်ႉ လၵ်ႉပၢႆႈၵႂႃႇတၢင်ႇတီႈယဝ်ႉၼႆၶႃႈ။ ပေႃႈလဵင်ႉလဝ်းပၼ်ႇၶႄႇၵေႃႉၼၼ်ႉၶႃႈ ၸိုဝ်ႈႁွင်ႉဝႃႈ လေႃႇၸၢၼ်းၽၼ်းၼႆၶႃႈဢေႃႈ။ ၼၼ်ႉၵေႃႈႁွင်ႉဝႃႈ လေႃႇလဝ်းပၼ်ႇၼႆၶႃႈဢေႃႈ။ လေႃႇလဝ်းပၼ်ႇ လဝ်းပၼ်ႇၼႆၶႃႈၼေႃႈ။ ယွၼ်ႉပိူဝ်ႈၸိုဝ်ႈႁွင်ႉဝႃႈ လေႃႇၸၢၼ်းၽၼ်း ၵမ်ႈၽွင်ႈၵူၼ်းၼႂ်းပိုၼ်ႉတီႈၵေႃႈႁွင်ႉဝႃႈ လေႃႇလဝ်းပၼ်ႇၼႆၶႃႈ။ ၵေႃႉၼႆႉယဝ်ႉၶႃႈ ဢၼ်သင်ႇသိုဝ်ႉၶဝ်ႈသၢၼ်တီႈ ၸုမ်းၶၢႆၶဝ်ႈသၢၼ်တီႈတၢင်းမူႇၸေႊၼႆၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ ဢူးမိၼ်းတဵင်း ၵႅမ်ႁူဝ်ပဝ်ႈၸုမ်းၵႃႉၶၢႆၶဝ်ႈသၢၼ်ဝဵင်းမူႇၸေႊ လၢတ်ႈဝႃႈ ၶႄႇၶဝ်လႅၼ်ႁဝ်းၵႂႃႇပွၵ်ႈၵမ်းၼႆႉယဝ်ႉၼႆၶႃႈ။ ဢၼ်ၺႃးၼမ်ၼႆႉ တေပဵၼ်တီႈမူႇၸေႊလႄႈမၼ်းတလေးၼႆၶႃႈဢေႃႈ။ ၵူၼ်းဢၼ်ၼႆႉ ထုၵ်ႇယွၵ်ႇလႅၼ်ၼၼ်ႉၶႃႈ တေပဵၼ်တီႈမူႇၸေႊလႄႈမၼ်းတလေး တေမီးယူႇမွၵ်ႈ 10 ၵေႃႉၸိူဝ်းၼႆႉၼႆၶႃႈဢေႃႈ။ ဢၼ်ၵႂႃႇၶၢႆပၼ်ၶဝ်ႈသၢၼ်ၼၼ်ႉၶႃႈ။ ၸွမ်းၼင်ႇသၢႆမၢႆဢၼ်ႁူႉဝႆႉၼႆၶႃႈ မိူဝ်ႈလဵဝ်မီး 2.6 ပီႇလီႇယၼ်ႇပၢႆၼႆၶႃႈ။ ဢၼ်ၼႆႉပဵၼ်ၼႂ်းမိူင်းႁူမ်ႈတုမ်ၼႆၶႃႈ။ ၼႂ်းမိူင်းႁူမ်ႈတုမ်ႁဝ်းၶႃႈ တီႈလူဝ်ႇလႆႈၵႃႈၶဝ်ႈသၢၼ်ၼႆႉ 2.6 ပီႇလီႇယၼ်ႇပၢႆၼႆၶႃႈ။ တီႈမိူင်းၶႄႇၶႃႈ ၵူၼ်းၶႄႇၶဝ်ၼင်ႇၵၼ်ၵေႃႈ ၺႃးလႅၼ်မိူၼ်ၵၼ်ၼႆၶႃႈ။ တီႈမိူင်းၶႄႇသမ်ႉ သုမ်းၵႂႃႇမွၵ်ႈ 8 ပီႇလီႇယၼ်ႇပၢႆၼႆၶႃႈဢေႃႈ။ တီႈမိူင်းၶႄႇ ဢူဝ်ႈႁူဝ်ႈ သုမ်းၼမ်လိူဝ်သေမိူင်းႁဝ်းၵွၼ်ႇ။ ၵူၺ်းၵႃႈဝႃႈ ဢၼ်ၼၼ်ႉတႄႉဝႆႉၵွၼ်ႇၶႃႈၼေႃႈ။ ဢေႃႈ မိူင်းႁဝ်းၶႃႈ ၸႂ်ႈဢေႃႈ ယွၼ်ႉပိူဝ်ႈဝႃႈ ပဵၼ်ၵူၼ်းၽုၵ်ႇသွမ်ႈမၼ်းယူႇယဝ်ႉၼႆၶႃႈ။ ဢေႃႈၶႃႈ ၸႂ်ႈဢေႃႈ။ ပီၼႆႉသမ်ႉ ယွၼ်ႉပိူဝ်ႈဝႃႈမီးၽေးသၽႃႇဝၶႃႈ ၶဝ်ႈၵေႃႈဢမ်ႇပေႃးလႆႈၼမ်ၶႃႈၼေႃႈ။ သမ်ႉၺႃးယွၵ်ႇလႅၼ်ၸိူင်ႉၼႆထႅင်ႈၼႆၵေႃႈ ပီႈၼွင်ႉၶဝ်ဝူၼ်ႉတူၺ်းၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆၶႃႈ ထိုင်မႃးၼႂ်းဝၼ်းထီႉ 5 လိူၼ်တီႇသႅမ်ႇပႃႇၶႃႈၼေႃႈ မိူဝ်ႈသိုၼ်းပူၼ်ႉမႃးၼၼ်ႉၶႃႈ ၼႂ်းဝၼ်းလိူၼ် 12 လွင်ႈ 6 ၶမ်ႈၼၼ်ႉၶႃႈ ၵူၼ်းၶႄႇၶဝ်ဢၼ်လူဝ်ႇလႆႈၼီႈတီႈလေႃႇလဝ်းပၼ်ႇၶႃႈၼေႃႈ ၵူၼ်းၶႄႇၶဝ် ဢၼ်သုမ်းၵႂႃႇ 8 ပီႇလီႇယၼ်ႇပၢႆၼၼ်ႉၶႃႈ ၵူၼ်းၶႄႇၶဝ်ဢၼ်လူဝ်ႇလႆႈၼီႈတီႈလေႃႇလဝ်းပၼ်ႇၼၼ်ႉၼႆၶႃႈ ၵႂႃႇသိမ်းဢဝ်ၶိူင်ႈၸၢၵ်ႈတီႈႁူင်းၸၢၵ်ႈၶွင်လေႃႇလဝ်းပၼ်ႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၸၢၵ်ႈဢိတ်ႇၶဝ်ႈၵေႃႈၵႂႃႇသိမ်းဢဝ် ၸၢၵ်ႈတမ်ၶဝ်ႈၵေႃႈၵႂႃႇသိမ်းဢဝ်ၼႆၶႃႈ။ ယဝ်ႉၵေႃႈ ၸၢၵ်ႈၵူႈမဵဝ်းမဵဝ်းၶႃႈၼေႃႈ ၶူဝ်းၶွင်ဢၼ်မီးၼႂ်းႁူင်းၸၢၵ်ႈၼၼ်ႉ ၵႂႃႇသိမ်းဢဝ်ၼႆၶႃႈ။ ႁူင်းၸၢၵ်ႈၶွင်လေႃႇလဝ်းပၼ်ႇၼႆႉ သမ်ႉတေမီးဝႆႉတီႈဝဵင်းသူၺ်ႇလီႇၼႆၶႃႈ ယဝ်ႉၵေႃႈ ဝဵင်းဝၢၼ်ႈတဵင်ႇၼႆၶႃႈ။ ဢေႃႈ ဝဵင်းဝၢၼ်ႈတဵင်ႇ တေမီးတီႈသွင်ဝဵင်းၼႆၶႃႈၼေႃႈ။ ဝၢၼ်ႈတဵင်ႇၼႆႉၵေႃႈ တေၸပ်းၵၼ်တင်းသူၺ်ႇလီႇၼႆၶႃႈ။ ဢေႃႈ ၵူၼ်းၶႄႇၶဝ်တႄႉၵေႃႈ ဢၼ်လူဝ်ႇလႆႈၼီႈၼၼ်ႉ ၵႂႃႇသိမ်းဢဝ်ၶိူင်ႈၸၢၵ်ႈၼႆၶႃႈ။ ဢေႃႈ ဢေႃႈ ပႅတ်ႉသမ်ႉဝႃႈ ဢမ်ႇလႆႈၼီႈၼႆသေတႃႉၵေႃႈ ၵႂႃႇသိမ်းဢဝ်ၶိူင်ႈၸၢၵ်ႈ။ ၵူၺ်းၵႃႈ ႁဝ်းၶႃႈယူႇၼႂ်းမိူင်းႁူမ်ႈတုမ် ဢမ်ႇၸၢင်ႈၵႂႃႇသိမ်းဢီႈသင်ၶႃႈၼေႃႈ။ ဢေႃႈၶႃႈ။ ငိုၼ်းတႃႇတေယွၼ်းၶိုၼ်းၵေႃႈ ၵပ်းသိုပ်ႇဢမ်ႇလႆႈ ပဵၼ်ဝႆႉၸိူင်ႉၼၼ်ၼႆၶႃႈ။ မိူဝ်ႈလိူၼ်ပူၼ်ႉမႃးၼႆႉ လိူၼ်ထူၼ်ႈ 11 မိူဝ်ႈလိူၼ်ပူၼ်ႉမႃးၼႆႉတႄႉၵေႃႈ ၽၢႆႇၵူၼ်းၵႃႉၶဝ်ႈသၢၼ်ၼႂ်းမိူင်းႁူမ်ႈတုမ်ၶဝ် ယုမ်ႇယမ်ဝႃႈ တေလႆႈငိုၼ်းၶိုၼ်းယူႇၼႆၶႃႈ။ ဢေႃႈ ယဵၼ်ၸႂ်ပႂ်ႉမႃးၶႃႈ တႃႇၶၢဝ်းတၢင်းမွၵ်ႈ 1 လိူၼ်ၸိူင်ႉၼႆယဝ်ႉၶႃႈ။ ဢေႃႈ ၵူၺ်းၵႃႈ ဢမ်ႇလႆႈၶိုၼ်းၶႃႈၼေႃႈ ႁၼ်တေႃႇထိုင်မိူဝ်ႈလဵဝ်ၶႃႈ။ ၼင်ႇႁိုဝ်ပေႃးတေၵႄႈလိတ်ႈလႆႈလွင်ႈၼႆႉၼႆၶႃႈ သင်ၸိူဝ်ႉဝႃႈ ၽူႈဢၼ်သုမ်းငိုၼ်းၵႃႈၶဝ်ႈသၢၼ်ၸိူဝ်းၼၼ်ႉၶႃႈၼေႃႈ တင်းမူတ်းၵေႃႈ တေမီးယူႇမွၵ်ႈ 10 ၵေႃႉၸိူဝ်းၼႆႉၶႃႈ။ ဢေႃႈ သင်ၸိူဝ်ႉဝႃႈ ၶဝ်တၢင်ႇထိုင်လႆႈၶေႃႈမုၼ်း ၵဵဝ်ႇလွင်ႈၵႃႉၶၢႆၶဝ်ႈသၢၼ်ပွၵ်ႈၵမ်းၼႆႉၼႆၶႃႈ မိူၼ်ၸိူင်ႉၼင်ႇ သူင်ႇၵႂႃႇၼႂ်းမိူင်းၶႄႇ ၵႂႃႇၸွမ်းၵႃးလႆႈၶဝ်ႈမႃးဢဝ် သမ်ႉပဵၼ်ၽႂ်ၸိူဝ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ မီးႁူဝ်ယွႆႈသၢၵ်ႈသေႇလၵ်းထၢၼ်ၸိူဝ်းၼႆႉၼႆၶႃႈ ယဝ်ႉၵေႃႈ တၢင်ႇထိုင်ပၼ်တီႈၸုမ်းၵႃႉၶၢႆၶဝ်ႈသၢၼ် တီႈဝဵင်းမူႇၸေႊလႆႈ ပေႃးၼႆၼႆၶႃႈ တေႁူမ်ႈမိုဝ်းၵၼ်တင်း ၽူႈမီးပုၼ်ႈၽွၼ်း ၽၢႆႇဢုပ်ႉပိူင်ႇဝဵင်းမူႇၸေႊ ယဝ်ႉၵေႃႈ ဢုပ်ႇဢူဝ်းၵၼ်တင်း ၽၢႆႇမိူင်းၶႄႇၵႂႃႇလႆႈယူႇ။ သင်ၸိူဝ်ႉဝႃႈ မီးသၢၵ်ႈသေႇလၵ်းထၢၼ် ယဝ်ႉၵေႃႈ ၽၢႆႇၵူၼ်းဢၼ်သုမ်းငိုၼ်းၶဝ် မႃးတိုင်ႇလၢတ်ႈၼႆ ၸိူင်ႉၼႆၼႆၶႃႈၼေႃႈ။ တေႁူမ်ႈမိုဝ်းၵၼ်သေၵေႃႈ ၵႄႈလိတ်ႈပၼ်ၵႂႃႇယူႇၼႆၶႃႈ။ ၵူၺ်းၵႃႈ ႁၼ်တေႃႇထိုင်ဝၼ်းမိူဝ်ႈၼႆႉ ဢမ်ႇပႆႇမႃးတိုင်ႇလၢတ်ႈၼႆၶႃႈဢေႃႈ။ သုမ်းၵႂႃႇငိုၼ်းၶႃႈၼႆႉယဝ်ႉ ဢမ်ႇပႆႇမႃးတိုင်ႇလၢတ်ႈၵႃႈႁိုဝ်ၼႆၶႃႈၼေႃႈ။ မီးၵမ်ႈၽွင်ႈဝႆႉ ဢၼ်မႃးလၢတ်ႈၸိူင်ႉၼႆၼႆၶႃႈ။ ၸွမ်းၼင်ႇဢၼ်လႆႈႁူႉၼႆၶႃႈ လဝ်းပၼ်း လေႃႇလဝ်းပၼ်းၼႆႉၶႃႈၼေႃႈ တေမီးပၼ်ႁႃၵႃႈၵဵပ်းၶွၼ်ႇတင်းမိူင်းၶႄႇၼႆၶႃႈဢေႃႈ။ တီႈမိူင်းၶႄႇၼႆႉ ပေႃးဝႃႈတၢင်ႇၶဝ်ႈသၢၼ်တီႈမိူင်းႁူမ်ႈတုမ်ၶႃႈၼေႃႈ ၼိုင်ႈထူင်ၶႃႈ ၵႃႈၶွၼ်ႇတေလႆႈပၼ် 40 ယွၼ်ႇပၢႆၼႆၶႃႈ။ ၼိုင်ႈထူင်ၼႆႉ 40 ယွၼ်ႇပၢႆၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈဝႃႈ ပေႃးဝႃႈပဵၼ်ၶဝ်ႈပဵမ်ၼႆၶႃႈ ၶဝ်ႈပဵမ်သမ်ႉ ၼိုင်ႈထူင်ၼႆႉ ၵႃႈၶွၼ်ႇတေမီး 10 ယွၼ်ႇၵူၺ်းၼႆၶႃႈဢေႃႈ။ တေပဵၼ်ၸိူင်ႉၼၼ်ၶႃႈၼေႃႈ ၵႃႈၵဵပ်းၶွၼ်ႇ တႃႇတေတၢင်ႇၶဝ်ႈၵႂႃႇတၢင်းမိူင်းၶႄႇ ယွၼ်ႉပိူဝ်ႈဝႃႈ ၵႃႈၶွၼ်ႇၶဝ်ႈပဵမ် ဢမ်ႇလႆႈပၼ်ၼမ်ၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ လေႃႇလၢဝ်းပၢၼ်းၵေႃႉၼႆႉၶႃႈ တၢင်ႇယွၼ်းသိုဝ်ႉၶဝ်ႈပဵမ်မိူင်းႁူမ်ႈတုမ် ႁႂ်ႈပဵၼ်တၢင်းၵၢၼ်ၶႃႈဢေႃႈ။ တၢင်ႇယွၼ်းတီႈၽူႈမီးပုၼ်ႈၽွၼ်း ၸဝ်ႈၼႃႈတီႈၽၢႆႇၶႄႇၶဝ် တေသိုဝ်ႉၶဝ်ႈပဵမ်တၢင်းမိူင်းႁဝ်းၼႆၶႃႈဢေႃႈ။ ၵူၺ်းၵႃႈ မိူဝ်ႈမႃးသိုဝ်ႉၼႂ်းမိူင်းႁဝ်းသမ်ႉ သိုဝ်ႉဢဝ်ၶဝ်ႈသၢၼ်ၵႂႃႇၼႂ်းမိူင်းၶႄႇ ဢမ်ႇၸႂ်ႈၶဝ်ႈပဵမ်ၼႆၶႃႈ။ ယွၼ်ႉပိူဝ်ႈၵႃႈၶွၼ်ႇမၼ်းလႆႈၼမ် ဢမ်ႇလႆႈပၼ်ၼမ်ၶႃႈၼေႃႈ။ ၸႂ်ႈဢေႃႈ ၸႂ်ႈ။ မိူဝ်ႈမႃးသိုဝ်ႉသမ်ႉ သိုဝ်ႉဢဝ်ၶဝ်ႈသၢၼ်ဢဝ်ၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ မီးပၼ်ႁႃၵၼ်တင်းၸဝ်ႈၼႃႈတီႈမိူင်းၶႄႇၶဝ် လေႃႇလၢဝ်းပၢၼ်းၵေႃႉၼႆႉၶႃႈ။ မိူဝ်ႈလဵဝ်ၵေႃႈ ၽၢႆႇၸဝ်ႈၼႃႈတီႈမိူင်းၶႄႇၶဝ်ၵေႃႈ တိုၵ်ႉလမ်းႁႃလေႃႇလၢဝ်းပၢၼ်းၵေႃႉၼႆႉယူႇၼႆၶႃႈ။ တႃႇၸႅတ်ႈထၢမ်တူၺ်း လွင်ႈတၢင်ႇသိုဝ်ႉၶဝ်ႈသၢၼ်တီႈၼႂ်းမိူင်းႁူမ်ႈတုမ်ၼႆႉၼႆၶႃႈဢေႃႈ။ တၢင်ႇယွၼ်းသိုဝ်ႉပဵၼ်ၶဝ်ႈပဵမ် ၵူၺ်းၵႃႈ ၽိူဝ်ႇမႃးသိုဝ်ႉမိူင်းႁဝ်းပဵၼ်ၶဝ်ႈသၢၼ်ၼႆ တေပဵၼ်ၸိူင်ႉၼၼ်ပႅတ်ႈၼႆၶႃႈ။ ၼင်ႇႁိုဝ်ပေႃးတေၵႄႈလိတ်ႈလႆႈလွင်ႈဢၼ်ၼႆႉၶႃႈၼေႃႈ လွင်ႈဢၼ်ထုၵ်ႇယွၵ်ႇလႅၼ်ၵႂႃႇၼႆႉၶႃႈ ၽၢႆႇၽူႈမီးပုၼ်ႈၽွၼ်း ၸုမ်းၵႃႉၶၢႆၶဝ်ႈသၢၼ်ဝဵင်းမူႇၸေႊၶဝ်ၵေႃႈ တိုၵ်ႉႁဵတ်းပၢင်ၵုမ်ၵၼ်ယူႇၶႃႈဢေႃႈ။ တိုၵ်ႉႁဵတ်းပၢင်ၵုမ်ၵၼ် မိူဝ်ႈၼႆႉဝၼ်းထီႉ 7 ၼႆၶႃႈ တီႈဝဵင်းမူႇၸေႊၼႆၶႃႈ။ ႁဵတ်းပၢင်ၵုမ်ၵၼ်ယဝ်ႉၵေႃႈ ဢုပ်ႇဢူဝ်းၵၼ်ၶႃႈၼေႃႈ တေသိုပ်ႇႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉၼႆ တေဢုပ်ႇဢူဝ်းၵၼ်ၵႂႃႇမိူဝ်ႈၼႆႉၼႆၶႃႈ။ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇၸွမ်းၵၼ်ၼႆၶႃႈၼေႃႈ ဝႃႈတေဢဝ်ၸိူင်ႉႁိုဝ် တေၵႂႃႇဢုပ်ႇဢူဝ်းၵၼ်တင်းမိူင်းၶႄႇလႆႈယူႇႁႃႉ ၸွင်ႇတေလႆႈၶိုၼ်းငိုၼ်းယူႇႁႃႉၼႆ ၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ။ လွင်ႈၵႃႉၶၢႆလႅၼ်လိၼ်တႆးၶႄႇ တီႈဝဵင်းမူႇၸေႊၼႆႉၶႃႈ တေၵႆႉထူပ်းပၼ်ႁႃငိုၼ်းတွင်းၸိူင်ႉၼႆယူႇၼႆၶႃႈဢေႃႈ။ ဢမ်ႇၵွမ်ႉၵႃႈပွၵ်ႈၼႆႉၵူၺ်း ၵူၺ်းၵႃႈ ပွၵ်ႈၼႆႉတေလႆႈဝႃႈ ငိုၼ်းမၼ်းၼမ်ႁႅင်းၼႆၶႃႈ။ မိူဝ်ႈပူၼ်ႉမႃးၵေႃႈ မီးယူႇဢၼ်ထုၵ်ႇယွၵ်ႇလႅၼ်ၸိူင်ႉၼႆ ၵူၺ်းၵႃႈ ငိုၼ်းတေဢမ်ႇပေႃးၼမ်တၢၼ်ႇၼႆႉၼႆၶႃႈ။ ၽၢႆႇၸဝ်ႈၵုၼ်ၵႃႉၶၢႆၶဝ်ၵေႃႈ မီးလွင်ႈလူႉသုမ်းၼမ်ယူႇမိူၼ်ၵၼ်ၼႆၶႃႈ။ ၸုမ်းၵႃႉၶၢႆၶဝ်ႈသၢၼ်ၼႂ်းမိူင်းႁူမ်ႈတုမ်ၶဝ်ၵေႃႈ တုၵ်းယွၼ်းဝႆႉဝႃႈ ၶႂ်ႈႁႂ်ႈၽူႈမီးပုၼ်ႈၽွၼ်း ၽၢႆႇၵဵဝ်ႇၶွင်ႈၼႂ်းလူင်ပွင်ၸိုင်ႈၶဝ်ၶႃႈၼေႃႈ ပဵၼ်ၽၢႆႇဢုပ်ႉပိူင်ႇၵေႃႈလီ ၽၢႆႇၸဝ်ႈၼႃႈတီႈလႅၼ်လိၼ်ၶဝ်ၸိူဝ်းၼၼ်ႉၵေႃႈလီၶႃႈ ၶႂ်ႈႁႂ်ႈၶဝ်ၸွႆႈၵႄႈလိတ်ႈပၼ်ၼႆၶႃႈ။ ၸွမ်းၼင်ႇၶေႃႈတူၵ်းလူင်း လွင်ႈၵႃႉၶၢႆသွင်ၸိုင်ႈမိူင်းၶႃႈၼေႃႈ မိူင်းၶႄႇလႄႈမိူင်းႁူမ်ႈတုမ်မီးဝႆႉၼႆၶႃႈ ႁႂ်ႈၵႄႈၶႆပဵၼ်တၢင်းၵၢၼ်ၵႂႃႇယူႇၼႆၶႃႈ။ ဢမ်ႇၸႂ်ႈဝႃႈ ႁဝ်းၵႃႉၶၢႆၵၼ်ၵေႃႈ ႁဝ်းၵူၺ်းၵႄႈလိတ်ႈၵၼ် ဢမ်ႇၸႂ်ႈ။ ၶႂ်ႈႁႂ်ႈၽူႈမီးပုၼ်ႈၽွၼ်းၶဝ်မႃးၸွႆႈၵႄႈပၼ်ယူႇ ယွၼ်ႉပိူဝ်ႈဝႃႈ မၼ်းပဵၼ်ၵၢၼ်ၵႃႉၶၢႆဢၼ်မႅၼ်ႈၸွမ်းတၢင်းၵၢၼ်ၼၼ်ႉၶႃႈ။ ဢေႃႈၶႃႈ။ ဢၼ်ပဵၼ်တၢင်းၵၢၼ် သွင်ၸိုင်ႈမိူင်းၵေႃႈ တူၵ်းလူင်းၵၼ်ဝႆႉယဝ်ႉ လူင်းလၢႆးမိုဝ်းၸွမ်းၵၼ်ဝႆႉယဝ်ႉၼႆၶႃႈ။ ယွၼ်ႉပိူဝ်ႈၼၼ် ၶႂ်ႈႁႂ်ႈၽူႈမီးပုၼ်ႈၽွၼ်းၶဝ်ၵေႃႈ မႃးၸွႆႈၵႄႈလိတ်ႈပၼ်ယူႇ ဢမ်ႇၸႂ်ႈဝႃႈႁဝ်းၵူၺ်းၵႄႈလိတ်ႈဢဝ်ႁင်းၵူၺ်းၸိူင်ႉၼႆၼႆၶႃႈ။ ဢေႃႈၶႃႈ။ မိူဝ်ႈလဵဝ်တႄႉၶႃႈ ပႅၵ်ႉသမ်ႉဝႃႈထုၵ်ႇယွၵ်ႇလႅၼ်ၶႃႈၼေႃႈ ဢၼ်လွင်ႈၵႃႉၶၢႆၶဝ်ႈသၢၼ်ၼႆႉ ပႅၵ်ႉသမ်ႉဝႃႈထုၵ်ႇယွၵ်ႇလႅၼ်ၼႆသေတႃႉ မိူဝ်ႈလဵဝ်တႄႉ ၵၢၼ်ၵႃႉၶၢႆၶဝ်ႈသၢၼ်တီႈမူႇၸေႊ ယင်းတိုၵ်ႉၵႃႉၶၢႆတေႃႇၵၼ်မိူၼ်ၵဝ်ႇယူႇၼႆၶႃႈ။ ဢမ်ႇၸႂ်ႈဝႃႈ ၺႃးယွၵ်ႇလႅၼ်ဢဝ် ႁႂ်ႈႁဝ်းဢမ်ႇႁတ်းၶၢႆဢဝ် ၸိူင်ႉၼၼ်ၵေႃႈ ၸႂ်ႈၼင်ႇၵဝ်ႇၼႆၶႃႈ။ ဢေႃႈၶႃႈ။ ယင်းတိုၵ်ႉၵႃႉၶၢႆတေႃႇၵၼ်မိူၼ်ၵဝ်ႇဝႆႉၼင်ႇၵဝ်ႇၼႆၶႃႈ။ တီႈမူႇၸေႊၼႆႉၶႃႈၼေႃႈ တေၵႃႉၶၢႆၶဝ်ႈသၢၼ် 1 ဝၼ်းၼႆႉ 45,000 တေႃႇပေႃးထိုင် 5,000 ထူင်ၼႆၶႃႈ။ ဢဝ် 50,000 ထူင်ၶႃႈၼေႃႈ ၶဝ်ႈမၼ်းၶႃႈ တေယူႇၼႂ်းၵႄႈ 45,000 ထိုင် 50,000 ထူင်ၼႆၶႃႈ။ ဢဝ် 1 ဝၼ်းၼႆႉ ဢၼ်ၵႃႉၶၢႆတီႈမူႇၸေႊၼႆႉၶႃႈ တီႈပၢၵ်ႇႁႃႈလၵ်းၼႆႉၶႃႈၼေႃႈ။ ဢေႃႈၶႃႈ။ လုၵ်ႉတၢင်းၵူႈတီႈတီႈယဝ်ႉၵေႃႈ ဢၼ်တေမႃးၶၢႆတၢင်းမိူင်းၶႄႇၼႆႉၶႃႈ လုၵ်ႉတၢင်းမိူင်းမၢၼ်ႈမႃးၼႆႉ လုၵ်ႉၼႂ်းမိူင်းတႆးႁဝ်းၶႃႈမႃးၼႆႉ ၼႆႉၵေႃႈ တေလႆႈမႃးဝႆႉတီႈမူႇၸေႊ ပၢၵ်ႇႁႃႈလၵ်းၼၼ်ႉၶႃႈၼေႃႈ။ ဢေႃႈၶႃႈ။ တီႈၼၼ်ႈၵေႃႈ 1 ဝၼ်းလႂ် တေၵႃႉၶၢႆၶဝ်ႈသၢၼ်ၵၼ် 45,000 တေႃႇပေႃးထိုင် 50,000 ထူင်ၼႆၶႃႈ။ မိူၼ်ၼင်ႇၵူႈဝၼ်းဝၼ်းၵူၺ်းၼင်ႇၵဝ်ႇၼႆၶႃႈ။ ဢေႃႈ ပေႃးဝႃႈမႃးဝႆႉတီႈပၢၵ်ႇႁႃႈလၵ်းယဝ်ႉၼႆၵေႃႈ ယူႇတီႈပၢၵ်ႇႁႃႈလၵ်းသေယဝ်ႉၵေႃႈ တေၶိုၼ်းသိုပ်ႇၵႂႃႇၶၢႆၼႂ်းမိူင်းၶႄႇၼႆၶႃႈ။ ဢၼ်ၵႂႃႇသူင်ႇၶၢႆၼႂ်းမိူင်းၶႄႇၼၼ်ႉၵေႃႈ 1 ဝၼ်းလႂ် တေယူႇၼႂ်းၵႄႈ 45,000 တေႃႇပေႃးထိုင် 50,000 ထူင်မိူၼ်ၵၼ်ၼႆၶႃႈ။ ဢေႃႈ မႃးဝႆႉတီႈပၢၵ်ႇႁႃႈလၵ်း ပၢၵ်ႇႁႃႈလၵ်းသမ်ႉ ၶိုၼ်းဢဝ်တေႃႉသူင်ႇၵႂႃႇၶၢႆၼႂ်းမိူင်းၶႄႇၼႆၶႃႈၼေႃႈ။ ယင်းတိုၵ်ႉၵႃႉၶၢႆတေႃႇၵၼ်မိူၼ်ၵဝ်ႇယူႇၵူၺ်းၼင်ႇၵဝ်ႇၼႆၶႃႈ။ ဢေႃႈ ပႅၵ်ႉသမ်ႉဝႃႈ ၺႃးယွၵ်ႇလႅၼ် ဢမ်ႇလႆႈၵႃႈၶဝ်ႈသၢၼ်ၵေႃႈယဝ်ႉၼႆၶႃႈ။ ဢေႃႈ ၸႂ်ႈၶႃႈၼေႃႈ။ ၵႃႈႁႃၵိၼ်လဵင်ႉတွင်ႉၼႆၶႃႈ။ ပီၼႆႉသမ်ႉ မီးၽေးသၽႃႇဝထႅင်ႈၶႃႈ ပီႈၸွမ်ၽွင်းႁဝ်းၶႃႈ။ ၸႂ်ႈယဝ်ႉၶႃႈ။ မီးၽေးလၢႆလၢႆဢၼ် လၢႆလၢႆမဵဝ်းၶႃႈၼေႃႈ မႃးႁိုဝ်ၵၼ်မူတ်း ဢမ်ႇဝႃႈၽေး ၵဵဝ်ႇလွင်ႈၸိူဝ်းမၼ်း တၢင်းပဵၼ်ၶူဝ်းဝိတ်ႉ 19 ႁႃႉ ၸိူဝ်းၼႆႉၵေႃႈ ပေႃးလၢတ်ႈဝႃႈ ႁဝ်းၶႃႈမႃးတူၺ်းတႄႉၵေႃႈ လၢႆလၢႆမိူင်းၼႂ်းလုမ်ႈၾႃႉၼႆႉ တေလႆႈဝႃႈ ႁူဝ်ပၢၵ်ႇလႂ် 1% ၵူၺ်းၶႃႈၼႃႇ မိူင်းတီႈဝႃႈ ႁပ်ႉပၢၵ်ႇဝႃႈ တေသမ်ႉၸိူဝ်းမၼ်း ယႃႇႁဵတ်းၵၢၼ်ၸိူဝ်းမၼ်း ၶူဝ်းဝိတ်ႉ 19 ၼႆႉၶႃႈၼႃႇ တီႈတၢင်းမိူင်းႁူမ်ႈတုမ်ၼႆႉ ဢမ်ႇႁူႉဝႃႈ ၸွင်ႇတေမီးၶၢဝ်ႇလီၸိူင်ႉၼင်ႇ လၢႆလၢႆမိူင်း ဢၼ်ပိူၼ်ႈႁပ်ႉသိုဝ်ႉ ယႃႇႁဵတ်းၵၢၼ်ၵၼ်ႁႄ ယဝ်ႉၵေႃႈ တေမႃးသမ်ႉပၼ်ၵူၼ်းဝၢၼ်ႈၵူၼ်းမိူင်းပိူၼ်ႈႁႃႉ ယဝ်ႉၵေႃႈ မိူင်း လၢႆလၢႆမိူင်းတႄႉၵေႃႈ ပိူၼ်ႈၵေႃႈသမ်ႉပၼ်ၵူၼ်းဝၢၼ်ႈၵူၼ်းမိူင်းပိူၼ်ႈ လူၺ်ႈဢမ်ႇလူဝ်ႇသဵင်ႈၵႃႈၸႂ်ႉၸၢႆႇသင်သေတႃႉ ဝႃႈတီႈမိူင်းႁဝ်းသမ်ႉ ၸွင်ႇတေမီးယူႇႁႃႉ ၸိူင်ႉၼၼ်။ ဢေႃႈၶႃႈ။ မိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇ ၸဝ်ႈၵႃး ၸဝ်ႈႁေႃႈၵႃး ၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ။ တႃႇတေၵႂႃႇသူင်ႇတၢင်းလႅၼ်လိၼ် ၸိူဝ်းၼၼ်ႉၼႆႉၵေႃႈ လႆႈၵူတ်ႇထတ်းၸိူဝ်ႉမႅင်းၶူဝ်ႇဝိတ်ႉ 19 ၶႃႈဢေႃႈ။ ယဝ်ႉၵေႃႈ လႆႈပၼ်ၵႃႈၵူတ်ႇထတ်းၸိူဝ်ႉမႅင်းထႅင်ႈၶႃႈ။ မၼ်းၵေႃႈသဵင်ႈလၢႆလၢႆတႃႇၼၼ်ႉၶႃႈဢေႃႈ။ ၸႂ်ႈယဝ်ႉၶႃႈ။ ပေႃးဝႃႈဢမ်ႇၵႃႉဢမ်ႇၶၢႆၵေႃႈ ၵုၼ်ႇမိူင်းႁဝ်းပဵၼ်ၵုၼ်ႇၵျၢမ်းၵူၺ်း ဢမ်ႇၸၢင်ႈႁဵတ်းၵိၼ်ၵၢၼ်သင်လႆႈၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈၵႂႃႇတူၺ်းၽေး မိူၼ်ၸိူင်ႉၼင်ႇတီႈမၢၼ်ႈသွင်ၵေႃႉၶႃႈၼေႃႈ တီႈလႆႈဝႃႈၵူၼ်းႁၢႆႉၶႃႈၼေႃႈ။ ယူႇယူႇၵေႃႈ ဢဝ်ၵႂႃႇဢဝ်ၽႃႈၽၼ်းၵူၼ်းမိူင်း ၼႂ်းပိုၼ်ႉတီႈတၢႆ ၼႂ်းတူင်ႈၼႃးၶဝ် ၵႂႃႇဢဝ်ၵူၼ်း ၵေႃႉၼိုင်ႈ တိုၵ်ႉၵႂႃႇလဵင်ႉဝူဝ်းယူႇ ယူႇယူႇၵေႃႈ မီးမၢၼ်ႈသွင်ၵေႃႉ ၵႂႃႇဢဝ်ၽႃႈၽၼ်းတၢႆ ၼႂ်းတူင်ႈၼႃး။ ဢၼ်ၼႆႉၵေႃႈ ပဵၼ်ၶၢဝ်ႇႁဝ်းၶႃႈ မိူဝ်ႈဝၼ်းသဝ်ၼၼ်ႉ ၼင်ႇၵဝ်ႇ ယုမ်ႇယမ်ဝႃႈ ၵမ်ႈၽွင်ႈၵေႃႈ လႆႈဢၢၼ်ႇၶၢဝ်ႇၼႆႉၵႂႃႇယဝ်ႉ။ ၵူၺ်းၵႃႈဝႃႈ တေၶိုၼ်းမႃးတေႃႇတႆႇၶႆႈၼႄ ဝႃႈၽႂ်ပဵၼ်ၽႂ်ယဝ်ႉၵေႃႈ ၸိူင်ႉႁိုဝ် ၸဵမ်ၸိူဝ်းၼႆႉၶႃႈၼေႃႈ။ ၵူၼ်းၸၢဝ်းမၢၼ်ႈသွင်ၵေႃႉၶႃႈ ဢၼ်ဢမ်ႇမီးတီႈယူႇတီႈသဝ်း ပဵၼ်တီႈပဵၼ်တၢင်းၼၼ်ႉၶႃႈၼေႃႈ။ ယူႇတီႈလႂ်တႄႉတႄႉ ၵူၺ်းၵႂႃႇယူႇတီႈလႂ် ၵႂႃႇယူႇၸွမ်းထဵင်ႁႆႈထဵင်ၼႃး ၵူၼ်းဝၢၼ်ႈၵူၼ်းမိူင်း ၼႂ်းပိုၼ်ႉတီႈ ၸိူင်ႉၼင်ႇၵူၺ်းၶႃႈဢေႃႈ။ ယဝ်ႉၵေႃႈ ႁမ်ႉဢဝ်ၽႃႉၼႆႉၶႃႈၼႃႇ ၵႂႃႇၽၼ်းၶႃႁႅမ်တၢႆၵူၼ်းမိူင်းၵေႃႉၼိုင်ႈ မိူဝ်ႈၽွင်းၵူၼ်းၵေႃႉၼႆႉ ၵႂႃႇလဵင်ႉဝူဝ်း ၵႂႃႇမဵတ်းဝူဝ်း ၼႂ်းတီႈၼႂ်းတူင်ႈၼႃး ယဝ်ႉၵေႃႈ မႅၼ်ႈၽွင်းၵႂႃႇမတ်ႉၽိူင်းၶဝ်ၼႆႉ ၶဝ်ပေႃႉၶဝ်ပုမ်ၶဝ်ယဝ်ႉ ဢဝ်ဝူဝ်းၵႂႃႇမဵတ်းၼႂ်းတူင်ႈၼႃးၵေႃႈ တေၵႂႃႇမတ်ႉၽိူင်းၼႆၶႃႈၼႃႇ။ ဢေႃႈၶႃႈ။ ဢၼ်ၼႆႉၵေႃႈ ပဵၼ်တီႈၵႂႃႇ တီႈဝဵင်းမိူင်းၽႅၵ်ႈ တီႈမိူင်းတႆးပွတ်းဢွၵ်ႇၶူင်းၶႃႈၼႃႇ။ မိူဝ်ႈဝၼ်းထီႉ 3 ပူၼ်ႉမႃးၶႃႈ ဢၼ်ၼႆႉၵေႃႈ မိူဝ်ႈၼႂ်းလိူၼ် 12 လွင်ႈ 4 ၶမ်ႈၶႃႈၼႃႇ ယၢမ်းၵၢင်ၼႂ်ၼၼ်ႉၶႃႈ ဢဝ်ၸၢႆးယီႈ ဢႃႇယု 37 ပီ ၵေႃႉပဵၼ်လုၵ်ႈၸၢႆး လုင်းဢွတ်ႉ ပႃႇသႅင်ဢူၺ်း လုင်းဢွတ်ႉ ပႃႇသႅင်ဢူၺ်းၶႃႈၼႃႇ ယူႇဝၢၼ်ႈမႂ်ႇၶႃႈ ၸႄႈဝဵင်းမိူင်းၽႅၵ်ႈ ဢဝ်ဝူဝ်း ၸၢႆးယီႈၼႆႉ ဢဝ်ဝူဝ်းၵႂႃႇလဵင်ႉ ၵႂႃႇမဵတ်းဝူဝ်း ႁူႉၸၵ်းၶႃႈယူႇ ၵႂႃႇမဵတ်းဝူဝ်းၼႆႉ တႄႉၵေႃႈ တေႁူႉၵၼ်ၼေႃႈၶႃႈၼႃႇ။ ဢၼ်ပိူၼ်ႈဢဝ်မႆႉယၢင်ႇႁိုဝ်ၵေႃႈ မဵတ်းဝူဝ်းလၢမ်း တွၼ်ႈၼႆႉဝႃႈ လၢမ်းၵႂၢင်ႈၵႂၢင်ႈၼႆၶႃႈ။ လၢမ်းဝူဝ်းၼႆႉၵေႃႈ တေႁူႉၵၼ်ၶႃႈၼေႃႈ။ ပေႃးဢၼ်ၼႆႉ လႆႈပဵၼ်မဵတ်းဝူဝ်းၶႃႈၼေႃႈ။ တီႈၼႂ်းတူင်ႈၼႃး တီႈဝၢၼ်ႈသေႇတၢၼ်းၼႆၶႃႈဢေႃႈ။ လႄႈ မတ်ႉၽိူင်း တွၼ်ႈတႃႇတေလဵင်ႉဝူဝ်းၵႂၢႆးယူႇၶႃႈဢေႃႈ။ ယၢမ်းဝၢႆးဝၼ်း 3 မူင်းၼၼ်ႉၶႃႈ မၼ်းၸၢႆးပွၵ်ႈမႃးၵိၼ်ၶဝ်ႈတီႈႁိူၼ်းသေ ၶိုၼ်းၵႂႃႇလဵင်ႉဝူဝ်း ၼႂ်းတူင်ႈၼႃးၼၼ်ႉၶႃႈၼႃႇ။ မၼ်းၵႂႃႇမတ်ႉၽိူင်းၼႆၵေႃႈ ဝၢႆးဝၼ်း 3 မူင်းၼႆၵေႃႈ ၶိုၼ်းမႃး မၼ်းမႃးၵိၼ်ၶဝ်ႈၼႆၵေႃႈ ၶိုၼ်းၵႂႃႇၼႂ်းတူင်ႈၼႃးၶိုၼ်း မိူဝ်ႈ 3 မူင်းၼၼ်ႉ။ ယဝ်ႉၵေႃႈ ထိုင်မႃးယၢမ်းႁူဝ်ၶမ်ႈ 4 မူင်းပၢႆ 20 မိၼိတ်ႉၶႃႈဢေႃႈ။ ၵူၼ်းၸၢဝ်းမၢၼ်ႈသွင်ၵေႃႉ ဢၼ်ဢမ်ႇမီးတီႈယူႇတီႈသဝ်း ပဵၼ်တီႈပဵၼ်တၢင်းၼၼ်ႉၶႃႈၼႃႇ ထိုင်တီႈလႂ်ယူႇတီႈလႂ်ၵေႃႈ ၼွၼ်းတီႈၼၼ်ႈၼၼ်ႉၶႃႈၼႃႇ။ ၶႂ်ႈဝႃႈၼႆၵေႃႈ ဢၼ်ယူႇၵႆႉယူႇၸွမ်းထဵင်ၼႃးၵူၼ်းဝၢၼ်ႈၼၼ်ႉၶႃႈဢေႃႈ။ ၵူၼ်းဝၢၼ်ႈၵူၼ်းမိူင်းၸိူဝ်းၼၼ်ႉၶႃႈၼႃႇ တီႈၼႂ်းဝဵင်းမိူင်းၽႅၵ်ႈၼၼ်ႉၶႃႈၼႃႇ ၵေႃႈမႃးၺွပ်းတဵၵ်းၵၼ်ႉၸၢႆးယီႈၶႃႈၼႃႇ ဢၼ်ၵႂႃႇလဵင်ႉဝူဝ်းၼႆႉ ၵႂႃႇမဵတ်းဝူဝ်းၼႆႉ ယဝ်ႉၵေႃႈဢဝ်ၽႃႉၽၼ်းၶႃႈႁႅမ်ၸၢႆးယီႈၼႆႉတၢႆၶႃႈဢေႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ မိူဝ်ႈၽွင်းယၢမ်းပဵၼ်လွင်ႈသုၵ်ႉယုင်ႈၼၼ်ႉၼႆၶႃႈ ပႃႈဢူၺ်း ဢႃႇယု 60 ပီၼႆၶႃႈၼေႃႈ ယူႇဝၢၼ်ႈသေႇတၢၼ်းၼႆၶႃႈ ဢၼ်ပဵၼ်ၵူၼ်းမိူင်း မိုတ်ႈၵိုဝ်းၸမ်ၸႂ်ၵၼ်တင်းမႄႈၸၢႆးယီႈၶဝ် ပေႃးထိုင်မႃးႁူဝ်ၶမ်ႈ ၵႆႉလူင်းပႆတၢင်းလဵၼ်ႈ ၸွမ်းၶႅပ်ႇတူင်ႈၼႃးလႄႈ လႆႈမုင်ႈႁၼ်ၵူၼ်းၽိတ်းၵၼ် ၵၼ်ႉၵၼ်ၼႂ်းတူင်ႈၼႃးၼၼ်ႉယူႇ။ ၵူၺ်းၵႃႈ ဢမ်ႇႁူႉဝႃႈပဵၼ်လုၵ်ႈလၢၼ်ၽႂ်။ ပႃႈဢူၺ်းသမ်ႉၶိုၼ်းၶုၵ်းၸႂ်လႆႈဝႃႈ ဢၢႆႈယီႈႁဝ်းၵေႃႈ မႃးလဵင်ႉဝူဝ်းတၢင်းၼႆႉ မတ်ႉၽိူင်းတၢင်းၼႆႉၼေႃႈ။ ပႃႈဢူၺ်းၼႆႉ ၶုၵ်းၸႂ်လႆႈဝႃႈ ဢၢႆႈယီႈႁဝ်းၵေႃႈ မႃးမတ်ႉၽိူင်းတၢင်းၼႆႉယူႇ မႃးလဵင်ႉဝူဝ်းတၢင်းၼႆႉယူႇၼႆၶႃႈ။ ဢေႃႈၶႃႈ။ မီးမွၵ်ႈဝၼ်းသွင်ဝၼ်းယဝ်ႉ ၵူဝ်ပဵၼ်ၸၢႆးယီႈႁဝ်းၵူၺ်းယဝ်ႉၼႆလႄႈ ပႃႈဢူၺ်းၼႆႉ ၸင်ႇမွၵ်ႇလၢတ်ႈမႄႈၸၢႆးယီႈၶဝ် ႁႂ်ႈၵႂႃႇတူၺ်းၶႃႈၼေႃႈ။ ဝၢႆးမႄႈၸၢႆးယီႈ ႁူမ်ႈပႃးတင်းၼွင်ႉၸၢႆးၸၢႆးယီႈ ဢွၼ်ၵၼ်ၵႂႃႇတူၺ်းၼၼ်ႉ လႆႈႁၼ်ဝႃႈ ၸၢႆးယီႈၼႆႉ ထုၵ်ႇၸၢဝ်းမၢၼ်ႈသွင်ၵေႃႉ ဢဝ်ၽႃႉၽၼ်း ပဵၼ်လိူတ်ႈပဵၼ်ယၢင် လူမ်ႉတၢႆဝႆႉယူႇတီႈၼႂ်းတူင်ႈၼႃးၼၼ်ႉၶႃႈဢေႃႈ။ ဢၼ်ၼႆႉပဵၼ်ၵူၼ်းၼႂ်းပိုၼ်ႉတီႈလၢတ်ႈၼႄ တီႈသိုဝ်ႇၶၢဝ်ႇတႆးလၢဝ်းလႅဝ်းၶႃႈၼႃႇ။ လုင်းဢွတ်ႉလႄႈ ပႃႈသႅင်ဢူၺ်းၵေႃႈ ၸင်ႇဢဝ်လွင်ႈတၢင်းဢၼ်လုၵ်ႈၸၢႆးၶဝ်ထုၵ်ႇၶႃႈႁႅမ်တၢႆၼႆႉ ပွင်ႇလႅင်းပၼ်တီႈပလိၵ်ႈဝဵင်းမိူင်းၽႅၵ်ႈသေ ပလိၵ်ႈမၢၼ်ႈၸင်ႇၵႂႃႇတီႉၺွပ်းၵူၼ်းၸၢဝ်းမၢၼ်ႈသွင်ၵေႃႉ ဢၼ်ၶႃႈႁႅမ်ၸၢႆးယီႈၼၼ်ႉ ဝႃႈၼႆၶႃႈ။ မိူဝ်ႈလဵဝ်တႄႉၵေႃႈ ပလိၵ်ႈၶဝ်တီႉၺွပ်းၵႂႃႇယဝ်ႉၶႃႈၼႃႇ။ ၸၢႆးယီႈထုၵ်ႇၵူၼ်းၸၢဝ်းမၢၼ်ႈသွင်ၵေႃႉ ဢဝ်ၽႃႉၽၼ်းၼႆႉ ပဵၼ် 11 ႁွႆးၵၼ်ၶႃႈၼႃႇ။ 11 ႁွႆးၶႃႈ မၼ်းၸၢင်ႈပိုတ်ႇၼႄၵၼ်လီလီ ပေႃးဝႃႈ ယွၼ်ႉပိူဝ်ႈမၼ်းၽိတ်း မၼ်းပဵၼ်ဢၼ်ႁၢႆႉႁႅင်းၼၼ်ႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈလႆႈ ပိၵ်ႉၶႅပ်းႁၢင်ႈဝႆႉ တီႈလႆႈႁဵတ်းမူဝ်းမူဝ်းဝႆႉၼၼ်ႉၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၺႃးၽႃႉၽၼ်း 11 ႁွႆးလႄႈ ထိုင်တီႈလႆႈလူႉသဵင်ႈတၢႆၵႂႃႇ တီႈၼႂ်းတူင်ႈၼႃးၼၼ်ႉၵမ်းလဵဝ်ၼႆၶႃႈဢေႃႈ။ မၼ်းၸဵပ်းႁႅင်း မၼ်းၶၢမ်ႇလႆႈၼႆၶႃႈၼေႃႈ။ ၽႃႉၽၼ်းပဵၼ် 11 ႁွႆးၼႆၶႃႈ။ ၸၢဝ်းမၢၼ်ႈသွင်ၵေႃႉ ဢၼ်ၶႃႈႁႅမ်တၢႆၸၢႆးယီႈၼႆႉ တႃႇၵေႃႉၼိုင်ႈ ၸိုဝ်ႈႁွင်ႉသၢၼ်းလုၺ်ႇ ဢမ်ႇၼၼ်ၵေႃႈ ငႄႇလဵၵ်းၼႆၶႃႈဢေႃႈ။ ထႅင်ႈၵေႃႉၼိုင်ႈတႄႉ ဢမ်ႇလႆႈႁူႉၸိုဝ်ႈမၼ်းလီလီ။ ၶဝ်သွင်ၵေႃႉၼႆႉ ပဵၼ်ၵူၼ်းဢၼ်ဢမ်ႇမီးတီႈယူႇတီႈသဝ်း ပဵၼ်တီႈပဵၼ်တၢင်းသင်တႄႉတႄႉ ယူႇၸွမ်းထဵင်ႁႆႈထဵင်ၼႃး ၵူၼ်းဝၢၼ်ႈၵူၼ်းမိူင်း ၵိၼ်ၵျေႃႇၵိၼ်မဝ်း ၵိၼ်လဝ်ႈၵိၼ်သင်ၸိူဝ်းၼႆႉၶႃႈ။ ယဝ်ႉၵေႃႈ မိူဝ်ႈဢွၼ်တၢင်းၶႃႈၼႃႇ မိူဝ်ႈဢွၼ်တၢင်း ၽၢႆႇဢုပ်ႉပိူင်ႇၶဝ် ၵႂႃႇတိူင်ႇလၢတ်ႈတီႈပလိၵ်ႈမၢၼ်ႈ ဝဵင်းမိူင်းၽႅၵ်ႈ ႁႂ်ႈမႃး ဝဵင်းမိူင်းၽႅၵ်ႈ ႁႂ်ႈမႃးၵူတ်ႇထတ်းတူၺ်းယူႇ။ ပေႃးပလိၵ်ႈမၢၼ်ႈမႃးၵူတ်ႇထတ်းတူၺ်း ၶဝ်သမ်ႉပၢႆႈၸူဝ်ႈၶၢဝ်းသေ သမ်ႉၶိုၼ်းမႃးယူႇၸွမ်းထဵင်ႁႆႈထဵင်ၼႃးၵူၼ်းမိူင်းမိူၼ်ၵဝ်ႇထႅင်ႈၶႃႈ။ ပွၵ်ႈဝႃႈ ပေႃးပလိၵ်ႈမႃး ပိူၼ်ႈမႃးၵူတ်ႇထတ်း ၶဝ်ၵေႃႈသမ်ႉပၢႆႈယူႇၼိုင်ႈၵႅပ်ႉ ယူႇယူႇသမ်ႉၶိုၼ်းပေႃႇမႃးၶိုၼ်း ၼႆၶႃႈဢေႃႈ။ ၵူၼ်းမိူင်းၼႂ်းပိုၼ်ႉတီႈ ယင်းသိုပ်ႇလၢတ်ႈၼႄထႅင်ႈဝႃႈ ၼင်ႇႁိုဝ်ႁဝ်းၶႃႈ ဢေႃႈ ၶႂၢမ်းမၼ်းဢိတ်းၶႃႈၼႃႇ ၸွမ်းၼင်ႇႁဝ်းၶႃႈလႆႈႁူႉတႄႉၶႃႈၼေႃႈ သၢၼ်းလုၺ်ႇ ဢမ်ႇၼၼ်ၵေႃႈ ငႄႇလဵၼ်း ၵေႃႉဢၼ်ၶႃႈႁႅမ်ၸၢႆးယီႈၼႆႉၼႆၶႃႈ မိူဝ်ႈဢွၼ်တၢင်း ယူႇတီႈၵႂႃႉတိတ်ႉ ဝဵင်းမိူင်းၽႅတ်ႈ ႁဵတ်းၵၢၼ်ၸွမ်းၽၢႆႇႁဵတ်းတၢင်း ၼၼ်ႉၵေႃႈ သလူၵ်ႈယေး ၼႆၶႃႈဢေႃႈ။ မီးပၼ်ႁႃသင်သေၵေႃႈ ဢမ်ႇႁူႉၶႃႈၼႃႇ။ သမ်ႉပႅတ်ႈၵၼ်တင်းမေးၼၢင်းမၼ်းသေ သမ်ႉၶိုၼ်းၵႂႃႇယူႇၸွမ်းမေးလူင်မၼ်း တီႈဝဵင်းမိူင်းသၢတ်ႇ။ ပွင်ႇဝႃႈ မီးမေးၼမ်မိူၼ်ၵၼ်ၼၼ်ႉၼႃႇ။ ဢေႃႈၶႃႈ။ ၵူၼ်းႁၢႆႉ မီးမေးၼမ်ၶႃႈၼႃႇ။ မေးလူင်သမ်ႉ မီးတီႈမိူင်းသၢတ်ႇ။ မေးလူင်မီးတီႈမိူင်းသၢတ်ႇ။ ပွင်ႇဝႃႈ ဢၼ်ၵႂႃႇယူႇတီႈမိူင်းၽႅတ်ႈၼႆႉ ပွင်ႇဝႃႈ ပဵၼ်မေးၼွႆႉၼႆႁေၵွၼ်ႇၶႃႈလႄႈ။ ႁဝ်းဝႃႈ လၢႆၵေႃႉ ၼွႆႉလၢႆၵေႃႉတႄႉ ႁဝ်းၵေႃႈဢမ်ႇႁူႉၶႃႈၼႃႇ။ ပွင်ႇဝႃႈ ပႅတ်ႈၵၼ်တင်းမေးၼၢင်းမၼ်း ၵေႃႉဢၼ်ယၢမ်ႈယူႇၸွမ်းၵၼ် ယၢမ်ႈႁဵတ်းၵၢၼ်ၸွမ်းၵၼ် တီႈႁဵတ်းတၢင်းၼႆႉၶႃႈၵွၼ်ႇၼေႃႈ။ သမ်ႉၶိုၼ်းၵႂႃႇယူႇၸွမ်းမေးလူင်မၼ်း တီႈဝဵင်းမိူင်းသၢတ်ႇ။ ဝၢႆးၼၼ်ႉ သမ်ႉပဵၼ်ပၼ်ႁႃထႅင်ႈလႄႈ လႆႈတူၵ်းၶွၵ်ႈ ဢွၵ်ႇမႃးယဝ်ႉ ဢမ်ႇပႆႇႁိုင် သမ်ႉၶိုၼ်းၶႃႈႁႅမ်တၢႆၵူၼ်းထႅင်ႈၼႆၶႃႈဢေႃႈ။ ၸၢႆးယီႈၵေႃႉဢၼ်ထုၵ်ႇၶႃႈႁႅမ်တၢႆၼႆႉ ပဵၼ်ၵူၼ်းသိုဝ်ႉဝူဝ်းၶၢႆၵႂၢႆး ႁဵတ်းၵိၼ်သူၼ်ႁႆႈၼႃး ဢမ်ႇသူႇယႃႈ ဢမ်ႇၵိၼ်လဝ်ႈ ဢမ်ႇၽိတ်းမေႃး ဢမ်ႇလၢတ်ႈၵႂၢမ်းၸႃႉ ဢမ်ႇမီးသဵင်ၸႃႉပၢၵ်ႇၸၢင် ဢမ်ႇလၢတ်ႈၵႂၢမ်းၸင်းပႅင်းတေႃႇၽႂ် ၼႆၶႃႈၼေႃႈ။ ပဵၼ်ၵူၼ်းလီၵေႃႉၼိုင်ႈလႄႈ ဢမ်ႇထၢင်ႇဝႃႈတေထုၵ်ႇၺႃးၶႃႈႁႅမ်တၢႆၸိူင်ႉၼႆ ၼႆၶႃႈဢေႃႈ။ မၢၼ်ႈသွင်ၵေႃႉၶႃႈၼေႃႈ ၵူၼ်းႁၢႆႉသွင်ၵေႃႉ ဢၼ်ဢဝ်ၽႃႉၽၼ်းၶႃႈႁႅမ်တၢႆၸၢႆးယီႈၼၼ်ႉတႄႉၵေႃႈ ၽွင်းယၢမ်းတေႃႈလဵဝ် ပလိၵ်ႈမၢၼ်ႈၶဝ် တီႉၺွပ်းသႂ်ႇၶွၵ်ႈဝႆႉတီႈႁူင်းပလိၵ်ႈဝဵင်းမိူင်းၽႅတ်ႈသေ ပိုတ်ႇလိူင်ႈ ဢဝ်တၢင်းၽိတ်းဝႆႉယူႇမိူၼ်ၵၼ်ၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸႂ်ဢမ်ႇလီၸွမ်းမိူၼ်ၵၼ်ၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ။ ယွၼ်ႉပိူဝ်ႈလွင်ႈတၢင်းသင်သေ ထိုင်တီႈႁဵတ်းႁႂ်ႈ ပေႃးလႆႈလူႉသဵင်ႈတၢႆၵႂႃႇၸိူင်ႉၼႆၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ။ ဢၼ်ၼႆႉၵေႃႈ ၸႂ်ဢမ်ႇလီၸွမ်းမိူၼ်ၵၼ်ၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈၶိုၼ်းသိုပ်ႇၵႂႃႇထႅင်ႈၶၢဝ်ႇဢၼ်ၼိုင်ႈၶႃႈ။ ဢေႃႈ ၵႂႃႇတူၺ်းတၢင်းမိူင်းရၶႅင်ႇထႅင်ႈၵႅပ်ႉၼိုင်ႈၼႆၶႃႈ။ ယွၼ်ႉပိူဝ်ႈဝႃႈ ဝၢႆးပၢင်လိူၵ်ႈတင်ႈမႃးၼႆႉၶႃႈၼေႃႈ ၶၢဝ်းတၢင်းၵေႃႈ မီးၵႂႃႇ 1 လိူၼ်ယဝ်ႉၶႃႈၼေႃႈ။ မိူဝ်ႈၽုၵ်ႈဝၼ်းထီႉ 8 ၼႆၶႃႈၼေႃႈ မီးၵႂႃႇမွၵ်ႈ 1 လိူၼ်ၼႆႉယဝ်ႉၼႆၶႃႈ။ ဢေႃႈ ၼႂ်းၶၢဝ်းတၢင်းၼႆႉၶႃႈၼေႃႈ သိုၵ်းမၢၼ်ႈတင်းသိုၵ်းရၶႅင်ႇ AA ဢမ်ႇပဵၼ်ပၢင်တိုၵ်းၵၼ်သေပွၵ်ႈၼႆၶႃႈ။ ဢေႃႈ ၸႂ်ႈယဝ်ႉၶႃႈ။ ဢမ်ႇပဵၼ်ပၢင်တိုၵ်းၵၼ်သေဝၼ်းၶႃႈၼႃႇ။ ဝၢႆးပၢင်လိူၵ်ႈတင်ႈမႃးၼႆႉ မၼ်းၵေႃႈမီးလွင်ႈပႅၵ်ႇပိူင်ႈယူႇဢၼ်ၼိုင်ႈၶႃႈၼေႃႈ။ ယႃႇဝႃႈတေပဵၼ်ပၢင်တိုၵ်းၵၼ် သမ်ႉမႃးဢုပ်ႇဢူဝ်းၵၼ်ၸိူင်ႉၼႆၼႆၶႃႈ။ ဢေႃႈ ၶႃႈ။ ၼႂ်းႁၢင်ပီ 2020 ၼႆႉၶႃႈ မၼ်းၵေႃႈပဵၼ်ဢၼ်လွင်ႈပႅၵ်ႇပိူင်ႈဝႆႉယူႇၶႃႈ။ ဢေႃႈ ၵူၺ်းၵႃႈဝႃႈ ပႅၵ်ႉသမ်ႉ ဢမ်ႇပဵၼ်ပၢင်တိုၵ်းၵၼ်ၼႆၵေႃႈ မၼ်းၵေႃႈပဵၼ်လွင်ႈလီယူႇၼႆၶႃႈၼေႃႈ။ ပဵၼ်လွင်ႈလီပုၼ်ႈတႃႇၵူၼ်းမိူင်းရၶႅင်ႇၶဝ်ၶႃႈ။ ဢေႃႈ မိူဝ်ႈလဵဝ်ၼႆႉ ၵူၼ်းမိူင်းရၶႅင်ႇၶဝ် ယွၼ်ႉပိူဝ်ႈဝႃႈ ပၢင်တိုၵ်းယဵၼ်ၵႂႃႇၼႆလႄႈ ဢွၼ်ၵၼ်ပွၵ်ႈၶိုၼ်းႁိူၼ်းၶႃႈ။ မီးမွၵ်ႈ 70,000 ၸိူဝ်းၼႆႉယဝ်ႉၼႆၶႃႈ။ ဢေႃႈ မိူဝ်ႈလဵဝ်ၼႆႉၶႃႈ မီးမွၵ်ႈ 70,000 ၸိူဝ်းၼႆႉယဝ်ႉ ဢၼ်ၶဝ်ပွၵ်ႈၶိုၼ်းႁိူၼ်းၼၼ်ႉၶႃႈ။ ဢေႃႈၶႃႈ။ ၼႂ်းမိူင်းရၶႅင်ႇၼႆႉ မီးၸွမ်းၼင်ႇ ၶေႃႈမုၼ်း ဢၼ်ပဵၼ်ၸုမ်းၽၢႆႇၸွႆႈထႅမ်ၵူၼ်းပၢႆႈၽေးမိူင်းရၶႅင်ႇ လၢတ်ႈဝႆႉၼၼ်ႉၶႃႈၼေႃႈ။ ၼႂ်းမိူင်းရၶႅင်ႇ တႃႇၸႄႈဝဵင်း 11 ၸႄႈဝဵင်း ဢၼ်ၵႆႉမီးပၢင်တိုၵ်းၼၼ်ႉၶႃႈ ၵူၼ်းပၢႆႈၽေးၼႆႉ မီးယူႇမွၵ်ႈ 200,000 ၼႆၶႃႈဢေႃႈ။ ဢူဝ်ႈ ၵူၼ်းပၢႆႈၽေးမွၵ်ႈ 200,000။ မီးမွၵ်ႈ 200,000 ပၢႆၼႆၶႃႈၼေႃႈ။ ၵူၺ်းၵႃႈ ဢေႃႈၶႃႈ ၼႂ်းသဵၼ်ႈသၢႆမၢႆလူင်ပွင်ၸိုင်ႈမိူင်းရၶႅင်ႇၼၼ်ႉ သမ်ႉလၢတ်ႈဝႆႉဝႃႈ ၵူၼ်းပၢႆႈၽေးၼႆႉ မီးမွၵ်ႈ 100,000 ၵေႃႉ ၸိူင်ႉၼႆၵူၺ်းၼႆၶႃႈဢေႃႈ။ ဢၼ်ၼႆႉမၼ်းၵေႃႈပိူင်ႈၵၼ်ဝႆႉၶႃႈၼေႃႈ။ ဢေႃႈၶႃႈ။ ၵူၺ်းၵႃႈႁဝ်းၶႃႈ ဢၼ်လႆႈဢၢင်ႈဢိင်ဢဝ်မႃးၼႆႉတႄႉၵေႃႈ ပဵၼ်ၸုမ်းၽၢႆႇၸွႆႈထႅမ်ၵူၼ်းပၢႆႈၽေး REC ၼၼ်ႉၶႃႈ။ ဢၼ် ဢေႃႈၶႃႈ ဢၼ်ဢမ်ႇယူႇၽၢႆႇတႂ်ႈလူင်ပွင်ၸိုင်ႈၼၼ်ႉၶႃႈၼေႃႈ။ ဢေႃႈၶႃႈ။ ႁဝ်းၶႃႈလႆႈဢၢင်ႈဢိင်ဢဝ်ၶေႃႈမုၼ်းဢၼ်ၼၼ်ႉမႃးၶႃႈ။ ဢေႃႈ မိူဝ်ႈလဵဝ်ၼႆႉ မီးမွၵ်ႈ 70,000 ၸိူဝ်းၼႆႉယဝ်ႉၼႆၶႃႈ။ ဢေႃႈ ဢွၼ်ၵၼ်ပွၵ်ႈၶိုၼ်းႁိူၼ်းယေးၼႆၶႃႈ။ ၸွမ်းၼင်ႇၸုမ်းၸွႆႈၵူၼ်းပၢႆႈၽေးၶႃႈၼေႃႈ REC ၵဵပ်းၶေႃႈမုၼ်းဝႆႉၼၼ်ႉၶႃႈ ၵူၼ်းပၢႆႈၽေးမွၵ်ႈ 70,000 ၵေႃႉၼႆၶႃႈ။ ဢေႃႈ ဢွၼ်ၵၼ်ပွၵ်ႈၶိုၼ်းႁိူၼ်းယေးၶႃႈ။ ဢေႃႈ ၵူၺ်းၵႃႈဝႃႈ သၢႆမၢႆဢၼ် 70,000 ၵေႃႉၼႆႉၶႃႈ ဢၼ်ၼႆႉၵေႃႈ တေၸၢင်ႈမီးလွင်ႈလႅၵ်ႈလၢႆႈယူႇ ယွၼ်ႉပိူဝ်ႈဝႃႈ ၵမ်ႈၽွင်ႈၵေႃႈဝႃႈ ၵူၼ်းဢၼ်လုၵ်ႉတီႈႁူင်းပၢႆႈၽေးပွၵ်ႈမိူဝ်း မီးမွၵ်ႈ 30,000 ၼႆၶႃႈ။ ၵူၼ်းဢၼ်ယူႇၸွမ်းပီႈၼွင်ႉ ၼၼ်ႉၵေႃႈ ယူႇၸွမ်းဝတ်ႉၵျွင်းမုၼ်ၸဝ်ႈ ႁႂ်ႈပွၵ်ႈမိူဝ်းၼၼ်ႉ မီးမွၵ်ႈ 40,000 ၸိူင်ႉၼႆၶႃႈ။ ဢေႃႈ ၵေႃႈလၢမ်းလၢမ်းဢဝ်တူၺ်းၼၼ်ႉၶႃႈၼေႃႈ။ ဢေႃႈၶႃႈ။ ၵမ်ႈပႃႈၼမ်ၵေႃႈ တေပဵၼ်ၵူၼ်းပၢႆႈၽေး ၼႂ်းၸႄႈဝဵင်းယတေႉတွင်ႇ လႄႈ ၸႄႈဝဵင်းမျွၵ်ႉဢူး တၢင်းမိူင်းရၶႅင်ႇပွတ်းႁွင်ႇၼႆၶႃႈ။ ယဝ်ႉၵေႃႈ ၼႂ်းၸႄႈဝဵင်းပူးတီးတွင်ႇ ၵမ်ႈၽွင်ႈၵေႃႈ ဢွၼ်ၵၼ်ပွၵ်ႈၶိုၼ်းႁိူၼ်းယေးယူႇၼႆၶႃႈ။ ဢေႃႈ ၼႂ်းသၢမ်ၸႄႈဝဵင်းၼႆႉၶႃႈၼေႃႈ ဢွၼ်ၵၼ်ပွၵ်ႈမိူဝ်းႁိူၼ်းယေး ၸူဝ်ႈၽွင်းယၢမ်း ဢၼ်ဢမ်ႇမီးပၢင်တိုၵ်းၼႆႉၼႆၶႃႈ။ ဢေႃႈ မိူဝ်ႈလဵဝ် မၼ်းၵေႃႈ တၢင်းမိူင်းရၶႅင်ႇတႄႉ ပဵၼ်ဢၼ်လီၵတ်းယဵၼ်ဝႆႉယူႇၼႆၶႃႈၼေႃႈ။ ၸႂ်ႈၶႃႈ။ ဢေႃႈၶႃႈ ၵူၼ်းမိူင်းရၶႅင်ႇ ဢၼ်ပွၵ်ႈမိူဝ်းၼႆႉၵေႃႈ မိူဝ်းတူၺ်းသူၼ်ႁႆႈၼႃးၼႆၶႃႈ၊ မိူဝ်းဢဝ်မၢၵ်ႇၶဝ်ႈတဝ်ႈၼမ်ႉ ဢၼ်ၽုၵ်ႇသွမ်ႈဝႆႉၸိူဝ်းၼၼ်ႉၼႆၶႃႈ။ ဢေႃႈ မိူဝ်းတူၺ်းၵၢၼ်ၽုၵ်ႇသွမ်ႈ ဢၼ်မိူဝ်ႈလဵဝ်ၵေႃႈ ၶဝ်ပၢတ်ႇၶဝ်ႈ ဢဝ်ၶဝ်ႈ မၢၵ်ႇၶဝ်ႈတဝ်ႈၼမ်ႉၶႃႈၼေႃႈ။ ၸႂ်ႈယဝ်ႉၶႃႈ။ ၵေႃႈမိူဝ်းပၢတ်ႇၶဝ်ႈ ယဝ်ႉၵေႃႈမိူဝ်းပွၵ်ႉၶဝ်ႈ မိူဝ်းဢဝ်ၶဝ်ႈၼမ်ႉတၢင်းၵိၼ် မၢၵ်ႇၶဝ်ႈတဝ်ႈၼမ်ႉၸိူဝ်းၼၼ်ႉၼႆၶႃႈ။ ဢေႃႈ ဢမ်ႇပႆႇႁတ်းမိူဝ်းယူႇတႄႉတႄႉၼင်ႇၵဝ်ႇၼႆၶႃႈ။ ဢေႃႈ မိူဝ်းပၢတ်ႇၶဝ်ႈၵူၺ်းၸိူဝ်းၼၼ်ႉၼႆၶႃႈၼေႃႈ၊ မိူဝ်းႁဵတ်းၵၢၼ်ၵူၺ်းၼႆၶႃႈ။ တႃႇတေမိူဝ်းယူႇတီႈၼႂ်းပိုၼ်ႉတီႈၼၼ်ႉတႄႉတႄႉ တႃႇတေပွၵ်ႈၶိုၼ်းႁိူၼ်းယေးတႄႉတႄႉတႄႉၵေႃႈ တေလႆႈသိုပ်ႇတူၺ်းငဝ်းလၢႆးၼႂ်းပိုၼ်ႉတီႈယဝ်ႉ ၸင်ႇၵွႆႈမိူဝ်းယူႇၶိုၼ်းယူႇၼႆၶႃႈ။ ဢေႃႈ မိူဝ်ႈလဵဝ်ၼႆႉ လွင်ႈႁူမ်ႇလူမ်ႈၼႂ်းပိုၼ်ႉတီႈ တီႈၼႂ်းမိူင်းရၶႅင်ႇၶႃႈ ဢမ်ႇပႆႇမီးၽႂ်ဢဝ်ပုၼ်ႈၽွၼ်းပၼ်တႄႉတႄႉၼႆၶႃႈ။ ဢေႃႈ ၽၢႆႇသိုၵ်းမၢၼ်ႈၵေႃႈ ဢမ်ႇၸႂ်ႈဝႃႈဢဝ်ပုၼ်ႈၽွၼ်းပၼ်တႄႉတႄႉ။ ဢေႃႈၶႃႈ။ မီးဢႃႇမၶၢမ်ႇၼၼ်ႉၶႃႈၼေႃႈ။ ယဝ်ႉၵေႃႈ ၽၢႆႇသိုၵ်းရၶႅင်ႇ AA ၵေႃႈ ဢမ်ႇလၢတ်ႈလႆႈဝႃႈ ႁဝ်းၶႃႈမီးပၢင်တိုၵ်းယဝ်ႉၼႆၶႃႈ။ ယွၼ်ႉပိူဝ်ႈၼၼ် ဢၼ်ၶဝ်ပွၵ်ႈမိူဝ်းၼႆႉၵေႃႈ မိူဝ်းဢဝ်မၢၵ်ႇၶဝ်ႈတဝ်ႈၼမ်ႉ။ ယဝ်ႉၵေႃႈ ပဵၼ်ၵႂႃႇ ဢၼ်ၼႆႉပဵၼ်ၵႂႃႇၼႆႉ ပဵၼ်တီႈၼႂ်းဝဵင်း ဢီႇရူႇရူႇ ၼႆၶႃႈဢေႃႈ၊ တီႈၼႂ်းၸႄႈမိူင်း ဢၼ်ႇတြႃႇပရႃႇတဵတ်ႉ ၼႆၶႃႈ၊ ပဵၼ်တီႈၼႂ်းမိူင်းဢိၼ်းတီးယႃးၶႃႈ။ တေႃႇထိုင်ယၢမ်းလဵဝ်ၼႆႉ ၽၢႆႇပၢႆးယူႇလီၶဝ် ယင်းဢမ်ႇၸၢင်ႈလၢတ်ႈၼႄတႅၵ်ႇလႅင်းဝႃႈ ပဵၼ်ယွၼ်ႉၸိူဝ်ႉမႅင်း ဢမ်ႇပႆႇၸၢင်ႈလၢတ်ႈဝႃႈ ပဵၼ်တၢင်းပဵၼ်ဢီႈသင်ၼၼ်ႉၶႃႈၼေႃႈ၊ ႁဵတ်းသင်လႄႈပဵၼ်မႃးၼႆ ပႆႇၸၢင်ႈလၢတ်ႈၼႆၶႃႈ။ ၸဝ်ႈၼႃႈတီႈၽၢႆႇပၢႆးယူႇလီၶႃႈၼေႃႈ တီႈႁူင်းယႃလူင် တီႈဝဵင်းဢီႇရူႇရူႇၼႆႉၶႃႈ လၢတ်ႈဝႃႈ မီးၵူၼ်းမိူင်းတင်းၼမ်ၼႆၶႃႈဢေႃႈ၊ ဢမ်ႇၵွမ်ႉၵူၼ်းယႂ်ႇၵူၺ်းၼႆၶႃႈၼေႃႈ၊ လုၵ်ႈဢွၼ်ႇလဵၵ်ႉၵေႃႈပႃးၼႆၶႃႈဢေႃႈ၊ လုၵ်ႈဢွၼ်ႇလဵၵ်ႉၸိူဝ်းၼႆႉၵေႃႈပႃးၶႃႈ။ ယူႇယူႇၵေႃႈ ပဵၼ်တူၼ်ႈႁၢၵ်ႈ တႃၵေႃႈၸဵပ်းသႅပ်ႇ မိူၼ်ၸိူင်ႉၼင်ႇ ဢီႈသင်ၶဝ်ႈတႃႁႃႉ ၸိူင်ႉၼၼ်ၶႃႈၼေႃႈ။ တႃၵေႃႈၸဵပ်းသႅပ်ႇ မၢင်ၵေႃႉၼႆႉ ပဵၼ်ပႃးငၢၼ်းၸွၵ်းၼႆၶႃႈ။ ပဵၼ်ၼႆႉ ဢမ်ႇၸႂ်ႈပဵၼ်ၵမ်းလဵဝ်ၵူၺ်းၼႃႇ ပဵၼ်ငၢၼ်းၼႆႉၼႃႇ၊ ယူႇယူႇၵေႃႈပဵၼ် ယူႇယူႇၵေႃႈပဵၼ် ပွင်ႇဝႃႈ ၼိုင်ႈၵေႃႉၼႆႉ ပဵၼ်လၢႆလၢႆၵမ်းပုၼ်ႉၵွၼ်ႇၼႆၶႃႈ။ ၵူၺ်းၵႃႈဝႃႈ ဢၼ်ပဵၼ်တၢင်းပဵၼ်ယူႇၸိူဝ်းၼႆႉၼႆႉ ဝၢႆးသေလႆႈႁပ်ႉယူတ်းယႃတၢင်းပဵၼ်ယဝ်ႉၼၼ်ႉ ၵူၼ်းၵမ်ႈပႃႈၼမ်ၵေႃႈ ၸိုၼ်ႈၶႅၼ်းၶိုၼ်းသေ ပွၵ်ႈမိူဝ်းယူႇႁိူၼ်းၽႂ်မၼ်းၶိုၼ်းလႆႈယဝ်ႉလႄႈ ၵူၼ်းပဵၼ်ၸိူဝ်းၼႆႉၵေႃႈ ယၢမ်ႈလႆႈၵူတ်ႇထတ်းႁႃ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ယဝ်ႉမိူၼ်ၵၼ်။ ဢမ်ႇလႆႈမႆႈၸႂ်ဝႃႈ မၼ်းတေၵႂႃႇၵဵဝ်ႇၶွင်ႈၵၼ်တင်း ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆၶႃႈဢေႃႈ။ ဢၼ်ၼၼ်ႉတႄႉၵေႃႈ ပေႃးမီးလွင်ႈထၢင်ႇထိုင်ဝႃႈ ပဵၼ်ယွၼ်ႉၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ႁႃႉ ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇလႆႈမႆႈၸႂ်သင်ၼႆၶႃႈ။ ၵူၼ်းၸိူဝ်းၼႆႉ ဢမ်ႇလႆႈမီးၸိူဝ်ႉမႅင်း ၶူဝ်ႇဝိတ်ႉ 19 ၼႆၶႃႈၼေႃႈ။ ၵူၺ်းၵႃႈဝႃႈ ယူႇယူႇၵေႃႈ ပဵၼ်ၵႂႃႇႁဵတ်းၼႆၼႆၶႃႈဢေႃႈ။ ယူႇတီႈႁွင်ႈၵၢၼ်ၽၢႆႇပၢႆးယူႇလီၶဝ် တီႈမိူင်းဢိၼ်းတီးယႃးၶႃႈၼေႃႈ လၢမ်းၶၢတ်ႈဝႆႉဝႃႈ တၢင်းပဵၼ်ဢၼ်ဢမ်ႇပႆႇႁူႉၸၵ်းၸိုဝ်ႈမၼ်း ဢၼ်ၵူၼ်းမိူင်းၶဝ်ပဵၼ်ၵၼ်ယူႇၼႆႉၶႃႈ ဢၼ်ၵူၼ်း 315 ၵေႃႉပဵၼ်ၵၼ်ၼႆႉၶႃႈၼေႃႈ ၸိုဝ်ႈမၼ်းၵေႃႈ ဢမ်ႇပႆႇႁူႉၸၵ်း ဢမ်ႇႁူႉတေလႆႈတၢင်ႇၸိုဝ်ႈဝႃႈ တၢင်းပဵၼ်ဢီႈသင် ယွၼ်ႉပိူဝ်ႈဝႃႈ ၵူၼ်းၼႂ်းတူင်ႇတၢင်ႇလဵဝ်ၵၼ်ၵူၺ်း တၢင်းပဵၼ်မၼ်းသမ်ႉပဵၼ်ၵႂႃႇလၢႆလၢႆမဵဝ်း။ ဢမ်ႇၸႂ်ႈဝႃႈ ၼိုင်ႈၵေႃႉၼႆႉတေပဵၼ် တေလႆႈဝႃႈႁိုဝ်ၶႃႈ ၼိုင်ႈၵေႃႉၼႆႉတေပဵၼ်တၢင်းပဵၼ်ၵႂႃႇၵူႈမဵဝ်းမဵဝ်း ဢမ်ႇၸႂ်ႈၶႃႈ။ ၼိုင်ႈၵေႃႉၼႆႉ မၢင်ၵေႃႉၵေႃႈတေပဵၼ်တႃသႅပ်ႇ မၢင်ၵေႃႉၵေႃႈတေပဵၼ်တူၼ်ႈႁၢၵ်ႈ မၢင်ၵေႃႉသမ်ႉတေပဵၼ်ငၢၼ်း မၢင်ၵေႃႉသမ်ႉတေပဵၼ်လူမ်း ၵွပ်ႈၼၼ်လႄႈ ၼိုင်ႈၵေႃႉသမ်ႉပဵၼ်ၵႂႃႇၼိုင်ႈမဵဝ်း သမ်ႉပဵၼ်ၵူၼ်းယူႇႁိမ်းႁွမ်းၵၼ်မူတ်း။ သင်ဝႃႈတၢင်းပဵၼ်မၼ်းပဵၼ်မိူၼ်လဵဝ်ၵၼ်မူတ်းၼႆတႄႉ မၼ်းတေၸၢင်ႈလၢတ်ႈဝႃႈပဵၼ်ယွၼ်ႉတၢင်းပဵၼ်သင်ၼႆယူႇ။ ၵူၺ်းမိူဝ်ႈလဵဝ်ၼႆႉ မၼ်းၼိုင်ႈၵေႃႉသမ်ႉပဵၼ်ၼိုင်ႈမဵဝ်း ၵွပ်ႈၼၼ်လႄႈ ဢမ်ႇၸၢင်ႈလၢတ်ႈတႅၵ်ႇလႅင်းဝႃႈ ဢမ်ႇႁူႉဝႃႈ ၵူၼ်းၸိူဝ်းၼႆႉ ပဵၼ်တၢင်းပဵၼ်ဢီႈသင်ၼႆၶႃႈဢေႃႈ။ ၵူၼ်းမိူင်းၸိူဝ်းၼႆႉၶႃႈၼႃႇ ထႅင်ႈတွၼ်ႈၼိုင်ႈတႄႉၵေႃႈ လၢမ်းၶၢတ်ႈဝႆႉဝႃႈ လႅပ်ႈတေလုၵ်ႉတီႈသၢၼ်ၵွင်ႉသင်သေလွင်ႈလွင်ႈၶႃႈၼေႃႈ။ ဢမ်ႇၼၼ်ၵေႃႈ ၵိၼ်ယၢၼ်းၼမ်ႉႁႃႉ ၼမ်ႉဢၼ်မီးသၢၼ်ၵွင်ႉႁႃႉ ဢမ်ႇၼၼ်ၵေႃႈ တေမီးသၢၼ်ၵွင်ႉ ဢၼ်ပိဝ်ၸွမ်းလူမ်း ဢၼ်ႁဝ်းႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ သုတ်ႇၼူမ်ၶဝ်ႈၵႂႃႇၵေႃႈ ၸၢင်ႈပဵၼ်လႆႈ၊ သုတ်ႇၼူမ်ၶဝ်ႈၵႂႃႇၼႂ်းတူဝ်ၶိင်းႁဝ်းၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ တႃၵေႃႈသႅပ်ႇၶႃႈၼႃႇ၊ ယဝ်ႉၵေႃႈ မၢင်ၵေႃႉၵေႃႈ ပဵၼ်လူမ်းပႃး၊ မၢင်ၵေႃႉၵေႃႈ ပဵၼ်ငၢၼ်းပႃး၊ ယဝ်ႉၵေႃႈ မၢင်ၵေႃႉသမ်ႉ တႃသႅပ်ႇ တႃၸဵပ်း။ မၼ်းၵေႃႈ ဢၢပ်ႈတေမႃးၸွမ်းလူမ်းၵေႃႈ တေၸၢင်ႈပဵၼ်လႆႈ၊ ၸွမ်းၼမ်ႉလႆႈ တေဢမ်ႇပေႃးၼမ်ၼၼ်ႉၶႃႈၼေႃႈ။ ၵေႃႈ ဝူၼ်ႉဝႃႈ တေပဵၼ်သၢၼ်ၵွင်ႉ ဢၼ်ပိဝ်မႃးၸွမ်းလူမ်းၸိူဝ်းၼႆႉၼႆၶႃႈ၊ ဢၼ်ၶဝ်သုတ်ႇၼူမ်ၶဝ်ႈၵႂႃႇ ၸိူဝ်းၼႆႉၼႆၶႃႈ။ ဢၼ်ၼႆႉၵေႃႈ ယူႇတီႈ ၸဝ်ႈၼႃႈတီႈ ၽၢႆႇပၢႆးယူႇလီၶဝ် တိုၵ်ႉၵူတ်ႇထတ်းႁႃ ၸိူဝ်ႉမႅင်းၼႆႉယူႇၼႆၶႃႈ။ ၵူၺ်းၵႃႈဝႃႈ လၢႆလၢႆၽၢႆႇတႄႉၵေႃႈ မိူၼ်ၸိူင်ႉၼင်ႇၶႃႈဝႃႈမိူဝ်ႈၵႆႈၶႃႈၼေႃႈ၊ ၵေႃႈမႆႈၸႂ်ဝႃႈ ၵူဝ်ပဵၼ်ၸိူဝ်ႉမႅင်း ဢၼ်မႂ်ႇထႅင်ႈဢၼ်ၼိုင်ႈ၊ ဢမ်ႇၸႂ်ႈ ၶူဝ်ႇဝိတ်ႉ 19 ၵူၺ်းယဝ်ႉ ၵူဝ်မၼ်းပဵၼ်ၸိူဝ်ႉမႅင်း ဢၼ်မႂ်ႇထႅင်ႈဢၼ်ၼိုင်ႈ ၽႄႈလၢမ်းထႅင်ႈ မိူၼ်ၼင်ႇ ဢၼ်ႁဝ်းလႆႈႁပ်ႉၽွၼ်းယွၼ်ႈ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ယၢမ်းလဵဝ်ၼႆႉၼႆၶႃႈဢေႃႈ။ ဢေႃႈၶႃႈ။ ၼႆႉၵေႃႈ လီၵူဝ်မိူၼ်ၵၼ် ယွၼ်ႉပိူဝ်ႈဝႃႈ ၶူဝ်ႇဝိတ်ႉ 19 တီႈမိူင်းဢိၼ်းတီးယႃးၵေႃႈ မၼ်းပူၼ်ႉၼမ်ၼႃႇယဝ်ႉ၊ ပဵၼ်မၢႆထီႉသွင် ၼႂ်းလုမ်ႈၾႃႉၶႃႈၼႃႇ။ ဢေႃႈၶႃႈ။ ၵူၼ်းတီႈၸပ်းၸိူဝ်ႉမႅင်း ၶူဝ်ႇဝိတ်ႉ 19 ၼႂ်းမိူင်းဢိၼ်းတီးယႃးၼႆႉ မီးယူႇ 9,600,000 ပၢႆ။ ဢမ်ႇၸႂ်ႈငၢႆႈငၢႆႈ ၵမ်းႁဝ်းၶႃႈတေမႃးလၢတ်ႈႁူဝ်ႁုပ်ႈမၼ်းၸွမ်းၵၼ်။ ပေႃးဝႃႈႁဝ်းၶႃႈမႃးၼႂ်းတွၼ်ႈၸိူဝ်ႉမႅင်း ၶူဝ်ႇဝိတ်ႉ 19 ၼႂ်းမိူင်းဢိၼ်ႇတူဝ်ႇၼီးသျႃး ႁဝ်းၵေႃႈမႃးတူၺ်းဝႃႈ မိူင်းဢိၼ်းတီးယႃး ၵူၼ်းတီႈၸပ်းၸိူဝ်ႉမႅင်း မီးၵႃႈႁိုဝ်ၶႃႈၼေႃႈ၊ ၵူၼ်းလူႉတၢႆမီးၵႃႈႁိုဝ်၊ ပဵၼ်မၢႆထီႉသွင် ၼႂ်းလုမ်ႈၾႃႉၶႃႈဢေႃႈ ၼမ်မွၵ်ႈၼၼ်ႉၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ။ ၸဝ်ႈၵႃႈပႆၵႂႃႇမိူင်းဢိၼ်းတီးယႃးၼၼ်ႉၶႃႈၼေႃႈ၊ ဝူၼ်ႉမႃးထႅင်ႈ ၼႂ်းလုမ်ႈၾႃႉၼၼ်ႉၶႃႈ ႁဝ်းၶႃႈ ၵႂႃႇတူၺ်းၼႂ်းမိူင်းႁဝ်းၶႃႈ ဢွၼ်တၢင်းၵွၼ်ႇၶႃႈၼေႃႈ။ ၸႂ်ႈၶႃႈ။ ၼႂ်းမိူင်းတႆး ယဝ်ႉၵေႃႈ ၼႂ်းမိူင်းႁူမ်ႈတုမ်ၼႆႉၶႃႈဢေႃႈ ၵူၼ်းတီႈၸပ်း ၶူဝ်ႇဝိတ်ႉ 19 ၼႆႉၵေႃႈ တိုၵ်ႉၶိုၼ်ႈမႃးယူႇ ၵူႈဝၼ်းဝၼ်းၶႃႈၼေႃႈ။ ၼိုင်ႈဝၼ်းၼႆႉ ႁဵင်ပၢႆ ႁဵင်ပၢႆၶႃႈ။ ဢေႃႈၶႃႈ။ ၼွၵ်ႈလိူဝ်ၼၼ်ႉ ဢမ်ႇၵႃးၶႃႈ ဢၼ်တီႈၸပ်းၼမ်ၼႆႉၵေႃႈ ၸူဝ်ႈၽွင်းယၢမ်းၼႆႉ တေပဵၼ်တီႈဝဵင်းတႃႈၶီႈလဵၵ်းၼႆႉၶႃႈၼေႃႈ။ ၸႂ်ႈ။ တီႈတႃႈၶီႈလဵၵ်းၼႆႉၶႃႈ မိူဝ်ႈဝႃးၼႆႉ ၶိုၼ်းထူပ်းႁၼ်ထႅင်ႈ ၵူၼ်းတီႈၸပ်းၸိူဝ်ႉမႅင်း ၶူဝ်ႇဝိတ်ႉ 19 တိူဝ်းၶိုၼ်ႈမႃးထႅင်ႈၶႃႈၼေႃႈ ၼႂ်းၶၢဝ်းတၢင်းဝၼ်းလဵဝ်ဝႆႉၶႃႈ ထႅင်ႈႁူၵ်းၵေႃႉၼႆၶႃႈ။ ဢူဝ်ႈ တီႈၸပ်းမၼ်းၶႃႈ မိူဝ်ႈပူၼ်ႉမႃးၼၼ်ႉသမ်ႉ 13 ၵေႃႉၶႃႈၼေႃႈ ဝၼ်းလဵဝ်ဝႆႉ 13 ၵေႃႉၶႃႈ။ ၵမ်းၼႆႉသမ်ႉ ဝၼ်းလဵဝ်ဝႆႉ ႁူၵ်းၵေႃႉၼႆၶႃႈ။ ဢေႃႈ တိူဝ်းၶိုၼ်ႈမႃးထႅင်ႈ တီႈဝဵင်းတႃႈၶီႈလဵၵ်းၶႃႈၼေႃႈ မိူင်းတႆးပွတ်းဢွၵ်ႇ တီႈဝဵင်းလဵဝ်ဝႆႉ ႁူၵ်းၵေႃႉၼႆၶႃႈ။ ဢေႃႈ မိူဝ်ႈဝႃး ဝၼ်းထီႉ 6 လိူၼ်ထူၼ်ႈ 12 ၶႃႈ လိူၼ် 12 လွင်ႈ 7 ၶမ်ႈၶႃႈၼေႃႈ ယၢမ်းၵၢင်ၼႂ်ၼၼ်ႉၶႃႈ မိူၼ်ၸိူင်ႉၼင်ႇ ႁူင်းယႃဢွၼ်ႇ ဢမ်ႇၼၼ်ၵေႃႈ ၶလိၼိၵ်ႉၶႃႈၼေႃႈ။ ဢေႃႈၶႃႈ။ ဢၼ်မီးၸိုဝ်ႈဝႃႈ ၾီႇပႃႇၶလိၼိၵ်ႉၼႆၶႃႈ။ ဢေႃႈ ဢၼ်မီးဝႆႉတီႈႁူင်းယႃၵဝ်ႇ ဝဵင်းတႃႈၶီႈလဵၵ်းၼၼ်ႉၶႃႈ လႆႈၵူတ်ႇထတ်းၸႅတ်ႈတူၺ်းၵူၼ်း 30 ၵေႃႉၼႆၶႃႈ။ ဢေႃႈ။ ၵူတ်ႇထတ်းၸႅတ်ႈတူၺ်း တူဝ်ယၢင်ႇၼမ်ႉမုၵ်ႉသႂ်ၶႃႈၼေႃႈ။ ဢေႃႈ တီႈၶႃႈ ၵူၼ်း 30 ၵေႃႉၼႆႉၶႃႈ။ ၼႂ်း 30 ၵေႃႉၼၼ်ႉသမ်ႉ ထူပ်းႁၼ်ၵူၼ်းတီႈၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 ထႅင်ႈ သီႇၵေႃႉၼႆႉၶႃႈ။ ဢေႃႈ သီႇၵေႃႉၼႆႉၶႃႈ ပဵၼ်ၵူၼ်းတီႈဝဵင်းတႃႈၶီႈလဵၵ်းဝႆႉၼင်ႇၵဝ်ႇၼႆႉၶႃႈၼေႃႈ။ ၼွၵ်ႈလိူဝ်ၼၼ်ႉယဝ်ႉၶႃႈ ၵူၼ်းႁိူၼ်းသွင်လင်ၼႆႉၶႃႈ ဢၼ်ယူႇသဝ်းတီႈပွၵ်ႉသေၶမ်း တီႈဝဵင်းတႃႈၶီႈလဵၵ်းၼႆႉၶႃႈ ဢၼ်ၽူႈမီးပုၼ်ႈၽွၼ်းၶဝ် ပိၵ်ႉဢိုတ်းလွၵ်ႉတၢဝ်းဝႆႉၼႆႉၶႃႈၼေႃႈ။ ဢၼ်ၼႆႉ ဢမ်ႇပၼ်ၵူၼ်းၼႂ်းႁိူၼ်းသွင်လင်ၼၼ်ႉ ၵႂႃႇတၢင်းလႂ်ၼၼ်ႉၶႃႈ။ ၵူၼ်းၼႂ်းၼႃႈႁိူၼ်းသွင်လင်ၼၼ်ႉၼႆႉၵေႃႈ တေဢမ်ႇလႆႈၵႂႃႇတၢင်းလႂ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မီးလွင်ႈတုမ်ႉတိူဝ်ႉယူႇႁိမ်းၸမ်ၵၼ်တင်းၵူၼ်းတီႈၸပ်းၶူဝ်ႇဝိတ်ႉ 19 ဢွၼ်တၢင်းတိူဝ်းၼၼ်ႉ ၸိူဝ်းၼၼ်ႉၼႆႉၶႃႈ။ ဢေႃႈ ဢေႃႈၶႃႈ ၼႂ်းႁိူၼ်းသွင်လင်ၼၼ်ႉၵေႃႈ ၵူတ်ႇထတ်းၸႅတ်ႈတူၺ်းထႅင်ႈ ၵူၼ်း 12 ၵေႃႉၼႆႉၶႃႈ။ ဢေႃႈ ႁိူၼ်းသွင်လင်ၼႆႉ မီးၵူၼ်း 12 ၵေႃႉ၊ ၼႂ်း 12 ၵေႃႉၼၼ်ႉသမ်ႉ တိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 ထႅင်ႈ သွင်ၵေႃႉၼႆႉၶႃႈ။ ႁူမ်ႈတင်းမူတ်းၵေႃႈ မီးႁူၵ်းၵေႃႉၼႆႉၶႃႈ တီႈတႃႈၶီႈလဵၵ်းၼၼ်ႉၶႃႈ။ ဢေႃႈ သီႇၵေႃႉတႄႉၵေႃႈ ပဵၼ်ၵေႃႉတီႈတီႈၶႃႈၼေႃႈ။ ဢေႃႈၶႃႈ ထႅင်ႈသွင်ၵေႃႉၼႆႉတႄႉ ပဵၼ်ၵူၼ်းႁိူၼ်းထႅင်ႈသွင်လင်ၶႃႈ။ ဢေႃႈ ဢေႃႈၶႃႈ ဢၼ်ၼႆႉၵေႃႈ ၵူၼ်းၼႂ်းၼႃႈႁိူၼ်းၶဝ် တေၵူတ်ႇထတ်းၵႂႃႇထႅင်ႈယူႇၼႆၶႃႈၼေႃႈ။ ႁူမ်ႈတင်းမူတ်းၵေႃႈ မီးႁူၵ်းၵေႃႉၼႆၶႃႈ။ ၵူၼ်းပဵၼ်ႁူၵ်းၵေႃႉ ဢၼ်ၵူတ်ႇထတ်းႁၼ်ထႅင်ႈ တီႈဝဵင်းတႃႈၶီႈလဵၵ်းၼႆႉၶႃႈ ပဵၼ်ၽူႈယိင်းတင်းႁူၵ်းၵေႃႉၼႆၶႃႈ။ ဢေႃႈ တေႃႇထိုင်မိူဝ်ႈဝႃး ယၢမ်းၵၢင်ၼႂ်ၼႆႉၶႃႈ ၵူၼ်းတီႈၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 ဢၼ်ၽၢႆႇပၢႆးယူႇလီၶဝ် ၵူတ်ႇထတ်းႁၼ် တီႈဝဵင်းတႃႈၶီႈလဵၵ်း ဝဵင်းလဵဝ်ၵူၺ်းၶႃႈ။ ဢေႃႈ တင်းမူတ်းၼႆႉ မီး 70 ၵေႃႉၼႆၶႃႈ။ တႃႈၶီႈလဵၵ်း တႃႈၶီႈလဵၵ်း ဝဵင်းလဵဝ်။ ဢေႃႈၶႃႈ 70 ၵေႃႉ ၵူၺ်းၵႃႈဝႃႈ တေပဵၼ် ၸဵမ်မိူဝ်ႈတႄႇ တိတ်းၸပ်း ၶူဝ်ႇဝိတ်ႉ 19 မႃးၼၼ်ႉၶႃႈ။ တေမီးယူႇ 70 ၵေႃႉၼႆၶႃႈၼေႃႈ။ မိူဝ်ႈဝႃးၼႆႉ သမ်ႉတိူဝ်းၶိုၼ်ႈမႃး ႁူၵ်းၵေႃႉၼႆၶႃႈ။ ၵူၼ်းဢၼ်ယူတ်းယႃၸိုၼ်ႈၶႅၼ်းၶိုၼ်း လႆႈလူင်းႁူင်းယႃၼႆႉ တိုၵ်ႉႁႃမီး သၢမ်ၵေႃႉၵူၺ်းၼႆၶႃႈ။ ဢေႃႈ တီႈဝဵင်းတႃႈၶီႈလဵၵ်းၼႆႉၶႃႈ။ ၸွမ်းၼင်ႇ ႁွင်ႈၵၢၼ်ၽၢႆႇပၢႆးယူႇလီ လႄႈ ၽၢႆႇလဵၼ်ႈႁႅင်း မိူင်းႁူမ်ႈတုမ်ၶဝ် ပိုၼ်ၽၢဝ်ႇၵႂႃႇ မိူဝ်ႈဝႃးၼႆႉၶႃႈၼေႃႈ။ ဢၼ်ၼႆႉ တေပဵၼ်ၼႂ်းတွၼ်ႈမိူင်းႁူမ်ႈတုမ်ယဝ်ႉၶႃႈ။ ဢေႃႈ မိူဝ်ႈဝႃးၼႆႉ ၼႂ်းၶၢဝ်းတၢင်း 24 ၸူဝ်ႈမူင်းၶႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 တိူဝ်းၶိုၼ်ႈမႃးထႅင်ႈယူႇ 1108 ၵေႃႉၼႆၶႃႈ။ ဢၼ်လူႉသဵင်ႈတၢႆၵေႃႈ တိူဝ်းၶိုၼ်ႈမႃးထႅင်ႈယူႇ 29 ၵေႃႉၼႆၶႃႈ။ ဢေႃႈ ၵူၼ်းဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၶႃႈ လႆႈလူင်းႁူင်းယႃၼႆႉၵေႃႈ တိူဝ်းၶိုၼ်ႈမႃးထႅင်ႈယူႇ 1254 ၵေႃႉၼႆၶႃႈ။ ဢေႃႈ မိူဝ်ႈၼႆႉတႄႉ ၵူၼ်းလူင်းႁူင်းယႃမၼ်း ၼမ်လိူဝ်သေ ၵူၼ်းတိတ်းၸပ်းမၼ်းၶႃႈ။ ဢေႃႈၶႃႈ။ တွၼ်ႈၼႂ်းမိူင်းႁူမ်ႈတုမ်ၶႃႈၼေႃႈ။ လႆႈဝႃႈပဵၼ်ၶၢဝ်ႇလီယူႇၶႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ၶိုၼ်းမႃးတူၺ်းႁူဝ်ႁုပ်ႈမၼ်းၶႃႈ။ တေႃႇပေႃးထိုင်ယၢမ်းလဵဝ်ၼႆႉၶႃႈၼေႃႈ ၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 ၼႂ်းမိူင်းႁူမ်ႈတုမ်ၶႃႈ ႁူမ်ႈတင်းသဵင်ႈမီး 99155 ၵေႃႉ၊ 99155 ၵေႃႉၼႆၶႃႈ။ ဢေႃႈ ၸမ် 1 သႅၼ်ယဝ်ႉ။ 99000 ပၢႆယဝ်ႉၶႃႈၼေႃႈ။ ၵူၼ်းဢၼ်လႆႈလူႉသဵင်ႈတၢႆ ၼႂ်းမိူင်းႁူမ်ႈတုမ်ၶႃႈ မီး 2110 ၵေႃႉၼႆၶႃႈ။ ၵူၼ်းဢၼ်ယူတ်းယႃႁၢႆလီ ၸိုၼ်ႈၶႅၼ်းၶိုၼ်း လႆႈလူင်းႁူင်းယႃၶႃႈ။ ဢေႃႈ ႁူမ်ႈတင်းသဵင်ႈ မီးၵႂႃႇယဝ်ႉ 77636 ၵေႃႉၼႆၶႃႈ။ ဢေႃႈ ၼႆႉၵေႃႈပဵၼ်ၼႂ်းတွၼ်ႈမိူင်းႁူမ်ႈတုမ်ၶႃႈ တွၼ်ႈၶူဝ်ႇဝိတ်ႉ 19 ၼႆၶႃႈၼေႃႈ။ ၵူၺ်းၵႃႈ ႁူဝ်ယွႆႈမၼ်း ဢၼ်တိူဝ်းၶိုၼ်ႈမႃးထႅင်ႈ မိူဝ်ႈဝႃးၵၢင်ၶမ်ႈ 1108 ၵေႃႉၼၼ်ႉတႄႉ ႁူဝ်ယွႆႈမၼ်း ဢမ်ႇလႆႈပၢဝ်ႉမႃးၼႆၶႃႈၼေႃႈ။ ဢေႃႈၶႃႈ။ ဝႃႈၵူၼ်းၸွင်ႇပႃးၼႂ်းၵူၼ်းမိူင်းတႆးႁဝ်းၶႃႈယူႇႁိုဝ် ဢၼ်ဝႃႈၼၼ်ႉၼႆၶႃႈ။ ဢေႃႈၶႃႈ။ ၼႆၵေႃႈ ၸင်ႇဝႃႈၶႃႈၼႃႇ ပေႃးၶဝ်မႃးၼပ်ႉတူၺ်း တီႈၼႂ်းမိူင်းတႆးၼႆႉ တေလႆႈဝႃႈ ဝဵင်းတႃႈၶီႈလဵၵ်းၼႆႉ မီးၵူၼ်းတိတ်းၸပ်းၸိူဝ်ႉမႅင်း ၼမ်သုတ်းၶႃႈယဝ်ႉ ယိင်းမေႃၶမ်း။ ဢေႃႈၶႃႈ။ 70 ၶႃႈၼေႃႈ။ 70 ၵေႃႉၶႃႈ။ ပေႃးလၢတ်ႈလွင်ႈတႃႈၶီႈလဵၵ်းၶႃႈၼႃႇ တီႈတၢင်းမိူင်းထႆးၼႆႉ ၶႃႈႁၼ်ၶၢဝ်ႇၶဝ်ဢွၵ်ႇယူႇ ၵူႈဝၼ်းဝၼ်းၼႆႉ ယွၼ်ႉပိူဝ်ႈမီးၵူၼ်းတၢင်းမိူင်းထႆး မႃးႁဵတ်းၵၢၼ်တီႈဝဵင်းတႃႈၶီႈလဵၵ်းၼႆႉ ယဝ်ႉၵေႃႈ ၶဝ်ႈၵႂႃႇမိူင်းထႆးၶိုၼ်းဝႃႈသေ ၸိူဝ်ႉမႅင်းၽႄႈလၢမ်းတီႈတႃႈၶီႈလဵၵ်း ၵေႃႈဢမ်ႇႁတ်းယူႇၵၼ်။ ပေႃးဝႃႈၸိူဝ်ႉမႅင်းၽႄႈလၢမ်းတီႈတႃႈၶီႈလဵၵ်းပုပ်ႉ ၵၢၼ်ငၢၼ်းၵေႃႈဢမ်ႇၸၢင်ႈႁဵတ်းၼၼ်ႉၶႃႈၼေႃႈ။ ဢေႃႈၶႃႈ။ ၵၢၼ်ငၢၼ်းဢမ်ႇႁဵတ်း ၵမ်းၼႆႉ တႃႇတေၶဝ်ႈၵႂႃႇတီႈတၢင်းမိူင်းထႆးၶိုၼ်း ၶဝ်သမ်ႉတေလႆႈၵဵပ်းတူဝ် 14 ဝၼ်း သမ်ႉဢမ်ႇၶႂ်ႈၵဵပ်းတူဝ်ၵၼ်။ ၵွပ်ႈၼၼ်ၼႆႉ လၵ်ႉၶၢမ်ႈၼမ်ႉႁႃႉ ယဝ်ႉၵေႃႈ ပႆၶဝ်ႈသဵၼ်ႈတၢင်းႁူၺ်ႈလွႆ ၶဝ်ႈၵႂႃႇတီႈတၢင်းမိူင်းထႆး ၵႂႃႇတၢင်းၵဵင်းမႄႈသၢႆ ၵဵင်းႁၢႆး ၵႂႃႇတၢင်းၵဵင်းမႂ်ႇ မိူဝ်ႈလဵဝ် ၶဝ်ႈၵႂႃႇထိုင်တၢင်းမိူင်းၵွၵ်ႇ ၸိုင်ႈထႆးပုၼ်ႉၶႃႈဢေႃႈၼႃႇ။ ဢၼ်တိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 ၶႃႈၼႃႇ။ ယွၼ်ႉ ဝၼ်းၸီႇဝၼ်း ဝၼ်းၸီႇဝၼ်း ၸိုဝ်ႈသဵင်လိုဝ်းလင်ၼႃႇၶႃႈ။ ၵူၼ်းထႆးၶဝ်ႁူႉၸၵ်းၵၼ်မူတ်းၶႃႈၼႃႇ ယၢမ်းလဵဝ်ၼႆႉ ဝၢႆးသေၸိူဝ်ႉမႅင်းၽႄႈလၢမ်းၼႆႉ ယွၼ်ႉပိူဝ်ႈဝႃႈ ပိူၼ်ႈၵေႃႈၵူတ်ႇထတ်းတူၺ်းဝႃႈ ငဝ်ႈႁၢၵ်ႈသၢၵ်ႈသေႇမၼ်း လုၵ်ႉတီႈလႂ်မႃး ၵူၼ်းၵေႃႉၼႆႉ လုၵ်ႉတီႈလႂ်မႃး လုၵ်ႉတီႈတႃႈၶီႈလဵၵ်း တႃႈၶီႈလဵၵ်း ႁဵတ်းၵၢၼ်တီႈလႂ် ႁဵတ်းတီႈဝၢၼ်ႈၸီႇဝၢၼ်ႈႁႃႉ ၸိူင်ႉၼႆၼႆႉ ၶဝ်မႃး ၶဝ်ႈၵႂႃႇတီႈတၢင်းမိူင်းထႆး ဢဝ်ၵေႃႈၽႄႈလၢမ်း သမ်ႉၶိုၼ်းၵႂႃႇၽႄႈလၢမ်းပၼ်ပိူၼ်ႈထႅင်ႈတၢင်ႇၵေႃႉၼၼ်ႉၼႃႇၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၸိုဝ်ႈသဵင်လိုဝ်းလင်ပႅတ်ႈ ဝဵင်းတႃႈၶီႈလဵၵ်းၶႃႈၼႃႇ ၸဝ်ႈၽွင်းၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈၵႂႃႇတူၺ်း မိူၼ်ၸိူင်ႉၼင်ႇတီႈၶႃႈဝႃႈ မိူဝ်ႈယႃႈႁႄႉၵင်ႈမၼ်းၶႃႈၼေႃႈ၊ ယႃႈႁႄႉၵင်ႈ ၸိူဝ်ႉမႅင်းၶူဝ်ႇဝိတ်ႉ 19 တီႈမိူင်းဢိၼ်ႇတူဝ်ႇၼီးသျႃးၼႆႉၵေႃႈ လႆႈႁပ်ႉယႃႈႁႄႉၵင်ႈမၼ်းယဝ်ႉၼႆၶႃႈဢေႃႈ။ လႆႈႁပ်ႉတီႈမိူင်းၶႄႇၼႃႇ။ ဢေႃႈၶႃႈ။ မိူင်းၶႄႇသူင်ႇပၼ် ၼႆၵွၼ်ႇၼႃႇ။ ငၢႆႈငၢႆႈၵေႃႈ လွင်ႈသိုဝ်ႉၶၢႆၵၼ် ၸိူင်ႉႁိုဝ်တႄႉၵေႃႈ ႁဝ်းၶႃႈၵေႃႈဢမ်ႇႁူႉၸွမ်းၼႆၶႃႈၼေႃႈ၊ ယွၼ်ႉပိူဝ်ႈဝႃႈ ပဵၼ်လူင်ပွင်ၸိုင်ႈတေႃႇလူင်ပွင်ၸိုင်ႈၶႃႈၼေႃႈ။ မိူဝ်ႈဝႃး ဝၼ်းထီႉ 6 ၶႃႈဢေႃႈ။ လိူၼ် 7 လွင်ႈ 7 ၶမ်ႈၼႆႉၶႃႈ ၸွမ်ၸိုင်ႈမိူင်းဢိၼ်ႇတူဝ်ႇၼီးသျႃးၶႃႈၼေႃႈ ၵူဝ်ႇၵူဝ်ႇ ဝီႇတူဝ်ႇတူဝ်ႇၼႆႉၶႃႈ လၢတ်ႈၵႂႃႇဝႃႈ မိူင်းဢိၼ်ႇတူဝ်ႇၼီးသျႃး လႆႈႁပ်ႉယႃႈ တႃႇသမ်ႉႁႄႉၵင်ႈၸိူဝ်ႉမႅင်း တၢင်းပဵၼ်ၶူဝ်ႇဝိတ်ႉ 19 ဢၼ်တီႈမိူင်းၶႄႇႁဵတ်းဢွၵ်ႇၼၼ်ႉယဝ်ႉၼႆၶႃႈ။ ၸွမ်ၸိုင်ႈမိူင်းဢိၼ်ႇတူဝ်ႇၼီးသျႃး မွၵ်ႇလၢတ်ႈဝႃႈ မွၵ်ႇလၢတ်ႈၵႂႃႇလူၺ်ႈလွင်ႈတၢင်းၶႃႈၼေႃႈ ဢွၼ်ႇလၢႆးၶႃႈ ၼိူဝ်ဢွၼ်ႇလၢႆးၶႃႈၵႂႃႇ ယူႇတီႈမိူင်းဢိၼ်ႇတူဝ်ႇၼီးသျႃးသေ လႆႈႁပ်ႉယႃႈသမ်ႉ တႃႇႁႄႉၵင်ႈၸိူဝ်ႉမႅင်း တၢင်းပဵၼ်ၶူဝ်ႇဝိတ်ႉ 19 မွၵ်ႈ 1.2 လၢၼ်ႉတူတ်ႉၼႆၶႃႈ။ ဢေႃႈ 1.2 လၢၼ်ႉတူတ်ႉၶႃႈၼႃႇ။ ၵေႃႈၼမ်ယူႇၶႃႈ 1 တူတ်ႉၼႆႉ သမ်ႉတေသမ်ႉလႆႈလၢႆလၢႆၵေႃႉ ၵေႃႈမီးထႅင်ႈၵွၼ်ႇၶႃႈဢေႃႈၼႃႇ။ ၸႂ်ႈဝႃႈ မၼ်းၵေႃႈမိူၼ်ၸိူင်ႉတဝ်ႈပႅၼ်ႇၼီႇသီႇလိၼ်ႇၼၼ်ႉလႄႈ ၶဝ်ႁွင်ႉ 1 တူတ်ႉ။ ဢေႃႈၶႃႈ။ 1 တူတ်ႉၼႆႉ သမ်ႉတေသမ်ႉလၢႆလၢႆၵေႃႉႁႃႉ ဢမ်ႇၼၼ်ၵေႃႈ တေဝႆႉသမ်ႉတႃႇၵေႃႉလဵဝ် ၼိုင်ႈၵေႃႉၼႆႉ တေလႆႈသမ်ႉလၢႆပွၵ်ႈထႅင်ႈၵွၼ်ႇ။ ဢမ်ႇၸႂ်ႈဝႃႈ ၼိုင်ႈၵေႃႉ ၵေႃႉလဵဝ် တေလႆႈသမ်ႉၼိုင်ႈပွၵ်ႈဝႆႉၵွၼ်ႇယဝ်ႉၼၼ်ႉၵေႃႈၶႃႈၼႃႇ။ တေလႆႈသမ်ႉသွင်ပွၵ်ႈႁႃႉ သၢမ်ပွၵ်ႈႁႃႉ တေမီးထႅင်ႈၵွၼ်ႇ ယူႇတီႈယႃႈမၼ်းထႅင်ႈ ႁဵတ်းၼႆထႅင်ႈၵမ်းၼိုင်ႈၶႃႈဢေႃႈ။ ဢၼ်ၼၼ်ႉတႄႉၵေႃႈ ပဵၼ်တီႈၶွမ်ႇပၼီႇမိူင်းၶႄႇၶဝ်ႁဵတ်းဢွၵ်ႇၼၼ်ႉၶႃႈၼေႃႈ။ ၶႃႈၼႆႉ သီႇၼူဝ်ႇဝၢၵ်ႉၼႆႉၶႃႈ ဘၢႆႇဢူဝ်ႇထႅၵ်ႉၼႆႉၶႃႈၼေႃႈ။ သီႇၼူဝ်ႇဝၢၵ်ႉ ဘၢႆႇဢူဝ်ႇထႅၵ်ႉၼႆႉၶႃႈ။ ဢၼ်ၼၼ်ႉပဵၼ်ၶွမ်ႇပၼီႇမိူင်းၶႄႇၶဝ် ၶူၼ်ႉၶႂႃႉၸၢမ်းႁဵတ်းဢွၵ်ႇမႃး ၸဵမ်မိူဝ်ႈၼႂ်းလိူၼ်ထူၼ်ႈ 8 လိူၼ်ဢေႃးၵၢတ်ႉ ပူၼ်ႉမႃးၼႆႉယဝ်ႉၼႆႉၶႃႈ။ ဢဝ်မႃးလႄႈၵေႃႈ လိူၼ်ထူၼ်ႈ 12 ပူၼ်ႉမႃး ၶဝ်ႈတင်း 3-4 လိူၼ်ယဝ်ႉၼႃႇ။ ဢေႃႈၶႃႈ ၸွမ်ၸိုင်ႈမိူင်းဢိၼ်ႇတူဝ်ႇၼီးသျႃးၶႃႈၼေႃႈ ယင်းသိုပ်ႇလၢတ်ႈထႅင်ႈဝႃႈ တႃႇႁႂ်ႈၵူၼ်းမိူင်းၵူႈၵေႃႉ လႆႈသမ်ႉယႃႈႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တင်းမူတ်းၼၼ်ႉၼႆႉၶႃႈ မိူဝ်ႈလဵဝ် ႁႂ်ႈပေႃးလႆႈသမ်ႉမိူဝ်ႈလဵဝ်ၵၼ်တင်းမူတ်းမူတ်း ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇပဵၼ်လႆႈၼႆႉၶႃႈၵႂႃႇ။ ၶႂ်ႈဝႃႈၼႆ ၵူၼ်းမိူင်းႁူဝ်လၢၼ်ႉလၢၼ်ႉ မၼ်းလၢႆသိပ်းလၢၼ်ႉၼႆႉ တေသမ်ႉယႃႈႁႄႉၵင်ႈ မွၵ်ႈလဵဝ် မိူဝ်ႈလဵဝ်ၵၼ်မူတ်း မၼ်းပဵၼ်ၵႂႃႇလႆႈၼႆႉၶႃႈၼေႃႈ။ ၵေႃႈတေလႆႈသမ်ႉလၢႆလၢႆၸုပ်ႈ လၢႆလၢႆပွၵ်ႈဢိတ်းၼိုင်ႈၼႆႉၶႃႈ။ ဢေႃႈၶႃႈ မိူင်းဢိၼ်ႇတူဝ်ႇၼီးသျႃးၵေႃႈ ပဵၼ်မိူင်းယႂ်ႇဢၼ်ၼိုင်ႈၶႃႈ။ မိူင်းယႂ်ႇဢၼ်ၼိုင်ႈၶႃႈ။ ဢေႃႈ ဢေႃႈၶႃႈ လႄႈ တိုၵ်းသူၼ်းထိုင်ၵူၼ်းမိူင်းၼႆႉၶႃႈ ႁႂ်ႈယူႇသၢင်ႈၵိၼ်သဝ်း ၸွမ်းငဝ်းလၢႆးၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆႉၶႃႈ။ ဢေႃႈ ယူႇတီႈလူင်ပွင်ၸိုင်ႈသေ ယင်းလႆႈႁၢင်ႈႁႅၼ်းဝႆႉပႃး တႃႇတေႁပ်ႉသိုဝ်ႉလႆႈထႅင်ႈ 1.8 လၢၼ်ႉတူတ်ႉၼႆႉၶႃႈ ၼႂ်းလိူၼ်ထူၼ်ႈ 1 ပီ 2022 လိူၼ်ၸၼ်ႇဝႃႇရီႇၼႆႉၼႆႉၶႃႈ။ ဢေႃႈ လိူၼ်ၼႃႈၼႆႉၼႃႇ လိူၼ်ၼႃႈၼႆႉ ယူႇတီႈလူင်ပွင်ၸိုင်ႈမိူင်းဢိၼ်ႇတူဝ်ႇၼီးသျႃး တေသိုဝ်ႉယႃႈႁႄႉၵင်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တီႈမိူင်းၶႄႇထႅင်ႈ 1.8 လၢၼ်ႉတူတ်ႉၼႆႉၶႃႈ။ ဢေႃႈ ပေႃးၶႃႈတူၺ်းတႄႉၵေႃႈ ယွၼ်ႉပိူဝ်ႈဝႃႈ ၶဝ်သိုဝ်ႉဝႆႉတီႈမိူင်းၶႄႇဢၼ်ၼႃႇ ၵွပ်ႈၼၼ်လႄႈ ၶဝ်ဝူၼ်ႉဝႃႈ တေပဵၼ်တီႈမိူင်းၶႄႇဝႆႉ ဢၼ်ၶဝ်တေသိုဝ်ႉထႅင်ႈ 1.8 လၢၼ်ႉတူတ်ႉၼႆႉ မိူဝ်ႈလဵဝ်ၼႆႉ ၶဝ်သိုဝ်ႉဝႆႉ 1.2 လၢၼ်ႉတူတ်ႉၶႃႈၼႃႇ။ ၵေႃႈပွင်ႇဝႃႈ တဝ်ႈပႅၼ်ႇၼီႇသီႇလိၼ်ႇၼႃႇ ၼိုင်ႈတဝ်ႈ ၼႆၶႃႈ ၶဝ်ဝႃႈၼႆႉ ႁူဝ်လၢၼ်ႉမၼ်းၶႃႈၼေႃႈ 1,200,000 ပၢႆ ၸုမ်းမၼ်းတင်ႈလႆႈ ပေႃးၸုမ်းထီႉသွင်မႃးလႄႈ 1,800,000 ႁႃႉ ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ယႃႈႁႄႉၵင်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ဢၼ်ၶွမ်ႇပၼီႇၶႄႇႁဵတ်းဢွၵ်ႇ ၶူၼ်ႉၶႂႃႉႁဵတ်းဢွၵ်ႇၼႆႉၶႃႈၼေႃႈ ယၢမ်းလဵဝ်ၵေႃႈ လႆႈၸၢမ်းသမ်ႉ လႆႈၸၢမ်းၸႂ်ႉဝႆႉပႃးတီႈမိူင်းပရႃႇၸီးလ် လႄႈ မိူင်းတူႇရၵီႇၼႆႉၶႃႈ။ ဢေႃႈ ဢၼ်ၼႆႉၵေႃႈ ယၢမ်းလဵဝ်ၵေႃႈ လႆႈၸၢမ်းသမ်ႉဝႆႉပႃးတီႈမိူင်းပရႃႇၸီးလ် တီႈမိူင်းတူႇရၵီႇၶႃႈၼေႃႈ။ ယုမ်ႇယမ်ဝႃႈ ၵၢင်လိူၼ်ထူၼ်ႈ 2 ၼႆႉ လိူၼ်ထူၼ်ႈ ၶႂၢင်းဝၼ်းဢိတ်းၶႃႈ ၵၢင်လိူၼ်ထူၼ်ႈ 12 ၵေႃႈ လိူၼ်ၼႆႉၼႆႉလႄႈ ဢၼ်တေထိုင်ၼႆႉ တေလႆႈႁၼ်ၽွၼ်းလီ ဢၼ်တႅၵ်ႇလႅင်းလီလိူဝ်ၼႆႉယူႇၼႆၶႃႈ။ ဢေႃႈ ဢေႃႈၶႃႈ မိူဝ်ႈလဵဝ်ၼႆႉၵေႃႈ မၼ်းၵေႃႈၸၢမ်းသမ်ႉဝႆႉလၢႆလၢႆမိူင်းၼႃႇ။ မိူင်းပရႃႇၸီးလ်ၵေႃႈ လႆႈႁၼ်ဢေႃႈ တႃႇသေႇဝႃႈ သင်ႇယႃႈႁႄႉၵင်ႈတီႈမိူင်းၶႄႇ ယဝ်ႉၵေႃႈ လႆႈၸၢမ်းသမ်ႉပၼ်ၵူၼ်းမိူင်း ယဝ်ႉၵေႃႈ ၵိုတ်းပႅတ်ႈၵမ်းၼိုင်ႈ ယဝ်ႉၵေႃႈ ၶိုၼ်းသိုပ်ႇသမ်ႉ ၸိူင်ႉၼႆ ပဵၼ်တီႈမိူင်းပရႃႇၸီးလ်ၶႃႈၼေႃႈ။ ႁဝ်းၶႃႈ ပိုတ်ႇတူၺ်းၵႂႃႇၸွမ်းၵၼ်ၶႃႈ။ ယူႇတီႈမိူင်းဢိၼ်ႇတူဝ်ႇၼီးသျႃးသေၼႆႉၶႃႈ ၼႂ်းလိူၼ်ထူၼ်ႈ 12 ၼႆႉၵေႃႈ ယင်းတေႁပ်ႉသိုဝ်ႉပႃးၵုၼ်ႇၵျၢမ်း ဢၼ်တႃႇတေႁဵတ်းဢွၵ်ႇယႃႈႁႄႉၵင်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 လႆႈႁင်းၵူၺ်းၼၼ်ႉၼႆၵွၼ်ႇၶႃႈ။ တေႁပ်ႉပႃးၵုၼ်ႇၵျၢမ်းၼႆႉ ၶႂ်ႈဝႃႈၼႆ ဢမ်ႇလူဝ်ႇသိုဝ်ႉမႃး ဢၼ်ပဵၼ်တဝ်ႈပဵၼ်လၢၼ်ႉတူတ်ႉ ဢၼ်ပဵၼ်တူတ်ႉမၼ်းၼႃႇ တေမႃးႁဵတ်း ဢဝ်ဢၼ်ၵျၢမ်းမႃး ႁႂ်ႈမႃးႁဵတ်းဢဝ်တီႈမိူင်းဢိၼ်ႇတူဝ်ႇၼီးသျႃးႁင်းၵူၺ်း ထႅင်ႈမွၵ်ႈ 15 လၢၼ်ႉတူတ်ႉၼႆၵွၼ်ႇၶႃႈ။ ဢေႃႈ ဢမ်ႇၸႂ်ႈၶႃႈၼႃႇ။ တႃႇလိူၼ်ၼႃႈၵေႃႈ တေႁပ်ႉသိုဝ်ႉဢဝ်ၵုၼ်ႇၵျၢမ်း တႃႇႁဵတ်းဢွၵ်ႇထႅင်ႈ 30 လၢၼ်ႉတူတ်ႉၼႆၵွၼ်ႇၶႃႈ။ ဢေႃႈ လိူၼ်ၼႆႉ တေသိုဝ်ႉ 15 လၢၼ်ႉတူတ်ႉၶႃႈၼႃႇ။ ဢၼ်တႃႇတေႁဵတ်းမႃးႁဵတ်းယႃႈႁင်းၵူၺ်း သိုဝ်ႉတီႈၶႄႇမႃး ဢၼ်ၵျၢမ်းမၼ်း တေၶိုၼ်းမႃးႁဵတ်းဢၼ်ၶျေႃးမၼ်းႁင်းၵူၺ်း တီႈမိူင်းဢိၼ်ႇတူဝ်ႇၼီးသျႃး။ လိူၼ်ၼႃႈသမ်ႉ တေသိုဝ်ႉထႅင်ႈဢၼ်ၵျၢမ်းမၼ်းၼင်ႇၵဝ်ႇ 30 လၢၼ်ႉတူတ်ႉၼႆၶႃႈ။ ဢေႃႈ ၼွၵ်ႈလိူဝ်ၼၼ်ႉၶႃႈ ယႃႈႁႄႉၵင်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ဢၼ်ၶွမ်ႇပၼီႇၶႄႇၶဝ် ၶူၼ်ႉၶႂႃႉႁဵတ်းဢွၵ်ႇၼႆႉ ၸၢမ်းၸႂ်ႉဝႆႉယူႇၼႆၶႃႈ။ ၽွင်းၽူႈမီးပုၼ်ႈၽွၼ်း ၽၢႆႇၶဝ်ႈၼမ်ႉတၢင်းၵိၼ် လႄႈ ယႃႈမိူင်းၶႄႇၶဝ် ထတ်းသၢင်ဝႆႉ တႃႇတေမၵ်းမၼ်ႈပၼ် ၸႂ်ႉလႆႈၼၼ်ႉ တင်းၶွမ်ႇပၼီႇၶဝ်ၵေႃႈ တေႁၢင်ႈႁႅၼ်းပိုၼ်ၽႄႈ တႃႇၵူၼ်းမိူင်းလႆႈသမ်ႉ မွၵ်ႈ 270 လၢၼ်ႉတူတ်ႉၼႆၶႃႈ။ ဢေႃႈ ငၢႆႈငၢႆႈ ၶႃႈၼႃႇ။ ယႃႈႁႄႉၵင်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ဢၼ်ၶွမ်ႇပၼီႇၶႄႇၶႃႈၼေႃႈ သီႇၼူဝ်ႇဝၢၵ်ႉ ၶူၼ်ႉၶႂႃႉႁဵတ်းဢွၵ်ႇသေ ၼႂ်းတွၼ်ႈၸၢမ်းၸႂ်ႉယႃႈၶၵ်ႉထီႉသၢမ်ၼၼ်ႉၵေႃႈ ၵူၼ်းမိူင်းဢိၼ်ႇတူဝ်ႇၼီးသျႃး လႆႈၸၢမ်းသမ်ႉၸွမ်းယူႇ မွၵ်ႈ 1,600 ပၢႆၼႆၶႃႈ။ ဢေႃႈ ၵူၼ်းပွင်မၼ်းၶႃႈၼႃႇ လႆႈၸၢမ်းသမ်ႉၸွမ်းယူႇမိူၼ်ၵၼ်ၼႆၶႃႈ။ ဢေႃႈ ၵမ်းၼႆႉ ႁဝ်းၶႃႈၵႂႃႇတူၺ်းႁူဝ်ႁုပ်ႈမၼ်းၸွမ်းၵၼ်ၶႃႈၼေႃႈ။ ၵူၼ်းတီႈၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 ၼႂ်းလုမ်ႈၾႃႉၼႆႉၵေႃႈ ယုမ်ႇယမ်ဝႃႈ ၵူႈၵေႃႉၵေႃႈ တေၶႂ်ႈႁူႉယူႇၶႃႈၼေႃႈ။ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းၵႂႃႇ 218 မိူင်းၶႃႈ။ ဢေႃႈ ႁဝ်းၶႃႈၵႂႃႇတူၺ်း သၢမ်ၸိုင်ႈမိူင်းၸွမ်းၵၼ်ၶႃႈၼေႃႈ။ သၢမ်ၸိုင်ႈမိူင်း ဢၼ်မီး ၵူၼ်းတိတ်းၸပ်းၸိူဝ်ႉမႅင်းၼမ်သုတ်းၵေႃႈ မိူင်းမၢႆထီႉၼိုင်ႈပဵၼ်မိူင်းဢမေႇရိၵၢၼ်ႇ၊ မၢႆထီႉသွင်သမ်ႉပဵၼ်ဢိၼ်းတီးယႃး။ ဢိၼ်းတီးယႃးၼႆႉပဵၼ်မၢႆထီႉသွင်ၼႂ်းလုမ်ႈၾႃႉ၊ ၵူၺ်းပဵၼ်မၢႆထီႉၼိုင်ႈ ၼႂ်းဢေးသျႃးၼႆႉၶႃႈ။ ၸႂ်ႈယဝ်ႉၶႃႈ။ ယဝ်ႉၵေႃႈ မိူင်းပရႃႇၸိလ်းၵေႃႈ ပဵၼ်ဝႆႉမၢႆထီႉသၢမ်ၼႂ်းလုမ်ႈၾႃႉၼႆႉ ဢၼ်မီးတူဝ်ၼပ်ႉၵူၼ်းတိတ်းၸပ်းၸိူဝ်ႉမႅင်းၼမ်ၶႃႈၵႂႃႇ။ မိူင်းဢမေႇရိၵၢၼ်ႇၶႃႈ ၼႂ်းၶၢဝ်းတၢင်း 24 ၸူဝ်ႈမူင်း ၵူၼ်းတိတ်းၸပ်းၸိူဝ်ႉမႅင်း တိူဝ်းၶိုၼ်ႈထႅင်ႈ 173,861 ၵေႃႉၶႃႈ။ 24 ၸူဝ်ႈမူင်းၼႆႉၶႃႈၼႃႇ ၵူၼ်းတိတ်းၸပ်းၸိူဝ်ႉမႅင်းၶဝ် တိူဝ်းၶိုၼ်ႈ 170,000 ပၢႆၶႃႈဢေႃႈ။ ႁူမ်ႈၵူၼ်းတိတ်းၸပ်းၸိူဝ်ႉမႅင်းတင်းမူတ်း တီႈမိူင်းဢမေႇရိၵၢၼ်ႇၵေႃႈ မီးယူႇ 15,159,229 ၵေႃႉ 529 ၵေႃႉၶႃႈၼေႃႈ။ ၵူၼ်းလူႉသဵင်ႈတၢႆ တိူဝ်းၶိုၼ်ႈထႅင်ႈ 1,076 ၵေႃႉၶႃႈ။ ႁူမ်ႈၵူၼ်းလူႉသဵင်ႈတၢႆတင်းမူတ်း မီးယူႇ 288,906 ၵေႃႉၶႃႈ။ ဢၼ်ယူတ်းယႃႁၢႆၸိုၼ်ႈၶႅၼ်းၶိုၼ်း မီး 8,855,593 ၵေႃႉၶႃႈ။ ဢၼ်ၼႆႉပဵၼ်မိူင်းမၢႆထီႉၼိုင်ႈ ဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းၼမ်သုတ်း။ ၵႂႃႇတူၺ်းမၢႆထီႉသွင် ၼႂ်းလုမ်ႈၾႃႉၶႃႈ ပဵၼ်မိူင်းဢိၼ်းတီးယႃးၶႃႈဢေႃႈ။ မိူင်းဢိၼ်းတီးယႃးၼႆႉ ၵူၼ်းတိတ်းၸပ်းၸိူဝ်ႉမႅင်း တိူဝ်းၶိုၼ်ႈထႅင်ႈ မိူဝ်ႈဝႃးထိုင်မိူဝ်ႈၼႆႉၶႃႈၼႃႇ တိူဝ်းၶိုၼ်ႈယူႇ 32,272 ၵေႃႉၶႃႈဢေႃႈ။ ႁူမ်ႈၵူၼ်းတိတ်းၸပ်းၸိူဝ်ႉမႅင်းတင်းမူတ်း မီး 9,676,801 ၵေႃႉ။ ၵူၼ်းဢၼ်လူႉသဵင်ႈတၢႆ တိူဝ်းၶိုၼ်ႈထႅင်ႈ 374။ ႁူမ်ႈၵူၼ်းလူႉသဵင်ႈတၢႆတင်းမူတ်း တီႈမိူင်းဢိၼ်းတီးယႃးၼႆႉ မီးယူႇ 140,590 ၵေႃႉၶႃႈဢေႃႈ။ ယူတ်းယႃႁၢႆၸိုၼ်ႈၶႅၼ်းၶိုၼ်း မီး 9,138,171 ၵေႃႉၶႃႈ။ တီႈမိူင်းပရႃႇၸိလ်းၶႃႈ မိူင်းပရႃႇၸိလ်းၼႆႉ ၵူၼ်းတိတ်းၸပ်းၸိူဝ်ႉမႅင်း တိူဝ်းၶိုၼ်ႈထႅင်ႈ 26,363 ၵေႃႉ။ ႁူမ်ႈၵူၼ်းတိတ်းၸပ်းၸိူဝ်ႉမႅင်းတင်းမူတ်း မီး 6,603,540 ၵေႃႉ။ ၵူၼ်းလူႉသဵင်ႈတၢႆ တိူဝ်းၶိုၼ်ႈထႅင်ႈ 321။ ႁူမ်ႈၵူၼ်းလူႉသဵင်ႈတၢႆတင်းမူတ်းၵေႃႈ မီးယူႇ 176,962 ၵေႃႉၶႃႈ။ ဢၼ်ယူတ်းယႃႁၢႆၸိုၼ်ႈၶႅၼ်းၶိုၼ်း မီး 5,776,182။ ဢၼ်ၼႆႉပဵၼ်မိူင်းပရႃႇၸိလ်း ပဵၼ်ဝႆႉမၢႆထီႉသၢမ် ၼႂ်းလုမ်ႈၾႃႉၶႃႈၼႃႇ။ မၢႆထီႉၼိုင်ႈ ပဵၼ်မိူင်းဢမေႇရိၵၢၼ်ႇ၊ မၢႆထီႉသွင် ပဵၼ်မိူင်းဢိၼ်းတီးယႃး၊ မၢႆထီႉသၢမ် မိူင်းပရႃႇၸိလ်း။ ၵူၺ်းၵႃႈဝႃႈ မၼ်းမီးဝႆႉ 213 မိူင်း ၵွပ်ႈၼၼ်လႄႈ ဢဝ်တေႃႇတႆႇၶႆႈၼႄၵၼ်မူတ်းယဝ်ႉ ဢဝ်မႃးဢၼ်သၢမ်ၸိုင်ႈမိူင်းၵူၺ်းၵွၼ်ႇၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်း ၼႂ်းတွၼ်ႈဢႃႇသီႇယၢၼ်ႇ 10 မိူင်းၸွမ်းၵၼ်ၶႃႈ ယိင်းမေႃၶမ်းၶႃႈ။ ဢေႃႈၶႃႈ ၼႂ်းတွၼ်ႈဢႃႇသီႇယၢၼ်ႇ 10 မိူင်း ႁူမ်ႈပႃးတင်းမိူင်းႁူမ်ႈတုမ် မိူဝ်ႈၵႆႈတႄႉၵေႃႈ ႁူဝ်ယွႆႈမၼ်းလႆႈလၢတ်ႈၵႂႃႇယဝ်ႉၶႃႈၼေႃႈ။ ဢေႃႈၶႃႈ။ ပႃးၸဵမ်ၼႂ်းမိူင်းတႆးႁဝ်းၶႃႈၼႆၶႃႈ။ ဢေႃႈၶႃႈ ၶိုၼ်းသိုပ်ႇၵႂႃႇထႅင်ႈ တီႈတၢင်းမိူင်းထႆးၼႆၶႃႈၼေႃႈ။ တီႈမိူင်းထႆးၼႆႉ မိူဝ်ႈၼႆႉ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 တိူဝ်းၶိုၼ်ႈမႃးထႅင်ႈယူႇ 21 ၵေႃႉၼႆၶႃႈ။ ဢေႃႈ ၼမ်ၶႃႈၼႃႇ။ ဢေႃႈၶႃႈ ၵူၺ်းၵႃႈပဵၼ်ၵူၼ်းၼွၵ်ႈတၢင်ႇၼွၵ်ႈမိူင်းမႃးၼႆၶႃႈၼေႃႈ။ ယူႇၼႂ်း လႆႈၵဵပ်းတူဝ်ဝႆႉယူႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ မီးၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 4,107 ၵေႃႉၶႃႈဢေႃႈ တီႈမိူင်းထႆးၶႃႈ။ ဢူဝ်းႁူဝ်း။ ၵူၼ်းဢၼ်ယူတ်းယႃႁၢႆလီၸိုၼ်ႈၶႅၼ်းၶိုၼ်းၶႃႈ 3,868 ၵေႃႉၼႆၶႃႈဢေႃႈ။ ၵူၼ်းလူႉသဵင်ႈတၢႆယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 တီႈမိူင်းထႆး မီးဝႆႉ 60 ၵေႃႉၼႆၶႃႈဢေႃႈ။ သိုပ်ႇၵႂႃႇတူၺ်းထႅင်ႈတီႈမိူင်းလၢဝ်းၶႃႈ။ မိူင်းလၢဝ်းၵေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 တိူဝ်းၶိုၼ်ႈမႃးမိူၼ်ၵၼ်ၶႃႈ။ ၸူဝ်ႈၽွင်းယၢမ်းၼႆႉ တေလႆႈႁၼ် တီႈမိူင်းလၢဝ်း မီးၵူၼ်းတိူဝ်းၶိုၼ်ႈၶႃႈဢေႃႈ။ တိူဝ်းၶိုၼ်ႈမႃးထႅင်ႈယူႇသွင်ၵေႃႉၶႃႈၼေႃႈ။ ပေႃးဝႃႈ ဢေႃႈၶႃႈ မႃးတူၺ်း မိူဝ်ႈဝၼ်းသုၵ်းပူၼ်ႉမႃးၼၼ်ႉၶႃႈ။ ဢေႃႈၶႃႈ။ မိူဝ်ႈဝၼ်းသုၵ်းပူၼ်ႉမႃး မီး 39 ၵူၺ်းၵႃႈ မိူဝ်ႈၼႆႉမီး 41 ၵေႃႉၼႆၶႃႈဢေႃႈ။ တိူဝ်းၶိုၼ်ႈမႃးထႅင်ႈယူႇသွင်ၵေႃႉၶႃႈ တီႈမိူင်းလၢဝ်းၶႃႈၼေႃႈ။ ႁူမ်ႈတင်းမူတ်းမီး 41 ၵေႃႉ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 မၼ်းၶႃႈ။ ၵူၼ်းဢၼ်ယူတ်းယႃႁၢႆလီၸိုၼ်ႈၶႅၼ်းၶိုၼ်း တီႈမိူင်းလၢဝ်း မီးဝႆႉ 26 ၵေႃႉၼႆၶႃႈဢေႃႈ။ ၵူၼ်းလူႉသဵင်ႈတၢႆတႄႉၵေႃႈ ဢမ်ႇပႆႇမီးသေၵေႃႉၼင်ႇၵဝ်ႇၶႃႈ။ ဢေႃႈၶႃႈ။ မိူင်းၵမ်ႇပူးၶျႃးၶႃႈ။ မိူင်းၵမ်ႇပူးၶျႃးၵေႃႈ မိူၼ်ၵၼ်တင်းမိူင်းလၢဝ်းၶႃႈဢေႃႈ။ ၸူဝ်ႈၽွင်းယၢမ်းၼႆႉ တေလႆႈႁၼ် ၵူၼ်းတိတ်းၶူဝ်ႇဝိတ်ႉ 19 တိူဝ်းၶိုၼ်ႈမႃးၼမ်ၼႆၶႃႈ။ မိူဝ်ႈၼႆႉၶႃႈၼေႃႈ တီႈမိူင်းၵမ်ႇပူးၶျႃး မီးၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 ဝႆႉ 348 ၵေႃႉၼႆၶႃႈ။ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 306 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆတႄႉၵေႃႈ ဢမ်ႇပႆႇမီးၼင်ႇၵဝ်ႇၶႃႈ သွင်ၸိုင်ႈမိူင်းၼႆႉၶႃႈၼေႃႈ။ ဢေႃႈၶႃႈ။ မိူင်းလၢဝ်းလႄႈ မိူင်းၵမ်ႇပူးၶျႃးၼႆႉၶႃႈ။ ၵႂႃႇတူၺ်းထႅင်ႈတီႈမိူင်းဝႅတ်ႉၼၢမ်းၶႃႈဢေႃႈ။ မိူဝ်ႈၼႆႉမီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 1,366 ၵေႃႉၼႆၶႃႈ။ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 1,220 ၵေႃႉၼႆၶႃႈဢေႃႈ။ ၵူၼ်းလူႉသဵင်ႈတၢႆယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 တီႈမိူင်းဝႅတ်ႉၼၢမ်း မီးဝႆႉ 35 ၵေႃႉၼႆၶႃႈ။ မိူင်းမလေးသျႃးၶႃႈ။ မိူင်းမလေးသျႃးၵေႃႈ မိူၼ်ၵၼ်တင်းမိူင်းႁူမ်ႈတုမ် ၸူဝ်ႈၽွင်းယၢမ်းၼႆႉ တေမီးၵူၼ်းတိတ်းၶူဝ်ႇဝိတ်ႉ 19 တိူဝ်းၶိုၼ်ႈမႃးၼမ်ယူႇမိူၼ်ၵၼ်ၶႃႈ။ ဢေႃႈၶႃႈ။ ႁၼ်တေႃႇထိုင်မိူဝ်ႈၼႆႉၶႃႈၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၵႂႃႇယဝ်ႉ 72,694 ၵေႃႉၶႃႈဢေႃႈ။ လႆႈဝႃႈ ၸူဝ်ႈၽွင်းယၢမ်းၼႆႉ မိူင်းမလေးသျႃးၵေႃႈ တိူဝ်းၶိုၼ်ႈမႃးၼမ်ၶႃႈ။ ဢေႃႈၶႃႈ။ ၵူၼ်းဢၼ်ယူတ်းယႃႁၢႆလီၸိုၼ်ႈၶႅၼ်းၶိုၼ်း တီႈမိူင်းမလေးသျႃးၶႃႈၼေႃႈ မီး 61,273 ၵေႃႉၼႆၶႃႈဢေႃႈ။ ၵူၼ်းလူႉသဵင်ႈတၢႆယွၼ်ႉၶူဝ်ႇဝိတ်ႉ 19 တီႈမိူင်းမလေးသျႃးၶႃႈ မီးဝႆႉ 382 ၵေႃႉၼႆၶႃႈဢေႃႈ။ မိူင်းသိင်ႇၵႃႇပူဝ်ႇၶႃႈ မီးၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 58,273 ၵေႃႉၼႆၶႃႈဢေႃႈ။ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 58,160 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 တီႈမိူင်းသိင်ႇၵႃႇပူဝ်ႇၶႃႈ မီးဝႆႉ 29 ၵေႃႉၵူၺ်းၼႆၶႃႈဢေႃႈ။ မိူင်းဢိၼ်ႇတူဝ်ႇၼီးသျႃးၶႃႈ။ မိူဝ်ႈၵႆႈၵေႃႈ လၢတ်ႈလွင်ႈဢိၼ်ႇတူဝ်ႇၼီးသျႃးၶႃႈၼေႃႈ။ မိူင်းဢိၼ်ႇတူဝ်ႇၼီးသျႃးၼႆႉ ပဵၼ်မိူင်းထီႉၼိုင်ႈၶႃႈဢေႃႈ ၼႂ်းဢႃႇသီႇယၢၼ်ႇ 10 မိူင်းၼႆႉၶႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 575,796 ၵေႃႉၼႆၶႃႈ။ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 474,771 ၵေႃႉ။ ၵူၼ်းလူႉသဵင်ႈတၢႆယွၼ်ႉၶူဝ်ႇဝိတ်ႉ 19 တီႈမိူင်းဢိၼ်ႇတူဝ်ႇၼီးသျႃး မီး 17,740 ၵေႃႉၼႆၶႃႈဢေႃႈ။ မိူင်းၾိလိပ်ႉပိၼ်းၶႃႈ မီးၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 439,834 ၵေႃႉ။ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 408,634 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆယွၼ်ႉၶူဝ်ႇဝိတ်ႉ 19 တီႈမိူင်းၾိလိပ်ႉပိၼ်းၶႃႈ မီး 8,554 ၵေႃႉၼႆၶႃႈဢေႃႈ။ မိူင်းပရူႇၼၢႆးၶႃႈ ပရူႇၼၢႆးၼႆႉ ယင်းတိုၵ်ႉယူႇဝႆႉမိူၼ်ၵဝ်ႇဝႆႉၶႃႈ။ မီးၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 151 ၵေႃႉၼႆၶႃႈဢေႃႈ။ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 147 ၵေႃႉ။ ၵူၼ်းလူႉသဵင်ႈတၢႆယွၼ်ႉၶူဝ်ႇဝိတ်ႉ 19 တီႈမိူင်းပရူႇၼၢႆး မီးဝႆႉသၢမ်ၵေႃႉၼႆၶႃႈဢေႃႈ။ တီႈမိူင်းပရူႇၼၢႆး တူဝ်တင်းမိူင်းၼႆႉၵေႃႈ တီႈႁူင်းယႃၶႃႈၼေႃႈ ဢၼ်တိတ်းၸပ်းၶူဝ်ႇဝိတ်ႉ 19 ၼၼ်ႉ မီးဝႆႉၼိုင်ႈၵေႃႉၵူၺ်းယဝ်ႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးၼႂ်းဢႃႇသီႇယၢၼ်ႇ 10 မိူင်းၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈၵႂႃႇတူၺ်း ႁူဝ်ႁုပ်ႈမၼ်း ၸွတ်ႇတူဝ်ႈတၢင်းလုမ်ႈၾႃႉၸွမ်းၵၼ်ၼႆၶႃႈၼေႃႈ။ တေႃႇပေႃးထိုင် ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 7 ၼၼ်ႉၵေႃႈ ၼႂ်းဝၼ်းလိူၼ် 12 လွင်ႈ 8 ၶမ်ႈၼႆႉၶႃႈဢေႃႈ။ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းၸွတ်ႇတူဝ်ႈၵႂႃႇ 218 မိူင်း မိူၼ်ၸိူင်ႉၼင်ႇၶႃႈလၢတ်ႈမိူဝ်ႈၵႆႈၶႃႈၼေႃႈ။ ဢေႃႈၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၸွတ်ႇတူဝ်ႈတၢင်းလုမ်ႈၾႃႉ ၼႂ်းဝၼ်းမိူဝ်ႈၼႆႉၵေႃႈ မီးယူႇ 67,393,283 ၵေႃႉ။ ၵူၼ်းဢၼ်တိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 သေ လႆႈလူႉသဵင်ႈတၢႆၵႂႃႇသမ်ႉ ၸွတ်ႇတူဝ်ႈတၢင်းလုမ်ႈၾႃႉ မီးယူႇ 1,541,752 ၵေႃႉၶႃႈဢေႃႈ။ ဢၼ်ယူတ်းယႃႁၢႆၸိုၼ်ႈၶႅၼ်းၶိုၼ်းသမ်ႉ မီးယူႇ 46,584,229 ၵေႃႉ ၸွမ်းၼင်ႇလႆႈဢၢင်ႈဢိင်ဢွၵ်ႇမႃးတီႈဝႅပ်ႉသၢႆႉ ဝေႃးဢူဝ်ႇမီႇတႃႇ မိူဝ်ႈၼႆႉ ဝၼ်းထီႉ 7 ၶၢဝ်းယၢမ်းဝၢႆးဝၼ်း 1 မူင်းၶႃႈၼႃႇ။ ဢိင်ၼိူဝ်လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆႉသေ တီႈတၢင်းမိူင်းတႆးႁဝ်းၶႃႈ လၢႆလၢႆတီႈ ၵဵဝ်ႇလူၺ်ႈလွင်ႈပၢင်ပွႆးႁပ်ႉတွၼ်ႈပီမႂ်ႇတႆး ၼၼ်ႉၵေႃႈ လိူၼ်ၸဵင်ပီမႂ်ႇႁဝ်းၶႃႈၼၼ်ႉ ပီၼႆႉလႅပ်ႈတေဢမ်ႇပႆႇပဵၼ်ယဝ်ႉ။ ဢေႃႈၶႃႈ။ ယွၼ်ႉပိူဝ်ႈဝႃႈ လႆႈႁၼ်ဝႆႉလၢႆလၢႆတီႈၵေႃႈ ဢမ်ႇပႆႇၸၢင်ႈၸတ်းႁဵတ်းၼၼ်ႉၶႃႈၼႃႇ။ ပေႃးဝႃႈၸတ်းႁဵတ်းပွႆး ၸိူဝ်ႉမႅင်းသမ်ႉတေၽႄႈလၢမ်းႁၢဝ်ႈႁႅင်း တေႃႈၼင်ႇဝႃႈ မိူဝ်ႈလဵဝ်ၼႆႉ ဢမ်ႇပႆႇပဵၼ်ပွႆးလၢမ်းၼႆၵူၺ်းသေတႃႉၵေႃႈ မိူင်းဝဵင်း ၸႄႈဝဵင်း ဢၼ်ယၢမ်ႈပဵၼ်ဝႃႈ မိူၼ်ၸိူင်ႉၼင်ႇ မိူင်းၼၢႆး လၢႆးၶႃႈ ၸိူဝ်းၼႆႉ မူၼ်ႈတၢင်းဢမ်ႇယၢမ်ႈမီးၶႃႈၼႃႇ။ ၵူၼ်းတိတ်းၸပ်းၸိူဝ်ႉမႅင်း မိူဝ်ႈလဵဝ်ၼႆႉ တိတ်းၸပ်းမႃးယဝ်ႉၼႃႇ။ ပေႃးဝႃႈပၼ်ႁဵတ်းပွႆး ႁဵတ်းပွႆးယႂ်ႇလၢမ်းလူင်ႁေ ၵူၼ်းၵႂႃႇယူႇတီႈလဵဝ်ၵၼ်မူတ်းၼႆႉ မၼ်းၸပ်းၵူတ်ႉၵၼ်မူတ်းယဝ်ႉႁႃႉၼႆၶႃႈၼေႃႈ။ တွၼ်ႈၼၼ်ႉ ဢမ်ႇမီးပွႆး ႁဝ်းယင်းမီးၵူၼ်းတိတ်းၸပ်းၸိူဝ်ႉမႅင်းတိူဝ်းၶိုၼ်ႈမႃးယူႇ ဝဵင်းဢၼ်ဢမ်ႇယၢမ်ႈမီးၵူၼ်းတိတ်းၸပ်းၵေႃႈ ယင်းမီးမႃး။ ၵွပ်ႈၼၼ်လႄႈ ပေႃးဝႃႈၸတ်းႁဵတ်းပွႆးယႂ်ႇလၢမ်းလူင်မႃး ၸိူဝ်ႉမႅင်းၼႆႉ တေၽႄႈလၢမ်းၵႂႃႇ မၼ်းတေတုၵ်ႉၶတေႃႇၵူၼ်းမိူင်းႁဝ်းၶႃႈၶိုၼ်း။ ၵွပ်ႈၼၼ်လႄႈ ႁဝ်းၶႃႈ ဢၼ်ယဵၼ်ႉလႆႈၵေႃႈ ယဵၼ်ႉၵႂႃႇၵွၼ်ႇ မၼ်းၵေႃႈၶၢမ်ႈလႆႈယူႇၼၼ်ႉၶႃႈၼေႃႈ။ ဢေႃႈၶႃႈ။ မၼ်းၵေႃႈၶၢမ်ႈၵႂႃႇလႆႈၸွမ်းၵၼ်ယူႇ လဵၼ်ႈႁႃပွႆးသၢင်းၵျၢၼ်ႇ ႁဝ်းၶႃႈၵေႃႈၶၢမ်ႈမႃးၸွမ်းၵၼ်ၼႆႉ ႁဝ်းဢမ်ႇလႆႈႁဵတ်းၼင်ႇၵဝ်ႇ ပီပူၼ်ႉမႃးၼႆႉ။ ၵွပ်ႈၼၼ်လႄႈ ဢၼ်ၼႆႉၵေႃႈ ႁဝ်းၶႃႈယဵၼ်ႉၵႂႃႇၸွမ်းၵၼ်ထႅင်ႈဢိတ်းၼိုင်ႈ။ ၵွပ်ႈၸွမ်းၼင်ႇ ၽိင်ႈငႄႈၽိင်ႈထုင်းမီး ပွႆးလူႇၶဝ်ႈမႂ်ႇၼမ်ႉမႂ်ႇႁႃႉ ၸိူဝ်းၼႆႉတႄႉၵေႃႈ ၶႂ်ႈႁဵတ်းၵႂႃႇၵေႃႈ ႁဵတ်းၵႂႃႇလႆႈ။ ဢေႃႈၶႃႈ။ ၼၼ်ႉၵေႃႈႁဵတ်း တီႈၼႂ်းႁိူၼ်းႁဝ်းၶႃႈ။ တီႈၼႂ်းႁိူၼ်းႁဝ်း ၼၼ်ႉၵေႃႈႁဵတ်းတီႈဝတ်ႉၵျွင်း ဝတ်ႉဝႃးၽႃသိူဝ်ၵေႃႈလႆႈၶႃႈၼႃႇ။ မိူၼ်ၸိူင်ႉၼင်ႇ ဢဝ်ႁႅၼ်းၶူဝ်းလူႇၶူဝ်းတၢၼ်းၼႆႉၵႂႃႇ ႁပ်ႉတွၼ်ႈပီမႂ်ႇႁဝ်းၶႃႈ။ ဢေႃႈၶႃႈ။ ၼႆလႆႈၶႃႈ။ ဢေႃႈ ၼႆၵေႃႈ ယွၼ်ႉပိူဝ်ႈဝႃႈ ၸိူဝ်ႉမႅင်းၶူဝ်ႇဝိတ်ႉ 19 မၼ်းၽႄႈလၢမ်းဝႆးၽႆးၶႃႈၼေႃႈ။ ၸႂ်ႈယဝ်ႉၶႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းၵေႃႈတိတ်းၸပ်းၵၼ်ငၢႆႈၼၼ်ႉၶႃႈ။ ဢေႃႈၶႃႈ။ ယွၼ်ႉပိူဝ်ႈၼၼ် ပီၼႆႉတႄႉၵေႃႈ ႁဝ်းၶႃႈၵေႃႈ ယဵၼ်းၵၼ်ၵႂႃႇၸွမ်းၵၼ်ထႅင်ႈၶႃႈၼေႃႈ။ ၸႂ်ႈယဝ်ႉၶႃႈ။ ဢမ်ႇၸႂ်ႈႁဝ်းၶႃႈၵေႃႉလဵဝ်တီႈလဵဝ်ဝႆႉၶႃႈ။ ဢေႃႈၶႃႈ။ ပဵၼ်ၸွတ်ႇတူဝ်ႈတင်းမိူင်းယဝ်ႉၶႃႈၼေႃႈ။ ဢၼ်ႁဝ်းၶႃႈတေလႆႈယဵၼ်းၵၼ်ၵႂႃႇၸွမ်းၵၼ်ၼႆၶႃႈ။ တင်းလုမ်ႈၾႃႉၶႃႈၼေႃႈ။ ဢေႃႈၶႃႈ။ ၸႂ်ႈယဝ်ႉၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵႂႃႇတူၺ်းတီႈၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ။ ၶႃႈ။ ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈဝႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ႁဝ်းၶႃႈ မီးဝႆႉၵူႈၼႃႈတီႈၶႃႈၼေႃႈ။ ၸႂ်ႈယဝ်ႉၶႃႈ။ ၼႂ်းၼႃႈတီႈၵုမ်းၵမ် ၶွင်သီႇဢဝ်ၶိုၼ်းၸိုင်ႈတႆးၼႆႉၶႃႈ။ ဢေႃႈၶႃႈ ၸွမ်းၼင်ႇ ပေႃႇလသီႇမုၵ်ႉၸုမ်းႁဝ်းၶႃႈ မီးၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပူၵ်းပွင် ၽဝၵူၼ်းမိူင်းၸိူဝ်းၼၼ်ႉၶႃႈ။ ဢေႃႈၶႃႈ။ ၽၢႆႇၵေႃႉသိုၵ်းၵေႃႉႁၢၼ်ႁဝ်းၶႃႈၼႆႉၵေႃႈ လႆႈၵႂႃႇၸွႆႈထႅမ်ပေႃႈမႄႈၵူၼ်းမိူင်း ၵၢၼ်သူၼ်ႁႆႈၼႃးမိူၼ်ၵၼ်ၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ပဵၼ်ၼႂ်းဝၼ်းထီႉ 5 လိူၼ်တီႇသႅမ်ႇပႃႇ လိူၼ်ထူၼ်ႈ 12 ၼႆၶႃႈၼေႃႈ။ ဢိင်ၼိူဝ်ပဵၼ်ၽွင်းၶၢဝ်း ဢၼ်ႁဝ်းၶႃႈ ဢဝ်မၢၵ်ႇၶဝ်ႈတဝ်ႈၼမ်ႉၼႆၶႃႈ။ ဢေႃႈ ယူႇတီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၼႆၵေႃႈ လႆႈၵႂႃႇၸွႆႈထႅမ်ပေႃႈမႄႈၵူၼ်းမိူင်း ပေႃႉၶဝ်ႈၼႆၶႃႈ။ ဢေႃႈ တႃႇလၢႆလၢႆဝၢၼ်ႈၶႃႈ။ ဢေႃႈ တီႈၼႂ်းၸႄႈဝဵင်းႁူဝ်ပူင်း ၸႄႈတွၼ်ႈတူၼ်ႈတီး ၸိုင်ႈတႆးပွတ်းၸၢၼ်းၼႆၶႃႈ။ ဢေႃႈ ဢၼ်ၼႆႉၵေႃႉသိုၵ်းႁဝ်းၶႃႈ ဢၼ်တူၵ်းၼႂ်းၼႃႈတီႈပုၼ်ႈၽွၼ်း တၢင်းမိူင်းတႆးပွတ်းၸၢၼ်း ၼႂ်းၸႄႈဝဵင်းႁူဝ်ပူင်းၼႆၶႃႈၼေႃႈ။ ၵေႃႈလႆႈၵႂႃႇၸွႆႈထႅမ်ပေႃႈမႄႈၵူၼ်းမိူင်း ၵႂႃႇပေႃႉၶဝ်ႈၼႆၶႃႈ။ ဢေႃႈ ဢမ်ႇၸႂ်ႈဝၢၼ်ႈလဵဝ်ၵူၺ်းၶႃႈၼေႃႈ။ ဢေႃႈၶႃႈ။ လၢႆလၢႆဝၢၼ်ႈယူႇၶႃႈ။ ဢေႃႈ ၼႂ်းၼႃႈတီႈၵုမ်းၵမ် ဢၼ်မီးဝႆႉၼႂ်းၸႄႈဝဵင်းႁူဝ်ပူင်းၼၼ်ႉၼႆၶႃႈ။ ဢေႃႈ ၽွင်းယၢမ်း ၵေႃႉသိုၵ်းႁဝ်းၶႃႈ မီးၶၢဝ်းယၢမ်းတၼ်းၼႆၶႃႈ။ ဢိင်ၼိူဝ်ငဝ်းလၢႆးသေၵေႃႈ လႆႈၵႂႃႇၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းမိူၼ်ၵၼ်ၼႆၶႃႈ။ ဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢဝ်ၵုင်ႇမုၼ်ၸွမ်းၶႃႈၼေႃႈ။ ယူႇတီႈၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၵေႃႈလီ ၵေႃႉသိုၵ်းႁဝ်းၶႃႈၵေႃႈယဝ်ႉ မဵဝ်းၼႆႉ ပိုင်ႈဢိင်ၵၼ်ၵူၺ်း။ ၵေႃႉသိုၵ်းဢၼ်ဝႃႈၼၼ်ႉၵေႃႈ လုၵ်ႉတီႈၵူၼ်းမိူင်းသေပဵၼ်မႃးၵူၺ်း။ ဢေႃႈၶႃႈ။ ဢမ်ႇၸႂ်ႈဝႃႈ ၵိူတ်ႇမႃးၵေႃႈ ၸင်ႇၵွႆႈၶိုၼ်းမႃးႁူပ်ႉထူပ်းၵၼ် ၼႂ်းဝူင်ႈၼႃႈၶႃႈၼေႃႈ။ ဢေႃႈ ၼႂ်းၶႂၢမ်းမၢၼ်ႈဢိတ်းၶႃႈ ၼႂ်းဝၼ်းမိူဝ်ႈၽုၵ်ႈ တိုၵ်ႉႁႃမႃးႁူပ်ႉၵၼ်မိူဝ်ႈၼႆႉၶႃႈ ဝႃႈၼႂ်းဝူင်ႈၼႃႈထႅင်ႈၶႃႈ။ ဢေႃႈၶႃႈ ဢေႃႈၶႃႈ ၼႆႉၵေႃႈ ယိၼ်းၸူမ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ မီးဝႆႉလၢႆလၢႆႁူဝ်ၶေႃႈ။ မိူဝ်ႈဢွၼ်တၢင်းၵေႃႈ ယင်းမီးပီႈၼွင်ႉၶႃႈ တွင်ႈထၢမ်မႃးဝႃႈ ၶႂ်ႈသူင်ႇၶၢဝ်ႇမႃးတီႈလႂ်ႁိုဝ် ႁဝ်းၶႃႈၵေႃႈ လႆႈလၢတ်ႈၵႂႃႇယဝ်ႉ။ ပေႃးဝႃႈ ဢမ်ႇၸၢင်ႈၶဝ်ႈၵႂႃႇတီႈၼႃႈဝႅပ်ႉသၢႆႉႁဝ်းသေ ဢဝ်သူင်ႇမႃးတၢင်းဢီးမေးလ်လႆႈၵေႃႈ သူင်ႇမႃးတၢင်း ဢိၼ်ႇပွၵ်ႉၶႃႈၼေႃႈ၊ ဢိၼ်ႇပွၵ်ႉၶွင်တၢင်း တႆးၾရီးတွမ်ႇဝီႇတီႇဢူဝ်ႇ ၼၼ်ႉၵေႃႈ တၢင်း တႆးၾရီးတွမ်ႇ သျႅၼ်းဝႃးသျိၼ်း ၼႆႉၵေႃႈ လႆႈယူႇၶႃႈ။ ႁဝ်းၶႃႈ တေတွင်ႈတၵ်ႉ ဢူဝ်း ပီႈၼွင်ႉၶဝ် တွင်ႈတၵ်ႉၵၼ်မႃးလႆႈၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈ ၶိုၼ်းမႃးႁူပ်ႉထူပ်းၵၼ်ထႅင်ႈ မိူဝ်ႈၽုၵ်ႈၶႃႈၼေႃႈ။ ဢေႃႈၶႃႈ ယၢမ်းၵၢင်ဝၼ်း ယၢမ်းဝၢႆးဝၼ်းၶႃႈၼေႃႈ 3 မူင်းၶိုင်ႈ မိူင်းတႆးႁဝ်းၶႃႈ၊ ယဝ်ႉၵေႃႈ 4 မူင်း မိူင်းထႆးၼႆၶႃႈ၊ 5 မူင်းပၢႆ 15 တၢင်းမိူင်းၶႄႇၼႆၶႃႈ။ ဢေႃႈၶႃႈ ႁဝ်းၶႃႈ ၶိုၼ်းမႃးႁူပ်ႉထူပ်းၵၼ်ထႅင်ႈ ၼႂ်းတွၼ်ႈလၢႆးၵၢၼ် ထီႇဝီႇဢွၼ်ႇလၢႆးၼႆႉၼႆၶႃႈ။ ဢေႃႈၶႃႈ မိူဝ်ႈၼႆႉ ယွၼ်းၽၢတ်ႇယၢၼ်မိူဝ်းၵွၼ်ႇၶႃႈ။ မႂ်ႇသုင်ၶႃႈ။ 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 ၸူဝ်ႈၽွင်းယၢမ်း ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၽႄႈလၢမ်းယူႇတီႈၼႂ်းမိူင်းႁဝ်းၶႃႈၼႆႉ ၸင်ႇပဵၼ်လႆႈ ႁဝ်းၶႃႈ ယႃႇပေၵႂႃႇဢွင်ႈတီႈၵူၼ်းၵိုၼ်းၶွၼ်ႈၼမ်။ ယဝ်ႉၵေႃႈ ႁဝ်းၶႃႈ လူဝ်ႇလႆႈဢွၼ်ၵၼ် ယူႇဝႆႉတီႈၼႂ်းႁိူၼ်းၵူၺ်း။ သင်ၸိူဝ်ႉဝႃႈ ႁဝ်းၶႃႈ မီးလွင်ႈယႂ်ႇ လူဝ်ႇႁိပ်ႈၼႅတ်ႈ ဢမ်ႇၵႂႃႇဢမ်ႇပဵၼ်ယဝ်ႉၼႆၵေႃႈ ႁဝ်းၶႃႈၵေႃႈ သႂ်ႇၽႃႈတူမ်ႈသူပ်းသေ ဢွၵ်ႇၼွၵ်ႈႁိူၼ်း။ မိူဝ်ႈၽွင်းႁဝ်းယူႇဝႆႉတီႈတၢင်းၼွၵ်ႈၼၼ်ႉၼႆၵေႃႈ ၵေႃႉၼိုင်ႈလႄႈၵေႃႉၼိုင်ႈ ယႃႇပေယူႇၸမ်ၵၼ်။ ၸွမ်းၼင်ႇ ၸုမ်းပၢႆးယူႇလီလုမ်ႈၾႃႉ WHO မွၵ်ႇလၢတ်ႈၼႄဝႆႉၼၼ်ႉတႄႉ ၵေႃႉၼိုင်ႈလႄႈၵေႃႉၼိုင်ႈ တေလႆႈယူႇႁၢင်ႇၵႆၵၼ် တီႈဢႄႇမၼ်းမွၵ်ႈ 6 ထတ်း ၸိူဝ်းၼႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈႁူပ်ႉၺႃး ၵူၼ်းဢႆ ၵူၼ်းၶီႇၸၢမ် ၸိူဝ်းၼႆႉၼႆၵေႃႈ လူဝ်ႇလႆႈယူႇႁၢင်ႇၵႆၵၼ်ဝႆႉ မွၵ်ႈ 6 ထတ်း ၸိူဝ်းၼႆႉ။ ယွၼ်ႉသင်လႄႈၼႆ ယွၼ်ႉပိူဝ်ႈဝႃႈ ဢႆ ယဝ်ႉၵေႃႈ ၶီႇၸၢမ် ၸိူဝ်းၼႆႉၼႆ ႁဝ်းၶႃႈၵေႃႈ ဢမ်ႇႁူႉလႆႈဝႃႈ ၸိူဝ်ႉမႅင်းတၢင်းပဵၼ်ၼႆႉ တေၸပ်းပႃးမႃးၸွမ်း။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈၵေႃႈ လူဝ်ႇလႆႈယူႇႁၢင်ႇၵႆၵၼ်ဝႆႉၼႆၶႃႈ။ သင်ဝႃႈႁဝ်းပဵၼ်ၵူၼ်းၵေႃႉဢႆ ၵူၼ်းၵေႃႉၶီႇၸၢမ်ၼႆ ႁဝ်းၶႃႈယႃႇပေဢႆၶီႇၸၢမ်သႂ်ႇၸိူင်ႉၼႆလႃးလႃး။ ႁဝ်းၶႃႈလူဝ်ႇလႆႈဢဝ်ၽႃႈၸဵတ်ႉ ဢမ်ႇၼၼ်ၵေႃႈ ၸဵတ်ႉတီႉသျူးသေ မႃးတူမ်ႈသူပ်းႁဝ်းၶႃႈယဝ်ႉ ၸင်ႇၵွႆႈဢႆ။ ပေႃးဝႃႈႁဝ်းဢႆယဝ်ႉၼႆၵေႃႈ ၽႃႈၸဵတ်ႉ ဢမ်ႇၼၼ်ၵေႃႈ ၸဵတ်ႉတီႉသျူးၸိူဝ်းၼၼ်ႉ ၵႂႃႇဝုတ်ႉပႅတ်ႈၵမ်းလဵဝ်။ ပေႃးဝႃႈပဵၼ်ၽႃႈၸဵတ်ႉၼႆၵေႃႈ ၵႂႃႇသၵ်ႉသေ တၢၵ်ႇဝႆႉၵမ်းလဵဝ်ၼႆၶႃႈ။ ပေႃးဢမ်ႇမီးၸေႈၽႃႈၸဵတ်ႉၸိူဝ်းၼႆႉၼႆၵေႃႈ ႁဝ်းၵေႃႈဢႆသႂ်ႇတီႈငွၵ်းသွၵ်ႇႁဝ်းၶႃႈ ဢႆသႂ်ႇၸိူင်ႉၼႆၼႆၶႃႈ။ ဢၼ်ၼႆႉၵေႃႈ ၸုမ်းပၢႆးယူႇလီလုမ်ႈၾႃႉၶဝ် မွၵ်ႇလၢတ်ႈၼႄဝႆႉၼႆၶႃႈဢေႃႈ။ မႂ်ႇသုင်ၶႃႈ။ ၸူဝ်ႈၽွင်းယၢမ်း ၸိူဝ်ႉမႅင်းတၢင်းပဵၼ် ၽႄႈလၢမ်းႁၢဝ်ႈႁႅင်းယူႇၼႆႉၼႆၶႃႈၼေႃႈ။ သင်ဝႃႈႁဝ်းၶႃႈယူႇဢမ်ႇလီ ၵိၼ်ဢမ်ႇဝၢၼ်ၼႆ ႁဝ်းၶႃႈထုၵ်ႇလီ တွင်ႈထၢမ်တူၺ်း ၽၢႆႇမေႃယႃၶဝ် ဢွၼ်တၢင်းၵွၼ်ႇၶႃႈ ဝႃႈႁဝ်းၶႃႈထုၵ်ႇလီၵႂႃႇယူတ်းယႃတူဝ်တီႈႁူင်းယႃႁႃႉ ဢမ်ႇၼၼ်ၵေႃႈ တေႁႂ်ႈၽၢႆႇမေႃယႃၶဝ် မႃးလုမ်းလႃးပၼ်ႁဝ်းၶႃႈတီႈႁိူၼ်းၼႆၶႃႈၼေႃႈ။ ထႅင်ႈလွင်ႈၼိုင်ႈၵေႃႈ ပေႃးဝႃႈႁဝ်းၶႃႈလူဝ်ႇဢွၵ်ႇၵႂႃႇတၢင်းၼွၵ်ႈ ႁဝ်းၶႃႈၵေႃႈထုၵ်ႇလီသႂ်ႇၽႃႈတူမ်ႈသူပ်း ဢမ်ႇဝႃႈတေပဵၼ်ၽႅၼ်ႇၵေႃႈယဝ်ႉ ဢမ်ႇၼၼ်ၵေႃႈ ဢၼ်တေပဵၼ် ဢၼ်ၸႂ်ႉပွၵ်ႈလဵဝ်သေပႅတ်ႈၼၼ်ႉၵေႃႈယဝ်ႉၼႆၶႃႈၼေႃႈ။ ႁဝ်းၶႃႈထုၵ်ႇလီၸႂ်ႉ မီးၶွင်သုၼ်ႇတူဝ်ၽႂ်သုၼ်ႇတူဝ်မၼ်း ယႃႇပေၸႂ်ႉႁူမ်ႈပွင်ၵၼ်ၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈပဵၼ်ဝတ်းပဵၼ်ဢၼ်ယူဝ်းယူဝ်းၼႆၶႃႈၼေႃႈ ဢမ်ႇၼၼ်ၵေႃႈ ပဵၼ်ၵူၼ်ႉပဵၼ်ၶိုၼ်ႈ ဢၼ်ႁဝ်းၶႃႈၵႆႉယၢမ်ႈပဵၼ်ယူႇတႃႇသေႇၼၼ်ႉတႄႉၵေႃႈ ႁဝ်းၶႃႈလိုဝ်ႈသဝ်းဝႆႉတီႈႁိူၼ်းၵူၺ်းၵေႃႈ တေၸၢင်ႈၶႅၼ်းႁၢႆၵႂႃႇယူႇ တေတိူဝ်းလီသေ ဢၼ်ႁဝ်းၶႃႈတေဢွၵ်ႇၵႂႃႇတၢင်းၼွၵ်ႈၼႆၶႃႈဢေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ ႁဝ်းၶႃႈဢမ်ႇသုပ်းမိုဝ်းသေ ယႃႇပေလုပ်ႇၵမ်ၼႃႈတႃသူပ်းၶူႈၼင်ႁဝ်းၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ တီႈမိုဝ်းႁဝ်းၶႃႈၼႆႉ မၼ်းၸၢင်ႈတေမီးၸိူဝ်ႉမႅင်းတၢင်းပဵၼ်ၵူႈမဵဝ်းၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈသမ်ႉ ဢဝ်မႃးလုပ်ႇၵမ်ၼႃႈတႃသူပ်းၶူႈၼင်ၼႆၵေႃႈ ၸိူဝ်ႉမႅင်းၸိူဝ်းၼႆႉ ၸၢင်ႈတေၶဝ်ႈၵႂႃႇတီႈၼႂ်းတူဝ်ႁဝ်းလႄႈ ႁဝ်းၶႃႈၵေႃႈ တေၸၢင်ႈပဵၼ်တၢင်းပဵၼ်ၼႆၶႃႈ။ ယွၼ်ႉၼၼ် ႁဝ်းၶႃႈၵႂႃႇတၢင်းၼွၵ်ႈၵေႃႈလီ ယူႇၼႂ်းႁိူၼ်းၵေႃႈယဝ်ႉ လူဝ်ႇၵမ်ၵမ်ဢဝ်သပ်ႉပျႃႇၵွၼ်ႈသီ ဢမ်ႇၼၼ် ၼမ်ႉယႃႈလၢင်ႉမိုဝ်း ဢၼ်ပႃးထၢတ်ႈဢႄႇၵေႃႇႁေႃးၼၼ်ႉ ၵႆႉၵႆႉလၢင်ႉပၼ်မိုဝ်းႁဝ်းယူႇၼႆၶႃႈဢေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၵႆႉၵႆႉလၢင်ႉပၼ်မိုဝ်းႁဝ်းၼႆၵေႃႈ ၸိူဝ်ႉမႅင်းတီႈမိုဝ်းႁဝ်းၶႃႈၼၼ်ႉ တေၸၢင်ႈတၢႆၵႂႃႇလႆႈလႄႈ ႁဝ်းၶႃႈၵေႃႈ တေၵၢင်းလွတ်ႈတၢင်းပဵၼ်ယူႇၼႆၶႃႈဢေႃႈ။ ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်း လူၺ်ႈတင်းမႆႈၸႂ်ဢွၼ်ႇႁဝ်းၶႃႈပီႈၼွင်ႉသေ မႃးယွၼ်းမွၵ်ႇလၢတ်ႈၼႄၼင်ႇၼႆၶႃႈဢေႃႈ။ ၼင်ႇႁိုဝ်ပေႃးတေႁူႉလႆႈ လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၶိုတ်းတၼ်းၼၼ်ႉၵေႃႈ တိုၵ်းသူၼ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈတင်းသဵင်ႈ ထွမ်ႇၶၢဝ်ႇငၢဝ်းဢၼ်ၽၢႆႇယူႇလီၶဝ် ပိုၼ်ၽၢဝ်ႇၼၼ်ႉဢေႃႈ။ သင်ဝႃႈႁဝ်းၶႃႈႁူႉၶၢဝ်ႇငၢဝ်းတႅတ်ႈတေႃးလီယဝ်ႉၼႆၵေႃႈ ယႃႇပေလိုမ်းသိုပ်ႇပိုၼ်ၽႄႈမွၵ်ႇလၢတ်ႈပၼ် ပီႈၼွင်ႉႁိမ်းႁိူၼ်းႁဝ်းၶႃႈၼႃႈ။ ၼင်ႇႁိုဝ်ႁဝ်းၶႃႈပေႃးတေမီးႁႅင်းၶၢမ်ႇတူဝ်ၼၼ်ႉၼႆၵေႃႈ ၵူႈဝၼ်းၼႆႉ ပီႈၼွင်ႉႁဝ်းၶဝ်ၶႃႈ ယႃႇပေလိုမ်းၵိၼ်ပၼ်မၢၵ်ႇမႆႉဢၼ်ပႃးထၢတ်ႈဝီႇတႃႇမိၼ်ႇသီႇၼၼ်ႉ ၼမ်ၼမ်ၶႃႈၼႃႈ။ ထုၵ်ႇလီတၢႆဢၼ်တၢႆ ပေႃးမၼ်းတေပဵၼ်ပုၼ်ႈၶိူဝ်း ယႃႇၵူဝ်သင်ၼႂ်းၸႂ် ပေႃးမၼ်းတေပဵၼ်ပုၼ်ႈလိၼ်မိူင်းသူႁၵ်ႉ သိုပ်ႇၵၢၼ်ၶဝ်ၸိူဝ်းဢွၼ် ႁဵတ်းၸွမ်းသေပုတ်ႈၶဝ်ႈ။ ၵႂႃႇ ယႃႇဝႆႉပႅတ်ႈၵၢၼ်ဝၢၼ်ႈမိူင်းလႄႈ။ ထုၵ်ႇလီတၢႆဢၼ်တၢႆ ပေႃးမၼ်းတေပဵၼ်ပုၼ်ႈမိူင်း ယႃႇၵူဝ်သင်ၼႂ်းၸႂ် ပေႃးမၼ်းတေပဵၼ်ပုၼ်ႈလိၼ်မိူင်းသူႁၵ်ႉ ၼင်ႇႁိုဝ်ၶဝ်တၢင်းလင် ႁဵတ်းၸွမ်းသေပုတ်ႈသူၵႂႃႇ ယႃႇဝႆႉပႅတ်ႈၵၢၼ်ဝၢၼ်ႈမိူင်းလႄႈ။ ၵွပ်ႈပိူဝ်ႈဝႃႈပိူၼ်ႈမႃးႁဵတ်းၶုၼ် ၼိူဝ်ၼင်လိၼ်ဢၼ်ပဵၼ်တႃႇသူ ဢၢင်ႈႁႂ်ႈၸၢင်ႈလႆႈၶိုၼ်းမိူင်းသူ ႁူဝ်ႁဵင်ပီၵႃႈမၼ်းၶႂ်ႈႁိုဝ် ယႃႇပေၶီၸိူဝ်ႉႁိုဝ် ဝၼ်းမၼ်းတေထိုင်ပုၼ်ႈႁဝ်း ယႃႇပေၼႅင်ႈၸိူဝ်ႉႁိုဝ် ပေႃးဢၼ်ဢဵၼ်ဢၢၼ်းသူမိူၼ် ၽွမ်ႉၵၼ်တႄႉ ဢမ်ႇႁိုင်သင်ယိူင်းမၢႆ ၸိူဝ်းႁဝ်းတေလႆႈၽႅဝ်ယူႇ ယႃႇဝႆႉပႅတ်ႈၵၢၼ်ဝၢၼ်ႈမိူင်းလႄႈ။ ထုၵ်ႇလီတၢႆဢၼ်တၢႆ ပေႃးမၼ်းတေပဵၼ်ပုၼ်ႈမိူင်း ယႃႇၵူဝ်သင်ၼႂ်းၸႂ် ပေႃးမၼ်းတေပဵၼ်ပုၼ်ႈလိၼ်မိူင်းသူႁၵ်ႉ ၼင်ႇႁိုဝ်ၶဝ်တၢင်းလင် ႁဵတ်းၸွမ်းသေပုတ်ႈသူၵႂႃႇ ယႃႇဝႆႉပႅတ်ႈၵၢၼ်ဝၢၼ်ႈမိူင်းလႄႈ။ ၵွပ်ႈပိူဝ်ႈဝႃႈပိူၼ်ႈမႃးႁဵတ်းၶုၼ် ၼိူဝ်ၼင်လိၼ်ဢၼ်ပဵၼ်တႃႇသူ ဢၢင်ႈႁႂ်ႈၸၢင်ႈလႆႈၶိုၼ်းမိူင်းသူ ႁူဝ်ႁဵင်ပီၵႃႈမၼ်းၶႂ်ႈႁိုဝ် ယႃႇပေၶီၸိူဝ်ႉႁိုဝ် ဝၼ်းမၼ်းတေထိုင်ပုၼ်ႈႁဝ်း ယႃႇပေၼႅင်ႈၸိူဝ်ႉႁိုဝ် ပေႃးဢၼ်ဢဵၼ်ဢၢၼ်းသူမိူၼ် ၽွမ်ႉၵၼ်တႄႉ ဢမ်ႇႁိုင်သင်ယိူင်းမၢႆ ၸိူဝ်းႁဝ်းတေလႆႈၽႅဝ်ယူႇ ယႃႇဝႆႉပႅတ်ႈၵၢၼ်ဝၢၼ်ႈမိူင်း။